ပဵၼ်ၸိူင်ႉၼႆၽွင်ႈ မီးယၢင်ႇၽွင်ႈ။ ก็ยังเหมือนเดิมอยู่ครับ။ သလပ်းယူႇၵေႃႈ ဢမ်ႇသလပ်းယဝ်ႉၼေႃႈ၊ ယၢႆႉၵေႃႈ ဢမ်ႇယၢႆႉယဝ်ႉ။ ထူၼ်လႆႈၵေႃႈ ได้ ถ้าทนก็ได้ 2 ชั่วโมงอยู่ครับ။ ထႃႈလႆႈ 2 ၸူဝ်ႈမူင်း ႁႂ်ႈမၼ်းလႆႈ 2 ၸူဝ်ႈမူင်း ပႆလႄႈလႄႈ ၵေႃႈလီဢႃႈ။ ครับผม။ သိင်ႇသမ်ၶၼ်ဢၼ်ၼၼ်ႉ သမ်ၶၼ်တီႈသုတ်းဢႃႈ။ ႁႂ်ႈမၼ်းလႆႈသမႂ်ပႆ 2 ၸူဝ်ႈမူင်း ႁႂ်ႈမၼ်းလႆႈသမၢမ်ႇသမႂ်။ ครับผม။ เดี๋ยวมันก็จะค่อยๆ พัฒนามาเอง ครับผม။ อย่างอื่นมีอย่างถาม? อันนี้ยังมีอยู่เลยครับ โอเค ส่งให้เจ้าปางเลย ပဵၼ်ႁိုဝ်ၽွင်ႈ။ ဢေႃႈ ဝႆႈသႃၶႃႈ ၸဝ်ႈသႃၶႃႈ။ မၼ်းၸဵပ်းပဵၼ်ၸဵပ်းဢေႃႈ ၸဝ်ႈသႃ။ ၸဵပ်းၵႅၼ်ႇမႃးၼႆႉ မၼ်းၶႂ်ႈ ၸင်ႇဝႃႈ ၶိုၼ်ႈတိၵ်းတိၵ်း သၢမ် ၶႂ်ႈလိမ်ႇတိၵ်းတိၵ်း ပဵၼ်ၼႆ။ ၸိူဝ်းၵေႃႈ မၼ်းၸဵပ်း မၼ်းၵႅၼ်ႇ မၼ်းၵႅၼ်ႇယူႇဝႆႉၼၼ်ႉတိၵ်းတိၵ်း လႄႈဝႃႈ မၼ်းၶၢမ်ႇၶၢႆႉ မၼ်းၶၢမ်ႇယၢႆႉ လႄႈဝႃႈ မၼ်းၶႂ်ႈလိမ်ႇပႅတ်ႈတိၵ်းတိၵ်း ဢႃႈ သႃ။ မၼ်းၶႂ်ႈလိမ်ႇၼႆႉ။ ဢေႃႈ ၵေႃႈဢမ်ႇပဵၼ်သင်ၼႃႇ၊ ပေႃးမၼ်းၸဵပ်းၵေႃႈယဝ်ႉၵၼ်ၼႃႇ ၼေႃႈ။ ၸဵပ်း ဢေႃႈ ၸဵပ်း ၸဵပ်း။ ပေႃးမၼ်းၶႂ်ႈလိမ်ႇ ၶႂ်ႈသင်ၵေႃႈ ပွႆႇမၼ်းၼႃႇ။ ဢၼ်လိမ်ႇမၼ်း တေလႆႈထိင်းဝႆႉၶႃႈ ႁိုဝ်ဝႃႈ တေပွႆႇမၼ်း။ ပေႃးမၼ်းလိမ်ႇၼႆႉ မၼ်းၶႂ်ႈၼိူဝ် မၼ်းၶႂ်ႈၶၢႆႉဢႃႈသိုဝ်ႈ။ ဢေႃႈ မၼ်းပဵၼ်ၼၼ်ၶႃႈ။ ပေႃးမၼ်းတေၶၢႆႉလႄႈ ပေႃးမၼ်းတေပၢႆႈၸဵပ်းလႄႈၵေႃႈ မၼ်းတေလႆႈတိုတ်ႉၶိုၼ်ႈမႃးၶိုၼ်း ယႃႇပေမၼ်းဢဝ်လူင်းၼၼ်ႉၼႃႇ။ လူင်းတီႈဢမ်ႇလူင်း မၼ်းဝႃႈ မၼ်းဢဝ်တၢင်ႇၵေႃႈၶတ်းၼႆႉ မၼ်းၶႂ်ႈယုၵ်ႉ မၼ်းၵေႃႈယူႇတၢင်းတႂ်ႈၼႆႉၶႃႈ မၼ်းယူႇတၢင်းတႂ်ႈၼႆႉ လႄႈဝႃႈမၼ်း ၼႆႉမၼ်းၶႃမၼ်းၼႆႉ ႁႃႉ မၼ်းၶႂ်ႈလိမ်ႇမႃးၼႆႉ။ ဢေႃႈ မၼ်းပဵၼ် မၼ်းယူႇတၢင်းတႂ်ႈ။ ဢေႃႈ မၼ်းပဵၼ် ပေႃးၼင်ႈႁိုင်ႁိုင် 2 ၸူဝ်ႈမူင်းၼႆႉ မၼ်းတၼ်းႁူႉယဝ်ႉၼႃႇ။ ဢေႃႈ ပေႃးပႆၸမ် 2 ၸူဝ်ႈမူင်းမႃး ၸဵပ်း ၼင်ႈမွၵ်ႈ 3 ဢႃႈ။ ၸဵပ်းၵၼ် ၶွၼ်ႈဝႆႉတင်းပၢႆတိၼ် သဵင်ႈမူတ်း။ ဢေႃႈ။ ၼင်ႈမွၵ်ႈ 3။ မၼ်းမိူဝ်ႈဝႃး မၼ်းသိုၼ်းၼႆႉ မၼ်းၸဵပ်းၸဵပ်း လႄႈၵေႃႈ မၼ်းဢွၵ်ႇတီႈႁူဝ် ဢွၵ်ႇတီႈႁူဝ်ၼႆႉ မၼ်း ႁူဝ်ၼႆႉသၢၼ်ႈ လႄႈၵေႃႈ တုမ်ႇၶူၼ်ၼိူဝ်ႉၼႆႉ ၵီႈၵၼ် မၼ်းပဵၼ်ထၢတ်ႈလူမ်းၼႃႇ သၢၼ်ႈ။ မၼ်းပဵၼ်ထၢတ်ႈလူမ်းၼႆႉ ပီႇတိၵေႃႈဝႃႈ ထၢတ်ႈလူမ်းၵေႃႈဝႃႈ ပေႃးမၼ်းလူႉ မၼ်းၵေႃႈသၢၼ်ႈတီႈၼၼ်ႈၼႃႇ။ တႄႉဝႃႈ မၼ်းလူႉတႄႉ မၼ်းလူႉဢိတ်းလူႉဢွတ်းတီႈၼၼ်ႈၼႆႉ မၼ်းလူႉဢမ်ႇႁၢႆတႄႉတႄႉၼႃႇ။ ပဵၼ်ဢၼ်ႇတရၢႆႇ ဢၼ်ၼႆႉ ပဵၼ်ဢၼ်ႇတရၢႆႇၼိပ်ႉပၢၼ်ႇၵႂႃႇၼၼ်ႉၼႃႇ။ ၵေႃႈၸႂ်ၼႆႉ မၼ်းပဵၼ်ၼၼ် မၼ်းပဵၼ်ၼၼ်ၵေႃႈ သမ်ႉၶႂ်ႈ မၼ်းပဵၼ်တိၵ်းတိၵ်း မၼ်းၵူၼ်းၵႃႈ မၼ်းမိူၼ်ၼေႃႈ မၼ်းၶဵဝ်ႈလူင်းၵႂႃႇ သၢၼ်ႈ သၢၼ်ႈ လႄႈၵေႃႈ မိူၼ်ဝႆႉမူတ်း။ ဢၼ်ၼႆႉ သၢၼ်ႈမၼ်းပဵၼ်ထၢတ်ႈလူမ်းမၼ်းၼႃႇ၊ ဝူၼ်ႉပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး တီႈၵႃႈ ၵေႃႈဢမ်ႇၸၢင်ႈဝူၼ်ႉသင်ၵေႃႈ ယႃႇပေၵႂႃႇထၢင်ႇတၢင်ႇမဵဝ်းဢႃႈ၊ တေပဵၼ်ၼႆႉပဵၼ်ၼၼ်ႉ လူဝ်ႇထၢင်ႇဢႃႈ။ ဢၼ်မၼ်းႁဵတ်းၵၢၼ်ယူႇ ဢၼ်မၼ်းၼဵတ်း မၼ်းသၢၼ်ႈ မၼ်းတူင်ႉ မၼ်းတွတ်ႇယူႇ ၸိူင်ႉၼႆၵေႃႈ ပဵၼ်ထၢတ်ႈလူမ်းသဵင်ႈသဵင်ႈ ႁႂ်ႈမၼ်းၸႂ်ၵဝ်ႁဵတ်းဢၼ်ၼႆႉ ၸိူဝ်းလွင်ႈ ဝူၼ်ႉၸွမ်းၼႆႉၼႆႉ တီႈ ဢမ်ႇၸႂ်ႈမၼ်းသၢၼ်ႈၵေႃႈ မၼ်းပဵၼ်သင်ၼႆ ပေႃးၵႂႃႇဝူၺ်ႇၽၢၼ်ႇလႆႈ ၸိူဝ်းလႂ်လွင်ႈၼၼ်ႉလႄႈ မၼ်းတေယၢဝ်းၵႂႃႇ။ တတ်းပဵၼ်ထၢတ်ႈလူမ်းၼႆႉ တီႈၵေႃႈယဝ်ႉ မၼ်းၵေႃႈလီၵႂႃႇ ဢၼ်ၼႆႉ တီႈ ႁႅင်းမၼ်းပေႃး မၼ်းလူဝ်ႇၼင်ႈ မၼ်းႁိုင်ဢိတ်းၼိုင်ႈ။ မိူဝ်ႈမၼ်းတိုၵ်ႉတွတ်ႇ တိုၵ်ႉၵႅၼ်ႇ တိုၵ်ႉၸဵပ်းယူႇၼၼ်ႉ ႁဝ်းလႆႈဝူၼ်ႉ တေလႆႈဝူၼ်ႉပဵၼ်ထၢတ်ႈလူမ်းၼႆႉ တေႃႇႁႂ်ႈမၼ်းပေႃးၶဵဝ်ႈလူင်းၵႂႃႇသႃႇ။ ပေႃးၵႂႃႇဢမ်ႇလႆႈလႃးလႃး ၵေႃႈဝူၼ်ႉၼႃႇ။ ပေႃးယင်းတိုၵ်ႉၵႂႃႇလႆႈတႄႉ ဢမ်ႇလူဝ်ႇဝူၼ်ႉၵေႃႈလႆႈ။ ႁိုင်ႁိုင်ၵေႃႈ ဢေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ႁိုင်ႁိုင်ၵေႃႈ ဢေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ ၼႆၵေႃႈလႆႈ။ ပေႃးမၼ်းၶမ် မၼ်းၶမ်ဝႃႈ မၼ်းဢမ်ႇၶႂ်ႈဢူတ်းလႆႈ ဢမ်ႇၶႂ်ႈယိူၼ်ႉလႆႈဝႃႈ ၶႂ်ႈႁႃလၢႆးၽိုၼ်ႉ ၶႂ်ႈႁႃလၢႆးပၢႆႈမၼ်းယဝ်ႉ ဢၼ်ၼၼ်ႉ လူဝ်ႇဝူၼ်ႉ လူဝ်ႇဝူၼ်ႉပဵၼ်ထၢတ်ႈလူမ်း။ ပေႃးမၼ်းဢမ်ႇမီးၸိူင်ႉၼၼ်တႄႉ ဢမ်ႇဝူၼ်ႉၵေႃႈလႆႈ။ လႄႈၵေႃႈ ပွင်ႇပွၵ်ႈမႃးၵေႃႈ မၼ်းၸဵပ်း ၸဵပ်း ၸဵပ်း လႄႈၵေႃႈ ႁဝ်းႁူႉဝႃႈမၼ်းၸဵပ်းၼႆ တီႈဝႃႈဢၼတ်ႉတၼႆႉၵေႃႈ မၼ်းၸင်ႇဝႃႈႁႂ်ႈၼၼ်ႉ တူၺ်းၵႂႃႇၸွမ်း တူၺ်း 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 ႁႂ်ႈၼၼ်ႉ တီႈၵေႃႈ ႁိုင်ႁိုင်ဝႃႈၼၼ်ႉ ပွၵ်ႈၵေႃႈလႆႈယူႇၵူၺ်းၼၼ်ႉၵေႃႈ ဢမ်ႇၸႂ်ႈလႄႈ လူဝ်ႇ ပေႃးဢမ်ႇဝႃႈတႄႉ မၼ်းဢမ်ႇလႆႈတႄႉ ဢမ်ႇၸႂ်ႈၼၼ်ႉၵေႃႈ။ ဢဝ် ၸဝ်ႈလူး ပဵၼ်ႁိုဝ်။ ဢေႃႈ ဝႆႈသႃၶႃႈ။ ၸဵပ်းလီယူႇၶႃႈ။ ဢမ်ႇၸၢင်ႈတိူင်း ဢမ်ႇႁတ်းတိူင်းၶႃႈ၊ မၼ်းၸဵပ်း ၸဵပ်းၵူႈတီႈ။ ၸဵပ်းၵူႈၽၢႆႇၶႃႈ။ ၸဵပ်းၵႂႃႇၵူႈၽၢႆႇၼေႃႈ။ တၢင်းလႂ်ၵေႃႈ ၸဵပ်းမူတ်းဢႃႈၼေႃႈ။ ဢေႃႈၶႃႈ။ ယိူၼ်ႉလႆႈယူႇဢမ်ႇယႃႉ။ ယိူၼ်ႉလႆႈယူႇၶႃႈ။ သၼ်ႇၼႆႉ ဢမ်ႇပေႃးသၼ်ႇၼႆႉ ဢမ်ႇယႃႉ။ ဢမ်ႇသၼ်ႇၶႃႈ။ ၼၼ်ႉ မၼ်း ပေႃးမၼ်းတိုတ်ႉၵႂႃႇ မိူၼ်ၶဝ်ဝႃႈၼၼ်ႉၼႃႇ။ ဢေႃႈၶႃႈ။ ယႃႇပေၸွမ်းမၼ်း၊ ပေႃးၸွမ်းမၼ်းၵေႃႈ သၼ်ႇၵမ်းလဵဝ်ဢႃႈ။ ဢေႃႈၶႃႈ။ ပေႃးၸွမ်းမၼ်းၵေႃႈ သတိမၼ်းၵႂႃႇယဝ်ႉၼႃႇ။ ဢေႃႈၶႃႈ။ ၺၢၼ်ႇမၼ်းဢမ်ႇၸႂ်ႈယဝ်ႉၼႃႇ။ ဢေႃႈၶႃႈ။ မိူၼ်ၵူၼ်းႁေႃႈလေႃႉဝူဝ်းၼၼ်ႉၼႃႇ၊ ပေႃးဝႃႈမၼ်းၸဵပ်းမႃးၼႆ မၼ်းတေတိုတ်ႉထဝ်ႈလူင်းၵႂႃႇတီႈမၢၵ်ႇလေႃႉၵမ်းလဵဝ်ဢႃႈ။ ဢေႃႈၶႃႈ။ ပေႃးၵႂႃႇၸွမ်းမၼ်းၼႆၵေႃႈ ၵမ်းၵေႃႈ ၸဝ်ႈမၼ်းတေဢဝ်ၵႂႃႇၸိူဝ်း ၵႂႃႇတူၵ်းလုၵ်းတူၵ်းဢူင်ၼႆ ၵမ်းၶိုၵ်ႉၶႃႈလႃႈၵေႃႈ တူဝ်ၵေႃႈၶွၼ်ႈဢႃႈ။ ၵေႃႈၼႆ ပေႃးႁဝ်းပွၵ်ႈၶိုၼ်းမႃးဝႆႉ မိူၼ်ၵူၼ်းႁေႃႈမၼ်းၵေႃႈ မၼ်းၵေႃႈထိင်းလႆႈၵႂႃႇငၢႆႈငၢႆႈ၊ ထိင်းဝူဝ်းထိင်းလေႃႉၵေႃႈ ၵႂႃႇလႆႈငၢႆႈငၢႆႈ။ ဢၼ်ၼၼ်ႉၼႆႉ တေလႆႈၽိုၵ်းတႄႉတႄႉ ပေႃးဝႃႈ မၢင်ပွၵ်ႈ ပေႃးမၼ်းမႃးႁႅင်းၼႆ မၼ်းပဵၼ်ထမ်ႇမတႃႇ မၼ်းတိုၼ်းတေတိုတ်ႉထဝ်ႈၵႂႃႇတိၵ်းတိၵ်းၼႆ။ ဢေႃႈၶႃႈ။ မၼ်းတေ သတိမၼ်းတေႁႅင်းပူၼ်ႉၼၼ်ႉၼႃႇ။ ဢေႃႈၶႃႈ။ ပေႃးပဵၼ်ၼၼ် ႁဝ်းလူဝ်ႇပွၵ်ႈၶိုၼ်းမႃးတူၺ်းတီႈပိင်ႇၺႃႇ၊ လူဝ်ႇပဵၼ်ၵေႃႉဢွၼ်မၼ်း၊ ဢေႃႈၶႃႈ။ ယႃႇပေပဵၼ်ၵေႃႉၸွမ်းမၼ်း၊ ယႃႇပေပဵၼ်ၵေႃႉတၢမ်မၼ်း။ ဢေႃႈၶႃႈ။ မၢင်ပွၵ်ႈ ႁဝ်းယိူၼ်ႉလႆႈယူႇ ႁဝ်းဢူတ်းလႆႈယူႇသေတႃႉၼႆၵေႃႈ မၢင်ပွၵ်ႈၼႆႉ ႁဝ်းၵေႃႈၸွမ်းၸဵပ်းလႄႈ ႁဝ်းဝူၼ်ႉ မိူၼ်ၼင်ႇမၼ်းမီးတူဝ်ဝႆႉၼႃႇ။ ႁဝ်းၶႂ်ႈဝူၼ်ႉ ၶႂ်ႈသၵ်းသႂ်ႇ ၶႂ်ႈဝူၼ်ႉသႂ်ႇ ၶႂ်ႈဝူၼ်ႉသႂ်ႇ ၶႂ်ႈမၼ်းႁၢႆဢႃႈ။ ဢၼ်ၶႂ်ႈမၼ်းႁၢႆၵေႃႈ မၼ်းပေႃးပဵၼ်သတိဢႃႈ။ တီႈတႄႉ မၼ်းလူဝ်ႇၶႂ်ႈႁႂ်ႈမၼ်းႁၢႆ။ မၼ်းပဵၼ်ၵၢၼ်မၼ်း တႃႇတေမုၼ်ၵေႃႈ မၼ်းပဵၼ်ၵၢၼ်မၼ်းၵူၺ်း။ ၵၢၼ်ႁဝ်းတႄႉ ႁဝ်းလူဝ်ႇတူၺ်းတၢင်းႁႂ်ႈလႆႈသိုပ်ႇၵႂႃႇၵူၺ်း။ ပေႃးဝႆႉဢမ်ႇၸပ်းတီႈၼႆၵေႃႈ မၼ်းပဵၼ်သတိပႅတ်ႈ။ ပေႃးဝႆႉၸပ်းတီႈၼႆၵေႃႈ ပဵၼ်ပိင်ႇၺႃႇ။ ပေႃးပဵၼ်ပိင်ႇၺႃႇၼႆၵေႃႈ မၼ်းၵႂႃႇလႆႈငၢႆႈ၊ ၸဝ်ႈၵေႃႈတေဢမ်ႇသၼ်ႇဢႃႈ၊ ၸဝ်ႈၵေႃႈတေဢမ်ႇၶွၼ်ႈဢႃႈ။ မိူဝ်ႈလဵဝ် ဢမ်ႇပေႃးႁၼ်သၼ်ႇႁၼ်ၶွၼ်ႈဢႃႈလူး။ လီဢႃႈ မၼ်းမႃးထုၵ်ႇတၢင်းဢႃႈ။ ဢေႃႈ တၢင်ႇမဵဝ်းလူး။ ဢဝ် ပဵၼ်ႁိုဝ် ၸဝ်ႈမၢၵ်ႇ။ ဢေႃႈ ဝႆႈသႃၶႃႈ ၸဝ်ႈသႃ။ ဢေႃႈ။ မီးဝၼ်းၼႆႉ တွင်ႈၸဵပ်းၶႃႈ၊ တွင်ႈၸဵပ်းမၼ်းၵေႃႈ မၼ်းၶႅင်ၼိတ်ႉၼိုင်ႈၶႃႈ။ ၸဵပ်းၶွင်ၶဝ်ဢႃႈ။ တႄႉ တူၺ်းမၼ်းဝူၼ်ႉပဵၼ်ဝႃႈ ဢမ်ႇၸႂ်ႈတွင်ႈၸဵပ်း ဢမ်ႇၸႂ်ႈၶွင်ၶႃႈ ဝူၼ်ႉၸိူင်ႉၼႆ မၼ်းၶႅၼ်းလႄႈၶႃႈ။ မၢင်ပွၵ်ႈၶိုၼ်ႈမႃးၼႃႇ ဝူၼ်ႉၶႂ်ႈလႆႈၼႆႉ ပေႃးဝႃႈမၼ်းၼင်ႈၸဵပ်း တူၺ်း ၼင်ႈတူၺ်းဝႆႉၵေႃႈ ႁၢႆပဵၼ်ၵေႃႈၶႃႈ။ ပေႃးမၼ်းၶိုၼ်ႈမႃး မၼ်းသဵပ်ႇ သဵပ်ႇတီႈၼႆႈမၼ်းၼႆႉ။ ၸႂ်ႈၶႃႈ ပဵၼ်လူမ်းၶႃႈ။ မၼ်းပဵၼ်ၵၽေႃးၼၼ်ႉၼႃႇ။ ဢေႃႈ။ မၼ်းလူဝ်ႇ မိူဝ်ႈမၼ်းပဵၼ်မႃးသေၼၼ်ႉၼႆႉ ပေႃးဝႃႈႁဝ်းဝူၼ်ႉၼႆႉ မၼ်းႁၢႆၼႆၵေႃႈ တူၺ်းပႆတႄႉ မၼ်းပဵၼ်ဢႃႈ မၼ်းတႅင်းဢႃႈၼႃႇ။ ဝူၼ်ႉႁႂ်ႈမၼ်းၸပ်းၸပ်းဢႃႈ။ ဢေႃႈၶႃႈ။ ပေႃးဝႃႈမၼ်းဝူၼ်ႉ မၼ်းၸပ်းဢႃႈ မၼ်းႁၢႆၵမ်းလဵဝ်။ ပေႃးမႃးၼင်ႈတူၺ်း ပရမၢၼ်းသၵ်းၵမ်းၼိုင်ႈၵေႃႈ တူၺ်းၼႆႉ ႁၢႆၵမ်းၵေႃႈ ပေႃးႁၢႆၵေႃႈ ဢွၵ်ႇ မႃး ပေႃးမၼ်းတူၺ်းၼႆၵေႃႈ မၼ်းတေႁႅင်းၶိုၼ်ႈ ႁႅင်းၶိုၼ်ႈၼၼ်ႉ။ ပေႃးဝႃႈမၼ်းႁၢႆယဝ်ႉၵေႃႈ ႁဝ်းၵေႃႈသမ်ႉၶိုၼ်းတူဝ်ဢဝ်ၸဵပ်းလႄႈ ဝူၼ်ႉပဵၼ်ဢၼတ်ႉတပႆ။ ဢေႃႈၶႃႈ။ ဢၼ်ၼၼ်ႉ မၼ်းပဵၼ်ယေႃးၵႃႇၼႂ်းတူဝ်ႁဝ်းၸွမ်း။ တႄႇမိူဝ်ႈလဵဝ်ၼႆႉ ဢၼ်ၸဵပ်းၼႆႉ မၼ်းပေႃးမီးၶႃႈ၊ သူၼ်ႇမၢၵ်ႈပဵၼ် မၼ်းသၢၼ်ႇလီ ၶႅင် သူမ်မုတ်ႉဝႃႈ ဢဝ်ဝူၼ်ႉဝႃႈ ဢေႃႈ ၼႆႉ ပေႃးမၼ်းပေႃးမီးၵေႃႈ လူဝ်ႇၼင်ႈ 3 ၸူဝ်ႈမူင်း ၼင်ႈႁဵတ်းၵေႃႉ ၼႃႇ။ ဢၼ်ၶႅင်ၼႆႉၵေႃႈ ၸဵပ်းမိူၼ်တီႈတႅၵ်ႇၵေႃႈၶႃႈ။ မိူၼ်ၶႅင်ၵေႃႈ မိူၼ်တီႈပိၼ်ႈၶႃႈ။ ဢွၼ်ၶႅင်မႃး ပေႃးတင်ႈၶႃၶႅင်မႃးၼႆႉ မိူၼ်တီႈပိၼ်ႈၶႃႈ။ မိူၼ်ၼင်ႇဝႃႈ မၼ်းၶႂ်ႈ ယႃႇပေၵၼ်ႈၼႃႇ ယႃႇပေၵၼ်ႈ။ ဢေႃႈၶႃႈ။ မၼ်းၵၼ်ႈၼႆပဵၼ်။ ဢေႃႈၶႃႈ။ ပေႃးမၼ်းၸဵပ်းမႃး ႁဝ်းၵၼ်ႈ ၵၼ်ႈဢွတ်းဢဝ် ၵၼ်ႈဢွတ်းဢဝ်ၼၼ်ႉ ဢမ်ႇလႆႈ။ ဢေႃႈၶႃႈ။ ပွႆႇဢႃႈ။ ဢမ်ႇၸႂ်ႈဝႃႈ ႁႂ်ႈဢွတ်းဢဝ်တီႈတူဝ် ဢမ်ႇၸႂ်ႈၼႃႇ၊ ႁႂ်ႈဢွတ်းဢဝ်တီႈၸႂ်ဢႃႈ။ ဢေႃႈၶႃႈ။ ဢမ်ႇၸႂ်ႈဝႃႈ ပေႃးႁဝ်းၵၼ်ႈတီႈတူဝ်ၼႆႉ ပွင်ႇဝႃႈ ႁဝ်းဢွတ်းတီႈတူဝ်ၼႃႇ၊ ႁဝ်းၵၼ်ႈလိပ်းၵၼ်ႈတၢႆဢဝ်လူး။ ဢေႃႈၶႃႈ။ ၵႃႈၼႆႉ ပေႃးႁဝ်းဢွတ်းဢဝ်တီႈၸႂ်ၼႆႉ တူဝ်ဢမ်ႇၵဵဝ်ႇဢႃႈ၊ ဢမ်ႇသႅင်သင်ဢႃႈ၊ တူဝ်ၼႆႉ မၼ်းမႃးတီႈၸႂ်။ ဢေႃႈ။ ပေႃးမႃးတီႈၸႂ်ဢႃႈ တူဝ်ၼႆႉ ဢမ်ႇၵၼ်ႈဢႃႈ။ ႁဝ်းပေႃးႁဝ်းပွင်ႇၸႂ်ဝႃႈ ဢွတ်းဢဝ်ၼႆႉၼႃႇ ႁဝ်းထၢင်ႇဝႃႈ ၵၼ်ႈဢဝ်ဢႃႈ၊ ဢွတ်းဢဝ် ၵၼ်ႈဢဝ်လူးၼႆ ဢမ်ႇၸႂ်ႈ။ ဢေႃႈၶႃႈ။ ႁဝ်းပေႃးႁဝ်းပွင်ႇၸႂ်ဝႃႈ ဢၼ်ဢွတ်းၼႆႉ မၼ်းပဵၼ်ၵၼ်ႈၼႆ ဢမ်ႇၸႂ်ႈ။ ဢေႃႈ။ မၼ်းလူဝ်ႇမႃးတီႈၸႂ်ႁဝ်းၵေႃႈ ဢၼ်ဢွတ်းၼႆႉ လူဝ်ႇဢွတ်းတီႈၸႂ်ႁဝ်း၊ ယႃႇပေပႆဢွတ်းတီႈတူဝ်။ ဢေႃႈၶႃႈ။ တူဝ်ၼႆႉၵေႃႈ ပဵၼ်ၵၢၼ်တူဝ် ပဵၼ်ၵၢၼ်ၸဵပ်း။ ဢေႃႈၶႃႈ။ လူဝ်ႇဝၢင်းႁႂ်ႈမၼ်းၸပ်းဢႃႈ။ ဢေႃႈၶႃႈ။ မၼ်းၵေႃႈပႆငၢႆႈ။ ၶႃႈ။ ပဵၼ်ႁိုဝ်လႃႇ ၸဝ်ႈသြႃႇတေႃႇလွႆလႅင်။ ဢေႃႈၶႃႈ။ ၽိုၼ်ႉယူႇဢႃႈ။ ဢေႃႈ ဢၼ်ၽိုၼ်ႉၼႆႉ ၽိုၼ်ႉၶႃႈ။ ၵူၺ်းဢၼ်ၼိုင်ႈ ဢၼ်ၼိုင်ႈ ဢၼ်သၢင်ႇတႄႉၵေႃႈ ပၢင်တြႃးမႃးၼႆႉ ၽိုၼ်ႉယူႇဢႃႈ ဢမ်ႇၽိုၼ်ႉၼႃႇ။ ဢေႃႈ မီးမိူဝ်ႈတွၼ်ႈၼႂ်ၶႃႈ မၼ်းဢူတ်းလႆႈ လႆႈဝၢင်းလူင်းၼႂ်ၶႃႈ။ ၵေႃႈၽိုၵ်းယႃႇပေၽိုၼ်ႉၼၼ်ႉၼႃႇ။ ဢေႃႈၶႃႈ။ ႁႂ်ႈမၼ်းၶၢမ်ႇလႆႈ ယႃႇပေၽိုၼ်ႉၼႃႇ။ ဢေႃႈ။ ပေႃးဢမ်ႇၽိုၼ်ႉမႃးၼႆ မိူဝ်ႈၽိုၼ်ႉၼႆ မိူဝ်ႈဢမ်ႇၽိုၼ်ႉၼႆ ပိူင်ႈၵၼ်ၼႆ။ ဢေႃႈ ပိူင်ႈၵၼ်ဢေႃႈ။ မိူဝ်ႈၵႆႉၽိုၼ်ႉၼႆ ၸႂ်ပိဝ်ၼမ်ၼႆ။ ဢေႃႈ။ ဢေႃႈ။ ၶႂ်ႈပွၵ်ႈႁိူၼ်း ၶႂ်ႈထၢၵ်ႈၼႃႇ ယၢမ်းမိူဝ်ႈၵႆႉၶိုၼ်းၼႆႉ ၼေႃႈ။ ၼေႃႈ။ ဢေႃႈ။ ဝႃႈသိုဝ်ႈသိုဝ်ႈ ဝႃႈၼႆ ပႆႇဢၢႆမၼ်း။ ဢေႃႈ ၸႂ်ႈၶႃႈ။ ပဵၼ်ထမ်ႇမတႃႇၼ။ ၵေႃႈၼႆ ပေႃးဢူတ်းမႃး ယိူၼ်ႉမႃးၼႆႉ ၸႂ်ၸိူင်ႉၼၼ်ၵေႃႈ ၶႅၼ်းၵႂႃႇဢိတ်းၼိုင်ႈႁိုဝ်။ ဢေႃႈ။ ဢမ်ႇပေႃးပိဝ် ဢမ်ႇမိူဝ်ႈၸႂ်ပိဝ် ၸႂ်ထႅင်ႈ ဢမ်ႇပေႃးမီး ဢမ်ႇယၢပ်ႇ။ ဢေႃႈ ၸႂ်ပိဝ်ၵေႃႈ ဢမ်ႇပေႃးမီးဢႃႈ။ ၼၼ်ႉၼႃႇ။ တႄႇ ၽွၼ်း လဵဝ်ၼင်ႈ ပေႃးၼင်ႈမႃးၼႆႉ မၼ်းမိူၼ်ၸိူင်ႉထၢတ်ႈလူမ်းမၼ်းဢီး မၼ်းလႆႈၼင်ႈ ပႅတ်ႈတင်းသွင်ၽၢၵ်ႇ ဝၢင်းပေႃး တူဝ်ပေႃးၸူပ်းၵႂႃႇ လႆႈၼင်ႈၽၢၵ်ႇလဵဝ် မၼ်းဢီးၵႂႃႇ ဢီးၶိုၼ်းၵမ်း ဢီးၵႂႃႇတၢင်းလင် မၢင်ၵမ်းၵမ်း လႅပ်ႈတီႈလူမ်းၵႂႃႇ ပေႃးလႆႈငဝ်းဝႆႉၵႂႃႇ။ ပဵၼ်ထၢတ်ႈလူမ်းၼႃႇ။ ဢေႃႈ။ ပဵၼ်ထၢတ်ႈလူမ်း။ ဢေႃႈ။ ၵမ်းဢီးၵႂႃႇတၢင်းသၢႆႉ ဝၢင်းပေႃးလႆႈၼင်ႈဢဝ်ၶၢင်ႈလဵဝ်ႁႂ်ႈၼႆ တွပ်ႇဝႃႈ ယဝ်ႉဢႃႈ ၶႃႈ ဝၢင်းပေႃး။ မၼ်းလူဝ်ႇပၢႆႈၸၢင်ႉၶဝ်ႈၸူးငႃး။ ဢေႃႈ။ ၸဵပ်းၵေႃႈ ပွႆႇမၼ်းၸဵပ်း။ မၼ်းၵေႃႈ ပိူဝ်ႈမၼ်းၸဵပ်းလႄႈ မၼ်းငဵင်ႇလႆႈၼၼ်ႉ။ ဢေႃႈ။ ပေႃးၵႂႃႇႁႃမၼ်း ထႅင်ႈၶိုၼ်းၸဵပ်းၼၼ်ႉၼႃႇ။ ဢေႃႈ။ ပေႃးမၼ်းငဵင်ႇၵႂႃႇဢိတ်းၼိုင်ႈ မၼ်းသၵ်းသၢႆဢိတ်းၼိုင်ႈ ၸိူင်ႉၼၼ်ၵူၺ်း။ မၼ်းပဵၼ်ၸႂ်ႁဵတ်းၵူၺ်း။ ဢေႃႈ။ ၼႆႉတႄႉ မၼ်းၸႂ်ႈယူႇယူႇလႄႈ မၼ်းငဵင်ႇၸႂ်။ ဢေႃႈ။ ပေႃးမၼ်းၸဵပ်းမႃးၼႆႉ မၼ်းငဵင်ႇမႃးဢိတ်း မၼ်းသၵ်းသၢႆလူး ၼႆႉ။ ၼၼ်ႉတႄႉ ဢမ်ႇၸႂ်ႈၶွင်ၶႃႈ မိူၼ်ၸိူင်ႉ ၸႂ်ႈ ပေႃးၸႂ်ႁဝ်းပွၵ်ႈၶိုၼ်း ၵမ်းပဵၼ်ၵမ်း ပဵၼ် ၸႂ်ႈ ပေႃးၸႂ်ႁဝ်းပွၵ်ႈၶိုၼ်း မၼ်းၸဵပ်းၼႆႉ။ ဢေႃႈ။ ၼၼ်ႉၼႃႇ။ မၼ်းၸဵပ်းဢေႃႈ။ မၼ်းပဵၼ်ၸႂ်ႁဵတ်းၵူၺ်း။ ဢေႃႈ။ မၼ်းၸႂ်ႈပဵၼ်မၼ်းႁဵတ်း ၸႂ်ႈ။ ဢေႃႈ။ ပဵၼ်ၸႂ်ၸဝ်ႈႁဵတ်းၵူၺ်း။ သမ်ႉလူဝ်ႇၶတ်းမၼ်းၼႃႇ ပေႃးမၼ်းပဵၼ်ၸိူင်ႉၼၼ်။ ဢေႃႈ ဢေႃႈ။ ပေႃးၸဝ်ႈႁဵတ်းၸိူင်ႉၼႆ မၼ်းသၵ်းသႃႇလူး။ ဢေႃႈ။ မၼ်းၸဵပ်းၵႃႈႁိုဝ်ၼၼ်ႉၼႃႇ မၼ်းၵေႃႈငဵင်ႇဢိတ်းၼိုင်ႈၼၼ်ႉၼႃႇ။ ၵေႃႈၼႆ ပေႃးမၼ်းပွၵ်ႈမႃးၶိုၼ်း ႁႅၼ်းတႅင်းထႅင်ႈ။ ဢေႃႈ။ ပိူၼ်ႈဢဝ် ဢီႈသင်သေသင်တႅင်းၼၼ်ႉၼႃႇ။ ဢေႃႈ။ ပဵၼ်ၸိူင်ႉၼၼ်ၼႃႇ။ ဢေႃႈ။ တႄႇႁဝ်းၵေႃႈဢမ်ႇၶၢမ်ႇမၼ်း။ ဢေႃႈ။ ၼၼ်ႉၵေႃႈ ပေႃးမၼ်းမႃးၼၼ်ႉၵေႃႈ ၽယႃးယၢမ်းႁဵတ်းသိုဝ်ႈ ၶႂ်ႈတႅင်းသိုဝ်ႈၵေႃႈ ပွႆႇမၼ်းၼေႃႈ။ ၶတ်းမၼ်းၼိတ်းၼိတ်းဢႃႈ။ ၵူၺ်းၵႃႈ လမ်ႇလွင်ႈမၼ်းတႄႉ ႁႂ်ႈမၼ်းၽၢၼ်ႇ ဢၼ်သီႇပွၵ်ႈၼႆႉ ယႃႇပေၽိုၼ်ႉၵွၼ်ႇၼႃႇ။ ၶႂ်ႈႁဵတ်းၸိူင်ႉၵေႃႈ ႁဵတ်းလႆႈၵွၼ်ႇၼႃႇ။ ဢေႃႈၶႃႈ။ တၢင်ႇႁဝ်း ယႃႇပေၽိုၼ်ႉၼႆ။ ၵမ်းသမ်ႉတေဝႃႈ ၵိုင်ႉၵၢင်ႉဢဝ်ၼႃႇ ၵမ်းၵူဝ်ၵၢၼ်ႉၼႃႇ။ ယႃႇပေပၼ်ဝႃႈ ၶၢတ်ႇၵေႃႈယဝ်ႉဢႃႈ မၼ်းၶၢတ်ႇမၼ်းၵေႃႈၼေႃႈ။ လီဢႃႈ။ ဢေႃႈ ဝႆႈသႃၶႃႈ။ ပဵၼ်ႁိုဝ်။ ဢေႃႈ ၸဵပ်းယူႇၶႃႈ။ ၽိုၼ်ႉယူႇဢႃႈ။ ဢေႃႈ ၽိုၼ်ႉၶႃႈ။ တၢင်ႇသုင်ယူႇဢႃႈ။ ဢေႃႈ မၢင်တွၼ်ႈၵၢင်ၼႂ်ၸဝ်ႉတႄႉ ႁတ်းတၢင်ႇသုင်ၶႃႈ။ မၢင်ဝႃႈ ပၢႆ 8 မူင်းၵႂႃႇ တၢင်းၼႆႉတႄႉ 3 ၶိင်ႇတႄႉ တၢင်ႇသုင်ၶႃႈ။ ၵူၺ်းၵႃႈ ဢမ်ႇၽိုၼ်ႉၼေႃႈ။ ဢေႃႈ ဢမ်ႇၽိုၼ်ႉၶႃႈ။ ယင်းတၢင်ႇတႅမ်ႇယဝ်ႉ တၢင်ႇၼိူဝ်ယူႇၼေႃႈ။ တၢင်ႇၼိူဝ်။ ဢမ်ႇၸႂ်ႈဝၢင်းတၢင်းတႂ်ႈၶႃႈ။ ဢေႃႈ ဢမ်ႇၸႂ်ႈၶႃႈ။ ပႆၽိုၵ်းႁႃဢဝ်လွႆးလွႆး။ ဢေႃႈၶႃႈ။ ယႃႇပေ လမ်ႇလွင်ႈၼႆႉ ယႃႇပေၽိုၼ်ႉၵေႃႈယဝ်ႉဢႃႈ။ ဢေႃႈၶႃႈ။ ပေႃးမၼ်းတိုၵ်ႉၸဵပ်းလီယူႇၵေႃႈ ဢေႃႈ ၶႅမ်ႉဢႃႈ။ ဢေႃႈၶႃႈ။ ပဵၼ်ႁိုဝ်။ မႂ်ႇသုင်ၶႃႈ။ ႁူႉႁၼ်ၸဵပ်းဢၼ်ဝႆႉၶႃႈ။ ၼေႃႈ။ မိူဝ်ႈဝႃးမၼ်းလႆႈၶတ်းၵႅင်ႈ 2 ဝၼ်းၼၼ်ႉ ၶတ်းၵႅင်ႈမၼ်းလႆႈၸဵပ်းဢိတ်းၸႂ်။ ၼမ်ႉတႃၵေႃႈတူၵ်း ၸဵပ်းၵေႃႈၶႃႈ ၵေႃႈဢမ်ႇၽိုၼ်ႉ ပၼ်ႁၢႆၵွႆးၼၼ်ႉၼႃႇ။ ပွၵ်ႈမႃးၶိုၼ်းၼႃႇ ၸိူင်ႉၼၼ်ၸဵပ်းၼေႃႈ။ ၸဵပ်းၼႆႉ ပွၵ်ႈမႃးၶိုၼ်းဢဝ်ၼေႃႈ။ ဢေႃႈ ၸဵပ်းဢေႃႈ ၶိုၼ်းမႃး ၸဵပ်းဢေႃႈ ၶိုၼ်းမႃးၼႆႉ။ လီယူႇ ၸိူင်ႉၼၼ်။ မၢင်ပွၵ်ႈၵေႃႈ ၸဵပ်းႁႅင်း မၢင်ပွၵ်ႈၵေႃႈ ၸဵပ်းဢိတ်း။ ဢဝ်ႁၢႆၵႂႃႇ ၶိုၼ်းၸဵပ်းၶိုၼ်းၼႆႉ။ ယင်းဢမ်ႇၽိုၼ်ႉၼႆႉ ၽိုၼ်ႉယူႇဝႃႈ။ ၽိုၼ်ႉၶႃႈ။ လီဢႃႈ ပေႃးဢမ်ႇၽိုၼ်ႉၵေႃႈလီဢႃႈ။ ပၼ်ႁၢႆၵွႆးၼႃႇ။ ဝူၼ်ႉၸိူင်ႉႁိုဝ်လႃႇ ပေႃးမၼ်းပဵၼ်မႃး ဝူၼ်ႉၸိူင်ႉႁိုဝ် ဝၢင်းၸိူင်ႉႁိုဝ် ဝႃႈၸိူင်ႉႁိုဝ်လႃႇ ပေႃးမၼ်းၸဵပ်းမႃး။ ပေႃးမၼ်းၸဵပ်းမႃးၼၼ်ႉ ၸဝ်ႈႁဝ်းဝႃႈၸိူင်ႉႁိုဝ် ၸဝ်ႈႁဝ်းဝူၼ်ႉၸိူင်ႉႁိုဝ်။ ၸဵပ်းမႃး ဝူၼ်ႉၸိူင်ႉႁိုဝ်ၼႆၶႃႈဝႃႈ။ ဝူၼ်ႉၸိူင်ႉႁိုဝ်ၶႃႈ တူၺ်းတူဝ်ၵဝ်ႇလႆႈတိၵ်းဢႃႈ။ ဢၼတ်ႉတၼႆႉ ဢမ်ႇဝႃႈ။ ဝႃႈဢေႃႈ။ မၼ်းၸႂ်ႈၵဝ်ၼႆႉ ဢမ်ႇဝႃႈ။ ဢေႃႈ ဝႃႈဢေႃႈ။ ၼၼ်ႉၼႃႇ။ ၵဝ် မၼ်းၸႂ်ႈၵိၼ်ၵဝ် မၼ်းၸႂ်ႈၶွင်ၵဝ်ၼႆ ဝႃႈတိၵ်းမၼ်းၼႃႇ။ ၼၼ်ႉၼႃႇ။ ပေႃးဝႃႈႁိုဝ် ၵႂႃႇၵေႃႈ မႃးဢူၼ်ႈၵႂႃႇၼႆႉ။ ၼၼ်ႉၼႃႇ ဢမ်ႇဝူၼ်ႉသင်ၼႆႉ ဢမ်ႇၸႂ်ႈၼႃႇ မၼ်းလူဝ်ႇဝူၼ်ႉၼၼ်ႉၼႃႇ မၼ်းလူဝ်ႇဝႃႈဢၼတ်ႉတၼၼ်ႉၼႃႇၼေႃႈ။ လီဢႃႈ။ လႆႈၵွႆးၶႃႈ မႂ်ႇသုင်။ ပဵၼ်ႁိုဝ်။ မႂ်ႇသုင်ၶႃႈ။ ၸဵပ်းလီယူႇဢႃႈ။ ၽိုၼ်ႉယူႇဢႃႈ။ မၢင်ပွၵ်ႈၶႂ်ႈၽိုၼ်ႉယူႇ ၸဵပ်းၸဵပ်း ပေႃးသၼ်ႇၼေႃႈ။ ၶိုဝ်းပေႃးတႅၵ်ႇ။ ၶႂ်ႈၽိုၼ်ႉၼႃႇ ၽိုၼ်ႉယူႇဢႃႈ။ ၶႂ်ႈၽိုၼ်ႉယူႇၶႃႈ။ မၼ်းၽိုၼ်ႉၼႃႇ။ မၼ်းၽိုၼ်ႉၶႃႈ။ ယႃႇပေၽိုၼ်ႉၼႃႇ။ ၸဵပ်းလီယူႇဢႃႈ။ ဢေႃႈ။ ယႃႇပေၽိုၼ်ႉၼႃႇ ၽၢၼ်ႁႂ်ႈလႆႈဢႃႈ။ ဢေႃႈၶႃႈ။ ပေႃးမၼ်းၶႂ်ႈ ပေႃးၽႂ်ထၢၵ်ႈ ပေႃးၶႂ်ႈၽၢၼ်ဝႆႉ လူဝ်ႇၼင်ႈသုင်ဢိတ်းၼိုင်ႈၼႃႇ။ တၢင်သုင်ဢိတ်းၼိုင်ႈဢႃႈ ၼၼ်ႉၼႆႉ ပႆဝႆႉဢႃႈ။ ၽိုၵ်းတၢင်သုင်ၽွင်ႈ။ ၶႃႈ။ တၢင်မဵဝ်းလူး ၶႂ်ႈထၢမ်ၼႃႇ။ မီးၶႃႈ။ ၸဝ်ႈလူး ပဵၼ်ႁိုဝ်။ ၸဵပ်းၶႅမ်ႉၶႃႈ။ ၸဵပ်းတီႈၶေႃးတိၼ်ၼႆႉၶႃႈၼႆႉ။ မၢင်ပွၵ်ႈၵေႃႈၸဵပ်းႁႅင်း မၢင်ပွၵ်ႈၵေႃႈႁၢႆၵႂႃႇ မၢင်ပွၵ်ႈၶိုၼ်း ပွၵ်ႈမႃးၶိုၼ်းၸဵပ်း။ ၸဵပ်းၸဵပ်းႁၢႆႁၢႆၼေႃႈ။ ၸဵပ်းၸဵပ်းႁၢႆႁၢႆၶႃႈ။ ၸဵပ်းထိုင်ၸႂ်ထိုင်ၶေႃးဝႃႈ။ ၸဵပ်းတႄႉတႄႉဢေႃႈ။ ဢၼ်မၼ်းမိူၼ်ၵပ်း ပေႃးဝႃႈ ၼင်ႈမႃးပႆႇလဵၼ်ႈတႄႉ ပေႃးၸဵပ်းဝႃႈထိုင်ၸႂ်ထိုင်ၶေႃးၵေႃႈ ပေႃးဢမ်ႇပဵၼ်ၵေႃႈ ဝႃႈၼင်ႈမႃးပႆႇလဵၼ်ႈတႄႉၵေႃႈ ဢၼ်ၼၵ်းထႃႈ ၸဵပ်း ဢလူဝ်း ၸဵပ်းထိုင်ၸႂ်ထိုင်ၶေႃး။ ၸဝ်ႈသမ်ႉၼင်ႈၸိူင်ႉႁိုဝ် ၼင်ႈထမ်ႇမတႃႇ။ ၶႃႈၼင်ႈ 2 ဝၼ်းၼႆႉတႄႉ ၼင်ႈမႃးပႆႇလဵၼ်ႈ သွင်ၶၢင်ႈ ၼင်ႈထမ်ႇမတႃႇသွင်ၶၢင်ႈၼႆၶႃႈ။ ၵမ်းၼႆႉ ၸဝ်ႈလူဝ်ႇႁႂ်ႈမႃးပႆႇလဵၼ်ႈထိုင်သီႇၶၢင်ႈဢေႃႈ။ မၼ်းလူဝ်ႇသႂ်ႇၵႄႈထွႆဢႃႈ။ ဢေႃႈ လူဝ်ႇသႂ်ႇၵႄႈၶိုၼ်ႈၼႆႉတိၵ်းဢႃႈ။ ဢေႃႈ။ မိူဝ်ႈယူႇႁိူၼ်းၵေႃႈ ဢမ်ႇလႆႈႁဵတ်းလီလီလူး။ ၸႂ်ႈ ၸႂ်ႈ ၸႂ်ႈ။ ၵမ်းၼႆႉ ၸူၼ်ႉဢဝ်ၼႃႇ မႃးၵေႃႈပဵၼ် ႁိုဝ်ၵေႃႈပဵၼ်ဢႃႈ ဝၢင်းတူၺ်းဢႃႈ။ ဢေႃႈ ဢေႃႈ ဢေႃႈ။ မၼ်း ပေႃးႁဝ်းယၢမ်ႈၼင်ႈမႃးတႄႉ မၼ်းလူဝ်ႇထွႆဢဝ်ဢႃႈ။ ဢေႃႈ ဢေႃႈ။ လူဝ်ႇၼင်ႈမႃးပႆႇလဵၼ်ႈ။ ဢေႃႈ။ တီႈၵႄႇသုတ်းမၼ်းၼႆႉ 2 ၸူဝ်ႈမူင်း ႁႂ်ႈမၼ်းလႆႈၵွၼ်ႇဢႃႈ။ ဢေႃႈ ပေႃးမၼ်းလိူဝ်ၵေႃႈ ၶႅၼ်းလီဢႃႈ။ ဢေႃႈ။ ဢမ်ႇၸႂ်ႈဝႃႈ ႁဝ်းမႃးၼင်ႈယူဝ်းယူဝ်းလႄႈ ႁဝ်းၼင်ႈလႆႈ 3 ၸူဝ်ႈမူင်း ဢၼ်ၼၼ်ႉ မၼ်းၼၢၼ်းထိုင်။ ဢေႃႈ။ ပေႃးၼင်ႈသွင်ၵေႃႈ ၼင်ႈသွင် ႁႂ်ႈမၼ်းမၢၼ်ႇမၢၼ်ႇ တင်းသီႇပွၵ်ႈဢႃႈ။ ဢေႃႈ။ တၢမ်းတူၺ်းၸိူင်ႉၼၼ်ၼႃႇ။ ဢေႃႈ။ မၼ်းလူဝ်ႇထိုင်ၸႂ်ထိုင်ၶေႃးၼႃႇ၊ မၼ်းၸဵပ်း ႁိုဝ် ပေႃးၸႂ် ပေႃးၶႂ်ႈၶၢတ်ႇ ၶႂ်ႈပုတ်းၸိူင်ႉၼၼ်ၵွၼ်ႇၼႃႇ။ ဢေႃႈ။ လူဝ်ႇထိုင်ၸိူင်ႉၼၼ်ၼႃႇ ထိုင်တေၶႅမ်ႉ။ ၸႂ်ႈၶႃႈ။ ၸဝ်ႈၶႃႈ လူဝ်ႇပဵၼ်ႁိုဝ်။ ဢေႃႈ ဝႆႈသႃၶႃႈ ၸဝ်ႈသြႃႇၶႃႈ။ ဢေႃႈ။ ဢေႃႈ ၶတ်းၸႂ်ၼႆႉ ၶႃႈတေၶတ်းၸႂ်ၵူႈဝၼ်းလႄႈ ၸဵပ်းတႄႉ ၸဵပ်းထိုင်ၸႂ်ၶႃႈ။ တႄႉၵေႃႈ မၢင်ပွၵ်ႈၼႆႉ မၼ်းၸဵပ်းသီႇႁႃႈတီႈၼႆၼၼ်ႉ ပေႃးၸႂ်ၶႂ်ႈၽွင်ႈ ၸႂ်ၶႂ်ႈပဵဝ် ပေႃးၶႂ်ႈမၢတ်ႈၼႆၵေႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတၼႆၵေႃႈ ဝႃႈသၢမ်ၶေႃႈၸွမ်းၵၼ်ၵေႃႈ ၸႂ်ၶိုၼ်းၼိမ်မႃးၶႃႈ။ မၢင်ပွၵ်ႈသမ်ႉ မၼ်းၸဵပ်းႁႅင်းၼႆ သတိၶႂ်ႈၸၼ်ၵႂႃႇၸွမ်း ၸိူင်ႉၼၼ်ၵေႃႈ လႆႈႁိူဝ်ႉၸႂ်လႄႈ လႆႈဢဝ်ၶိုၼ်းဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၶွင်ၵဝ် ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ ပွႆႇဝၢင်းဢၼတ်ႉတ ၸိူင်ႉၼၼ်။ ပေႃးမီးမိူဝ်ႈၼႆႉၼႆႉ ထၢတ်ႈၾႆးႁႅင်းၼၼ်ႉ ၶိုဝ်းတႅၵ်ႇ ၼမ်ႉၵႆႈၵေႃႉႁူဝ်ၵေႃႈ ဢူတ်းၸိုဝ်ႉဢွၵ်ႇမႃး ပဵၼ်ၼႃႈဢူၵ်းသၼ်ႇလင် ၸိူင်ႉၼႆၵေႃႈ ၼမ်ႉဢူတ်းၸိုဝ်ႉဢွၵ်ႇမႃး။ လီဢႃႈ။ မိူဝ်ႈၵႆႈၵဵင်းတုင်လႄႈ ပႆၸွမ်းသၺ်ႇၺႃႇလႄႈ ဝေႇတၼႃႇ တုၵ်ႉၶဝေႇတၼႃႇၼႆႉ လႆႈႁိူဝ်ႉၸႂ်ႁႅင်းၼႃႇ။ မႃးပွၵ်ႈၼႆႉတႄႉ မေႃပွႆႇဝၢင်းၽွင်ႈလႄႈ ဢမ်ႇပေႃးလႆႈႁိူဝ်ႉၸႂ်ၼႃႇ။ ဢၼ်ၵူႈပွၵ်ႈၵိၼ်ယႃႈယႃပဝ်ႇဝၢၼ်ဝႃႈ ယႃႈယႃဢဵၼ်ၸူမ်ဝႃႈ ယႃႈပူႇရၢၼ်ႇဝႃႈ ၸိူင်ႉၼၼ် မိူဝ်ႈလဵဝ်ဢမ်ႇၵိၼ်ယႃႈယႃသင်ၶႃႈ။ ယူႇလီၵိၼ်ဝၢၼ်မႃးၶႃႈ။ ယႃႇပေၵိၼ်ၼႃႇ တီႈတႄႉမၼ်း။ ဢေႃႈၶႃႈ ဢေႃႈၶႃႈ။ မၼ်းသႃႇသူမ်ဝႆႉ ပေႃးႁဝ်းမႃးၼင်ႈယဝ်ႉ မၼ်းတေလၢင်ႉၵႂႃႇႁင်းမၼ်းၼႃႇ။ ဢေႃႈၶႃႈ။ ယႃႇပေၵိၼ်သင်ၼႆလီဢႃႈ။ ဢေႃႈၶႃႈ။ ပေႃးမၼ်းႁဝ်းၵိူတ်ႇၵေႃႈ မၼ်းပႃးမႃးၼေႃႈ။ ႁဝ်းလူဝ်ႇဢဝ်တြႃးယႃၼၼ်ႉ။ ဢေႃႈၶႃႈ။ ပေႃးႁဝ်းၵိၼ်ယႃၼႆၵေႃႈ မၼ်းၵေႃႈၶဝ်ႈၸွမ်း ဢဝ်ႁဵတ်းႁႂ်ႈ လိူတ်ႈလူမ်းႁဝ်းမၼ်းပဵၼ်ႇၵႂႃႇၼၼ်ႉၼႃႇ။ ဢေႃႈၶႃႈ။ မၼ်းၵၢင်ႇ မၼ်းမဝ်း မၼ်းမိုၼ်းၵႂႃႇၼၼ်ႉၼႃႇ ပေႃးႁဝ်းၵိၼ်ယႃၼႆႉ။ ၵေႃႈပေႃးမၼ်းၸဵပ်းလၢႆတီႈလၢႆတၢင်းၼႆၵေႃႈ ဢၼ်လႂ်မၼ်းႁႅင်းၵေႃႈ ဢဝ်ဢၼ်ၼၼ်ႉၼႃႇ။ ဢေႃႈၶႃႈ။ ဢၼ်လႂ်မၼ်းႁႅင်းလိူဝ်ပိူၼ်ႈၵေႃႈ ဢဝ်ၼၼ်ႉႁဵတ်းတြႃး။ ဢေႃႈၶႃႈ။ ၶႅမ်ႉလူးၼႃႇ ၸဝ်ႈႁဝ်းၸိုၼ်ႈမႃးၼႆၼၼ်ႉ။ ဢေႃႈၶႃႈ။ ၸိုၼ်ႈမႃးလူး ယႃႇပေၵိၼ်ၼႃႇ ယႃ။ ဢေႃႈၶႃႈ ယိၼ်းလီယိၼ်းၸူမ်း ဢၼ်ၸဝ်ႈသြႃႇ ပၼ်ယႃႈၸေႈၼမ်ႉၽိုင်ႈၼၼ်ႉၶႃႈ။ ဢၼ်ၵွပ်ႈပိူဝ်ႈၵိၼ်ၼၼ်ႉလႄႈ ႁၢႆမႃးၵူႈၸိူဝ်ႉၵူႈလွင်ႈၶႃႈ။ ပဵၼ်ယႃႈပေႃးပုၼ်ႈႁဵတ်းဝႆႉ။ ဢေႃႈၶႃႈ။ ၵိၼ်ႁဵတ်းယႃႈၵေႃႈၼင်ႇၵဝ်ႇ။ ဢေႃႈၶႃႈ။ ဢၼ်ၼၼ်ႉပဵၼ်ယႃႈထမ်ႇမၸၢတ်ႈ မၼ်းဢမ်ႇၸႂ်ႈယႃႈၽလၢင်ႇၼႃႇ။ ဢေႃႈၶႃႈ။ ပဵၼ်ၼမ်ႉၽိုင်ႈ ၸေႈယၢင်ႇမၼ်း။ ယႃႇပေၵိၼ်ယႃႈၼမ်။ ဢေႃႈၶႃႈ။ တၢင်ႇလွင်ႈၼေႃႈ မီးယင်။ ဢေႃႈ မီးယင်ၶႃႈ။ ဢဝ် ၸဝ်ႈႁဝ်း တမ်းၸႂ်တမ်းၶေႃး ပႆတၢင်းသဵၼ်ႈဢၼ်ၼႆႉၵေႃႈ တၢင်းဝႃႈ ၸုၼ်ႉဢဝ်လူး။ ဢေႃႈၶႃႈ။ ယႃႇပေ ဝူတ်ႈလႆႈထၢင်ႇၼႆႉ တေဢမ်ႇၸႂ်ႈလၢႆးမၼ်းၼႃႇ။ ၸႂ်ႈၶႃႈ။ ဝူတ်ႈတၢႆၼႂ်းၽြႃးသင်ႇၵၢၼ်းၼႆႉ။ ဢေႃႈၶႃႈ ဢေႃႈၶႃႈ။ ၵမ်းလိုၼ်းသုတ်းဢႃႈ။ ဢေႃႈၶႃႈ။ လီဢႃႈ။ ၸဝ်ႈႁဝ်းၼၢႆးယိူင်း ပဵၼ်ႁိုဝ်ၽွင်ႈ။ ဢေႃႈ ဝႆႈသႃၶႃႈ။ ဢေႃႈ မၼ်း ပေႃးတင်ႈၽၢႆႇလဵဝ်ၼႆႉ မၼ်းၸဵပ်းထိုင်ၸႂ်ၶႃႈ ၸဝ်ႈ။ ပေႃးၶတ်းၽဵတ်ႈၼႆႉ မၼ်းၸဵပ်းပူၼ်ႉၼႃႇ ၶႃႈ ၼၼ်ႉၼေႃႈ။ ပေႃးၼင်ႈထမ်ႇမတႃႇၼႆႉ မၼ်းၸဵပ်းထိုင်ၸႂ်ၼႆႉ။ ဢေႃႈ မၼ်းပေႃးၸဵပ်းထိုင်ၸႂ် ၸဵပ်းလႆႈၸဵပ်းၵေႃႈ မၼ်းၸင်ႇဝႃႈ ၸႂ်တၢႆမၼ်း မီးၼၼ်ႉၶႃႈ ၼၼ်ႉ။ ဢေႃႈ တင်ႈၽၢႆႇလဵဝ်ၼၼ်ႉၼႃႇ။ ပေႃးတင်ႈၶတ်းၽဵတ်ႈၼၼ်ႉၼႆႉ မၼ်းၸင်ႇဝႃႈ မၼ်းၶႂ်ႈပူၼ်ႉၵေႃႈ ဢမ်ႇႁူႉဢႃႈ မၼ်းၶႂ်ႈၵၢၼ် ဝႃႈပွႆႇတၢႆပႆၸိူင်ႉၼၼ်။ ပေႃးမၼ်းဢမ်ႇႁၢႆၵေႃႈ မၼ်းယိူၼ်ႉလႆႈ မၼ်းပွႆႇလူင်းပႆ။ ၸဝ်ႈၽိုၼ်ႉယူႇဝႃႈ ပေႃးပဵၼ်ၼၼ်။ ပေႃးၶတ်းၽဵတ်ႈလႆႈ မၢင်ပွၵ်ႈၵေႃႈ ပေႃးမၼ်းမိူၼ်ၸႂ် ပေႃးမၼ်းၵေႃႈ ၶႅၼ်းလူင်းပႆၽၢႆႇ။ မၢင်ပွၵ်ႈၵေႃႈ ဢမ်ႇၽိုၼ်ႉၵႃႈ ပေႃးႁတ်းၶတ်းၵႃႈ တင်ႈၽၢႆႇလဵဝ်ဝႆႉၵႃႈ။ ၸဝ်ႈလူဝ်ႇႁတ်းၵႄႈၸဝ်ႈ။ ဢေႃႈ လူဝ်ႇႁတ်းၼႆၶႃႈ။ မၼ်းလူဝ်ႇၼင်ႈၶတ်းၽဵတ်ႈ ပေႃးၸိူင်ႉၼၼ်တႄႉ ယႃႇပေၽိုၼ်ႉၼႃႇ။ ဢေႃႈ လူဝ်ႇႁတ်း။ ၼင်ႈႁိုဝ်လႆႈဢႃႈ။ ပႆႇပေႃးႁတ်းၸုၼ်ႉၼၼ်ႉၵၼ်ၼႃႇ။ ပေႃးဝႃႈႁဵတ်းၸိူင်ႉၼၼ်ၼႆ ပေႃးၸဝ်ႈၼင်ႈၶတ်းၽဵတ်ႈတူၺ်းသွင်ပွၵ်ႈ ၼင်ႈယူႇယူႇသွင်ပွၵ်ႈၸိူင်ႉၼၼ်လႄႈ။ ဢေႃႈ ပိူဝ်ႈၵႃႈဢၼ်ၸဝ်ႈၼႆႉ ဢမ်ႇလႆႈၼႃႇ လူဝ်ႇလႆႈၼင်ႈသီႇပွၵ်ႈ။ ဢေႃႈ ၸဝ်ႈၼႆႉမၼ်း တႃႇၽိုၵ်းၵႃႈလူး။ ဢေႃႈ ၼင်ႈဝဵၼ်ႉၽွင်ႈၼၼ်ႉၼႃႇ။ ဢေႃႈ ပေႃးပွၵ်ႈၼႆႉ ႁဝ်းၼင်ႈၶတ်းၽဵတ်ႈၼႆႉ ပေႃးလႃႈမႃးၵေႃႈ ၼင်ႈယူႇယူႇၵွၼ်ႇ။ ဢေႃႈ ၼင်ႈတၢင်ႇသုင်ၵေႃႈလႆႈ။ ဢေႃႈ တၢင်ႇသုင်သုင်ဢႃႈ တၢင်ႇမႃးထိုင်ငဝ်ႈၶႃၼႆႉၼႆႉ။ ဢေႃႈ သုင်ဢေႃႈ။ ယႃႇပေတၢင်ႇတႅမ်ႇၼႃႇ။ ဢေႃႈ ပေႃးၼင်ႈယူႇယူႇ ထမ်ႇမတႃႇၼႆႉ တၢင်ႇသုင်ဝႃႈ။ သုင်ဢေႃႈ။ ထိုင်ငဝ်ႈၶႃဝႃႈ။ ထိုင်ဢေႃႈ။ ဢေႃႈ ၶတ်းၽဵတ်ႈၼႆႉ ပေႃးၼႆႉ ပၢႆတၢင်းၼႆႉ မၼ်း မၼ်းတေႁၵ်းၼႃႇ။ မၼ်းႁၵ်းမိူဝ်ႈ။ ဢေႃႈ ႁၵ်းၼႆႉ မၢၵ်ႈမၼ်း ပေႃးၼၢဝ်ၵေႃႈ ၶတ်းတီႈၵဵင်းတုင်ၼႃႇ။ ပေႃးၼၢဝ်ၵေႃႈ ၶိုၼ်ႈမၼ်းၸဵပ်းၼႃႇ။ မၼ်းလူဝ်ႇႁႃၶဝ်ႈႁႃလွႆးလွႆးၼၼ်ႉ။ ဢေႃႈ ပေႃးမၼ်းၸဵပ်းလႃးလႃး မၼ်းၸဵပ်းထိုင်ၸႂ်ထိုင်ၶေႃးတႄႉတႄႉၵေႃႈ မၼ်းလူဝ်ႇၼင်ႈၶတ်းၽဵတ်ႈဢႃႈ။ ဢေႃႈ ၶိင်ႇၵေႃႈၼၼ်ႉ။ လႄႈၵေႃႈ ပေႃးဢဝ်တင်းသီႇပွၵ်ႈၼႆႁႃႉ ဢမ်ႇၶၢမ်ႇလႆႈၵေႃႈ ဢေႃႈ ဢဝ်ဝဵၼ်ႉဢဝ်လႄႈ။ ဢေႃႈ ၵူဝ်ပႆဢေႃႈ။ လႅၵ်ႈၵၼ်ဢဝ်လႄႈ။ ဢေႃႈ ၶဵင်ႈၽွင်ႈ ယၢၼ်းၽွင်ႈလႄႈ။ ဢေႃႈ ပဵၼ်ဢႃႈ။ ပေႃးၶတ်းၽဵတ်ႈၵေႃႈ ယူဝ်းယူဝ်းထမ်ႇမတႃႇ၊ ယူဝ်းထမ်ႇမတႃႇ ၶတ်းၽဵတ်ႈ၊ ၶတ်းၽဵတ်ႈ ယူဝ်းယူဝ်းထမ်ႇမတႃႇ ႁဵတ်းၸိူင်ႉၼႆလႄႈ။ ဢေႃႈ။ မိူဝ်ႈပဵၼ်ႁိုဝ်လႃႇ ပေႃႈဢုင်း။ ၶႃႈ ဝႆႈသႃၶႃႈ ၸဝ်ႈသြႃႇၶႃႈ။ ဢေႃႈ ၸဵပ်းတႄႉ ထိုင်ယွတ်ႈၼႆႉၼႃႇၶႃႈ။ တေဢဝ်မိူဝ်ႈၼႆႉၵၢင်ၼႂ်မႃး ဝေႇတၼႃႇၼႆႉ မၼ်းၸဵပ်းၽၢၵ်ႇလဵဝ်ၵူၺ်းဢေႃႈ။ ဢေႃႈ ၸဵပ်းၽၢၵ်ႇသၢႆႉၶႃႈ။ ဢေႃႈ ၸဵပ်းတႄႉ ထိုင်ဢူၵ်းထိုင်ၸႂ်မူတ်းၶႃႈ။ ပေႃးၼႃႇ ၽၢႆႇၶႂႃၼႆႉ မၼ်းမီးဝေႇတၼႃႇႁင် မီးၵေႃႈ မၼ်းပေႉလႆႈၽၢႆႇသၢႆႉၶႃႈ။ မႃးၸဵပ်းၽၢႆႇလဵဝ်ဢေႃႈ တေႃႈလဵဝ် ဢေႃႈ ပဵၼ်ၸိူင်ႉၼၼ်ၼေႃႈ။ မၼ်းၵေႃႈထမ်ႇမတႃႇ မၼ်းၵမ်းၸဵပ်းတိၼ် ၵမ်းၸဵပ်းတၢင်ႇၼၼ်ႉၼႃႇၼေႃႈ။ ဢေႃႈ လႄႈၵေႃႈ ဢၼ်လႂ်မၼ်းၸဵပ်းၵေႃႈ ဢဝ်ၼၼ်ႉၵူၺ်း၊ ဢဝ်ဢၼ်လႂ်မၼ်းၸဵပ်းၵေႃႈ တူၺ်းဢၼ်ၼၼ်ႉၵူၺ်း။ ဢေႃႈၶႃႈ။ ယင်းဢဝ်လူင်းဢႃႈ မိူဝ်ႈတၢင်ႇသေႇသေႇ တၢင်ႇၼေႃႈ။ ၶႃႈ တၢင်ႇဢေႃႈ။ တၢင်ႇသုင်သေႇသေႇၼေႃႈ။ ဢေႃႈ တၢင်ႇပုမ်မႃးၼႆႉ ဢေႃႈ။ လီဢေႃႈ။ ၼၼ်ႉၼႃႇ မၼ်းလူဝ်ႇႁၼ်ၼၼ်ႉၼႆႉ။ ဢေႃႈ ၸဵပ်းၼၼ်ႉ မၼ်းလူဝ်ႇၶၢမ်ႇလႆႈၵူၺ်း၊ မၼ်းထိုင်ၸႂ်ထိုင်ၶေႃး ၸႂ်ၶႂ်ႈပုတ်းၶႂ်ႈၶၢတ်ႇ ၶႅၼ်းလီဢႃႈ။ ဢေႃႈၶႃႈ။ ႁႂ်ႈမၼ်းပုတ်းၶၢတ်ႇပႅတ်ႈလႄႈ။ ဢေႃႈၶႃႈ။ ပဵၼ်ႁိုဝ်လႃႇ ယေႃးၵီႇမႂ်ႇ။ မႂ်ႇသြႃႇၸဝ်ႈ။ ဢေႃႈ ပဵၼ်ႁိုဝ်ၽွင်ႈ ၶဝ်ႈၸႂ်ယူႇႁႃႉ တြႃး။ ဢေႃႈ တႄႉၶဝ်ႈၸႂ်ၵမ်းၼႆႉၶႃႈ။ လႆႈမႃးၵေႃႈ ဢမ်ႇၶဝ်ႈၸႂ်ၶႃႈ။ ဢေႃႈ မိူဝ်ႈမႃးမႂ်ႇမႂ်ႇ ဢမ်ႇၶဝ်ႈၸႂ်။ မိူဝ်ႈမႃးမႂ်ႇမႂ်ႇၼႆႉ ဢမ်ႇၶဝ်ႈၸႂ် တိုၵ်ႉ မိူဝ်ႈၶၢင်းလႅၵ်ႈ တိုၵ်ႉတႄႇမႃးၼင်ႈၶမ်ႈၵၢင်ၶမ်ႈၼႆႉ တိုၵ်ႉၸူမ်းၸွမ်းပၼ်ၼင်ႈဢေႃႈ။ တႄႇဝႃႈ ၽိူဝ်ႇဝၼ်းမိူဝ်ႈၽုၵ်ႈၸဝ်ႉၸိူင်ႉၼႆၼႆႉ ၵေႃႈဢမ်ႇႁတ်းပိၼ်ႇ ဢမ်ႇႁတ်းလႅၵ်ႈ တႄႇဝႃႈ ၵုင်ႇၵူၼ်ႈဝႃႈ ပဵၼ်ၼဵပ်ႉၼိဝ်ႉၶႃ ၼဵပ်ႉၶႃဝႃႈၸိူင်ႉၼႆ ယဝ်ႉၵေႃႈ ၽႃႇမိုဝ်းၼိဝ်ႉပုၵ်ႉၸိူင်ႉၼႆ မၼ်းႁိူဝ်ႇမၼ်းဢွၵ်ႇ ႁိူဝ်ႇမၼ်းတႅၵ်ႇၶိုၼ်ႈမႃးၵေႃႈ မီးသူၼ်း မီးဝႆႉသွင်ပွၵ်ႈၶႃႈ။ လႄႈၵေႃႈ တွၼ်ႈဝၼ်းထီႉသွင်ၵေႃႈ တႄႇဝႃႈ မၼ်းပဵၼ်ၶၢဝ်းတၢင်းသိၼ်ၼႆႉၶႃႈယဝ်ႉ ၽွင်းယၢမ်းၶိုၼ်းၼႆႉၶႃႈ လႄႈၵေႃႈ တႅၵ်ႇမႃးၵေႃႈ ၼၼ်ႉၵေႃႈ ၶႃႈပေႃးတေလူမ်ႉယဝ်ႉၶႃႈ။ ၶႃႈဝႃႈ ၶႃႈလူမ်ႉယဝ်ႉၼႃႇ တႄႇဝႃႈ တြႃးၸဝ်ႈၶိုၼ်းၽုၺ်ႇမႅၵ်ႉၵေႃႈ မၼ်းၵေႃႈ ၸုပ်ႈၵၼ်မိူဝ်ႈလဵဝ် မၼ်းယၢမ်းၵၼ်မိူဝ်ႈလဵဝ်ၵေႃႈ မၼ်းၵေႃႈယဝ်ႉၵၼ်ၵမ်းလဵဝ်ၶႃႈ။ မၼ်းပဵၼ်ႁိုဝ်ၵေႃႈ မၼ်းၶိုၼ်ႈယိုၵ်ႉၸိူင်ႉၼႆႁႃႉ။ ဢေႃႈ မၼ်း ၶႃႈတိုၵ်ႉ ဢၼ်တီႈၶႃႈၸဵပ်းယူႇၼၼ်ႉၼႃႇ မၼ်းပဵၼ်တၢင်းၼဵပ်ႉတိၼ်ဝႃႈ ပဵၼ် မီးသီႇၼိဝ်ႉၶႃႈ ၼိဝ်ႉၶႃၼႆႉ ၶႃႈၼင်ႈမိူၼ်ၸိူင်ႉၼႆၶႃႈ ၼင်ႈမိူၼ်ၸိူင်ႉၼႆၼႆႉ တေဝႃႈၶႃႈဢမ်ႇႁတ်းဢဝ်လူင်း ၶၢႆႉၵေႃႈဢမ်ႇႁတ်းၶၢႆႉ ၶႃႈၵေႃႈဢမ်ႇႁူႉ ယၢမ်ႈၶဝ်ႈတြႃးႁႃ ၸိူင်ႉၼႆၼႆႉ ၶၢႆႉ ၵူဝ်ၼၼ်ႉၼႃႇၶႃႈၼေႃႈ ႁဝ်းၶႃႈၵေႃႈဢမ်ႇႁူႉ တႄႉဢမ်ႇႁတ်းၶၢႆႉၵေႃႈ မၼ်းၶိုၼ်းမႃးၶိုၼ်ႈ မၼ်းၸဵပ်း ၸႂ်မၼ်းမႆႈဢႃႈ မၼ်းသႅပ်ႇ မၼ်းၽဵတ်း မၼ်းႁွၼ်ႉ ၸိူင်ႉၼႆၵေႃႈ တၢင်းတီႈႁူဢွၵ်ႇလူမ်းႁေ ဢေႃႈ ၽႃႇမိုဝ်းတင်းသွင်ၽၢႆႇၵေႃႈ ဢွၵ်ႇႁိူဝ်ႇတင်းသွင်ၽၢႆႇ ၼိဝ်ႉၶႃၵေႃႈ ဢွၵ်ႇႁိူဝ်ႇ ဢေႃႈ ၸဝ်ႈၶဝ်ၶိုၼ်း ၽုၺ်ႇမႅၵ်ႉၵူႈလီလႄႈ ၵေႃႈဢမ်ႇတၼ်းႁူႉတၼ်းၵဵမ်းၶႃႈ တေဝႃႈတေၸဵပ်း ဢူတ်းမၼ်း တေဢူတ်းလႄႈၶႃႈ ၸဝ်ႈၶဝ်ၽုၺ်ႇမႅၵ်ႉၵေႃႈလႄႈၵႂႃႇပူၼ်ႉၵႂႃႇၸိူင်ႉၼႆဢေႃႈ။ ဢေႃႈ မၼ်းတိုၵ်ႉႁဵတ်းၵၢၼ်ယူႇလႄႈ ၵေႃႈၼႆ ၵိုင်ႉၵၢင်ႉ ယိၼ်းသဵင်မႅၵ်ႉမႃးၵေႃႈ ဢူၼ်ႈၵႂႃႇ။ ဢေႃႈၶႃႈ။ ၸႂ်ႈ။ ပဵၼ်ၸိူင်ႉႁိုဝ်ၵမ်းၼႆႉ။ ယဝ်ႉၵေႃႈ တေႃႇမႃးၼႆႉ ၶႃႈၵေႃႈ ပိူၼ်ႈၼိုင်ႈၶႃႈ ပိူၼ်ႈဝႃႈၶႂ်ႈၽိုၼ်ႉၼၼ်ႉၼႆႉ ၶႃႈႁမ်ႉတေၽိုၼ်ႉၸိူင်ႉၼၼ် ၸႂ်ႈၶႃႈ မိူၼ်ဝႃႈ ၶႃႈမီး ၶႃႈတူင်ႉၸိူင်ႉၼႆၵေႃႈ ၵိူင်းၵႂႃႇၸိူင်ႉၼႆၶႃႈ ၵိူင်းၸိူင်ႉၼႆ တွၼ်ႈလႆႈမူႇၶႃႈၼေႃႈ ၵိူင်းၸိူင်ႉၼႆ တႄႉဝႃႈၽိုၼ်ႉၶႃႈၼႆႉ ဢမ်ႇလႆႈၽိုၼ်ႉၶႃႈ။ ၽိုၼ်ႉၸိူင်ႉၼႆၼႆႉ ဢမ်ႇၽိုၼ်ႉၶႃႈ။ တႄႉဝႃႈ ၶႃႈၼိုင်တူဝ်ၶႃႈ ၸိူင်ႉၼႆ ၼိုင်တူဝ် ပိူၼ်ႈၼိုင်ၼႆႉ ၵူၼ်ႈဢမ်ႇၶၢမ်ႇၼႃႇ ၵုင်ႇၵူၼ်ႈတမ်းဢမ်ႇၶၢမ်ႇၼႃႇ မၼ်းမႆႈ တီႈဝႆႉၵေႃႈ မၼ်းမႃးၵွပ်ႈတီႈဢႅဝ် ၸိူင်ႉၼႆ။ မိူဝ်ႈလဵဝ်ၵေႃႈ ႁဵတ်းၸိူင်ႉၼႆယူႇဝႃႈ ပေႃးမၼ်းၸဵပ်းမႃးၼႆႉ ဢေႃႈ ၵႆႉႁဵတ်းယူႇဝႃႈ။ ပေႃးမၼ်းၸဵပ်း ပေႃးၸဝ်ႈသြႃႇပၼ်တြႃး မိူဝ်ႈတႄႇၸႃႉၶဝ်ႈမႃးၵေႃႈ ပေႃးပိၵ်ႉမႅၵ်ႉၵေႃႈဢဝ်ဢႃႈ မၼ်းၵေႃႈ မိူဝ်ႈၶိင်ႇတြႃး ၸဝ်ႈတိုၵ်ႉပၼ်ပွၼ်းၼၼ်ႉ မၼ်းပဵၼ်ၶႃႈ တိုၵ်ႉထူၼ်ႈလႆႈ မိူဝ်ႈၸမ်တေ ဢၼ်တေၸမ်တေထိုင်ဝေႇလႃးၸိူင်ႉၼႆၶႃႈယဝ်ႉ မၼ်းၶိုၼ်ႈမႃးယဝ်ႉ။ မၼ်းၶိုၼ်ႈမႃး ၶႃႈၵေႃႈတေလႆႈတူင်ႉပၼ်မၼ်းၼေႃႈ တေတူင်ႉ။ ပေႃးပဵၼ်လႆႈၼႆ ယႃႇပေတူင်ႉဢႃႈ ယႃႇပေႁႂ်ႈမီးဢၵျၢင်ႉဢႃႈ။ မၼ်းပဵၼ်သၼ်ႇၺႃႇၼၶၼ်ႇထႃႇၼႃႇ။ ၵႆႉပဵၼ်ၸိူင်ႉၵေႃႈ ယႃႇပွၵ်ႈလူၺ်ႈတူၺ်းၵႂႃႇ ပွႆႇဝၢင်းသဝၢႆးသဝၢႆးၵႂႃႇ ယႃႇပေႁႃလၢႆး။ မိူၼ်ၼင်ႇ ပေႃးမၼ်းၸဵပ်းမႃး ပေႃးမၼ်းငဵင်ႇဢိတ်းၼိုင်ႈ ဢဝ်သၵ်ႉသႃႇဢိတ်းၼိုင်ႈၼၼ်ႉၼႃႇ တီႈပဵၼ်ၸိူင်ႉၼၼ်။ ပေႃးၶႃႈတေႃႇသူႈၵႂႃႇၸွမ်းမၼ်းၵေႃႈ မိူၼ်တူဝ်ၶႃႈၼႆႉ မိူၼ်မၼ်းႁူတ်းလူင်း ႁူတ်းလူင်း မိူၼ်မၼ်းတႅမ်ႇလူင်း တႅမ်ႇလူင်း ၸိူင်ႉၼႆၵေႃႈ တူဝ်ၸဝ်ႈၶဝ်လႆႈႁၼ် ဢေႃႈ မိူၼ်ဝႃႈတႅမ်ႇလူင်း ဢမ်ႇၶၢၼ်ႉၼႆ တီႈၸဵပ်းၼၼ်ႉၶႃႈ မၼ်းဢႅဝ် မၼ်းမႃးၵွပ်ႈဝႆႉတီႈဢႅဝ် ၸိူင်ႉၼႆၵေႃႈ မၼ်းၵေႃႈ မၼ်းလူဝ်ႇယိုတ်ႈၶိုၼ်းၼႃႇ ပေႃးပဵၼ်ၼႃႇ။ ဢေႃႈ။ မၼ်းလူဝ်ႇယိုတ်ႈၶိုၼ်းသိုဝ်ႈသိုဝ်ႈ ယိုတ်ႈမႃးတၢင်းၼႃႈတႄႉတႄႉယူႇ ယႃႇပေထွႆၼၼ်ႉၼႃႇၼေႃႈ။ ပေႃးမၼ်းငဵင်ႇငဵင်ႇငဵင်ႇၸိူင်ႉၼႆၼႆႉ ပွၵ်ႈယိုတ်ႈမႃးၸိူင်ႉၼႆ သမ်ႉၶိုၼ်းတင်ႈမၼ်ႈၶိုၼ်းၸိူင်ႉၼႆ ၸိူင်ႉၼႆလႆႈ။ ပေႃးမၼ်းၸဵပ်းလႄႈ ႁဝ်းႁႃလၢႆးငဵင်ႇမၼ်းၼႆႉ ငဵင်ႇသၵ်ႉသႃႇၼိုင်ႈ ဢၼ်ၼၼ်ႉတႄႉဢမ်ႇလႆႈ။ ပေႃးမၼ်းငဵင်ႇ ႁဝ်းလူဝ်ႇသိုဝ်ႈ ယႃႇပေငဵင်ႇ။ ပေႃးမၼ်းၵူတ်ႉၵေႃႈ ႁဝ်းလူဝ်ႇသိုဝ်ႈၼၼ်ႉၼႃႇ လူဝ်ႇႁႃလၢႆးၼၼ်ႉၼႃႇ။ ပေႃးၸိူင်ႉၼႆၵေႃႈ ၸဵပ်းၼႆႉ မၼ်းမၢၼ်ႇၵႂႃႇ။ ၼၼ်ႉမၼ်းယင်းတိုၵ်ႉမီးလွင်ႈၵၼ်ႈယူႇဢၼ်ၼၼ်ႉ။ တႄႇဝႃႈ မိူဝ်ႈလဵၵ်ႉၼႆႉ ထၢမ်မၼ်းပႃးတီႈလူမ်းယေႃးၵႃႇၵေႃႈ ဢမ်ႇႁူႉ မိူဝ်ႈလဵၵ်ႉၼႆႉ ၶႃႁၵ်းဝႆႉပွၵ်ႈ ၸိူင်ႉၼႆ လႆႈၵွပ်ႈဢဝ်ဝႆႉ ဢဵၼ်ၵေႃႈလူႉဝႆႉ ၸိူင်ႉၼႆၵေႃႈ လႆႈဢွၵ်ႇမႃးၽၢတ်ႇႁေႃၽၢတ်ႇႁိူၼ်းမႃးၵေႃႈ ပေႃႈမႄႈၼႆႉ ဢမ်ႇႁႂ်ႈလႅၼ်ႈ ၸိူင်ႉၼႆၵၼ်ၼႃႇ ဢမ်ႇႁႂ်ႈလႅၼ်ႈ ႁႂ်ႈၶိုၼ်ႈမႆႉၶိုၼ်ႈတွၵ်ႇ ၸိူင်ႉၼႆၼႆႉ ၵေႃႈ ဢဝ်မႃးယူႇၸွမ်းပိူၼ်ႈၶႃႈၼႃႇ၊ ဢဝ်မႃးယူႇၸွမ်းပိူၼ်ႈၵေႃႈ လႆႈၵျၢင်ႉၵမ်တြႃးၼႆႉၵေႃႈ ႁိုဝ်ဝႃႈ ဢၼ်ဢႅဝ်ၸဵပ်း ဢႅဝ်မႆႈ မၼ်းတေသႅင်ႇၵပ်းတီႈ ဢၼ်လုၵ်ႈႁၵ်ႉၶႃႈယူဝ်ႉၼႆ။ မၼ်းသႅင်ႇဢေႈ။ သႅင်ႇၶႃႈၼေႃႈ။ သႅင်ႇ သႅင်ႇ။ ဢေႃႈၶႃႈ။ မၼ်းသႅင်ႇ ပေႃးတေႃႇၶိုၼ်းမူတ်းယဝ်ႉ။ မၼ်းသႅင်ႇ။ ဢေႃႈၶႃႈ။ ပီသွင်ပီ ပေႃးႁၢႆယဝ်ႉ မၼ်းသႅင်ႇ။ ပေႃးဝႃႈမၼ်းငေႃး မၼ်းႁဝ်းႁူႉလူး၊ ပေႃးမၼ်းငေႃးမႃး ႁဝ်းၵေႃႈၶဵင်ႈပၼ်ၼႆႉ ႁဵတ်းၸိူင်ႉၼႆၵႂႃႇတင်းၼႆႉ လုၵ်ႈၶတ်းမၼ်းၼႃႇ။ လီယဝ်ႉ။ ပဵၼ်ႁိုဝ်။ ဢေႃႈၶႃႈ ဝႆႈသႃၶႃႈ သူၸဝ်ႈ။ မိူဝ်ႈသိုၼ်းၼႆႉၵေႃႈ မႆႈႁႅင်းဢေႃႈ ၼမ်ႉတႃပေႃးၶႂ်ႈတူၵ်းၶႃႈ ပႆတီႈၶေႃႈတိၼ်ၼႆႉ တင်းလိူတ်ႇတင်းငႅၼ်း တင်းလိူတ်ႇတင်းငႅၼ်းၼႆႉ တိၼ်ဢၼ်ၶႃႈတဵင်ဝႆႉတႃႇၽၢႆႇဢၼ်ယူႇတႂ်ႈၼႆႉ ၼိုင်ႁင်းၵူၺ်းဢေႃႈ။ ဢေႃႈ တပည့်ၵေႃႈဝႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ်ၼႆ။ ဢေႃႈ မိူဝ်ႈလဵဝ်ၵေႃႈပဵၼ်ယူႇဢႃႈ။ မိူဝ်ႈဝႃးၼႆႉ မိူဝ်ႈၼႆႉပဵၼ်ၶႃႈ၊ မိူဝ်ႈၼႆႉ မၼ်းၶိုၼ်းၸဵပ်းၼႆၶႃႈ။ ပေႃး ပေႃးဝႃႈ ဝၢင်းၶိုတ်းၸႂ် ဢၼ်ဝူၼ်ႉဝႃႈ မိူဝ်ႈလႂ်တေထိုင်ၶၢဝ်းယၢမ်းၼႆ ပေႃးဝၢင်းၶိုတ်းၸႂ်ၼၼ်ႉ ႁႂ်ႈသုၵ်ႉသၵ်ႉၶႃႈ။ ပေႃးဝႃႈ ၶႃႈပဵၼ် ႁူဝ်ၸႂ်ၼၼ်ႉ ၵိူတ်ႇၶိုၼ်ႈမႃး ၶႃႈပဵၼ်ဝူၼ်ႉဝႃႈ ဢမ်ႇၸႂ်ႈၶွင်ၵဝ် ႁဵတ်းၼႆၸိုင်ၵေႃႈ ၸဵပ်းၵေႃႈၶိုၼ်း ဢမ်ႇပေႃးၸဵပ်းႁႅင်းၶႃႈ။ ၸဵပ်းလႄႈၸဵပ်းၶႃႈ ပဵၼ်ၼႃႇ ၸႂ်ဢမ်ႇပေႃးသုၵ်ႉသၵ်ႉၶႃႈ။ ဢၼ်လမ်ႇလွင်ႈၼႆႉ မၼ်းလူဝ်ႇသုၵ်ႉသၵ်ႉၸႂ်ၼၼ်ႉၼႃႇၼေႃႈ။ ဢေႃႈၶႃႈ။ ပေႃးမၼ်းသုၵ်ႉသၵ်ႉၸႂ်ပူၼ်ႉတီႈ မၼ်းၶႂ်ႈယိူၼ်ႉလႄႈ။ ဢေႃႈၶႃႈ။ ၶႃႈပဵၼ်ႁတ်း ၶႂ်ႈႁတ်းၼိုင်ဢေႃႈၶႃႈ။ ပူၼ်ႉၼိုင်ၼႆ ၸႂ်သုၵ်ႉသၵ်ႉ ၸဵပ်းႁႅင်းၶႃႈ။ လီဢႃႈ မၼ်းလူဝ်ႇၽိုၼ်ႉၼႆ။ ဢေႃႈၶႃႈ။ ယႃႇပေၽိုၼ်ႉၵေႃႈယဝ်ႉ။ ဢဝ်တၢင်းလင် ပေႃႈလူးပဵၼ်ႁိုဝ်။ ဢေႃႈ ဝႆႈသႃၶႃႈ သြႃႇၸဝ်ႈ။ မၼ်းၸဵပ်းၶၢင်ႈၶႃဢေႃႈ။ ၸဵပ်းၽၢႆႇၶႂႃၼေႃႈ။ ဢေႃႈ။ သမ်ႉဝူၼ်ႉၸိူင်ႉလႃႇ။ ဢေႃႈ ႁဵတ်း ဝႃႈၸိူင်ႉဢၼ်သြႃႇၸဝ်ႈမွၵ်ႇၼႄၼၼ်ႉၶႃႈ။ ဢေႃႈ ၶိုၼ်းတႄႉ ဢမ်ႇၶိုၼ်းၼေႃႈ။ ဢေႃႈ ယိုတ်ႈဢႅဝ်ဢိတ်းၶႃႈ။ ယိုတ်ႈဢႅဝ်တႄႉ ယိုတ်ႈယူႇဢေႃႈ။ မၼ်းၸဵပ်းၼႃႇၼႃႇ။ ဢူဝ်ႈ လီၵေႃႈ ယႃႇပေပၢႆႈၼၼ်ႉၼႃႇ။ ဢေႃႈ။ မၼ်းၸဵပ်းၵေႃႈ ပွႆႇမၼ်းၼႆ တူၺ်းမၼ်းၵႂႃႇလီလီ။ ဢေႃႈ။ ပေႃႈလူးပဵၼ်ႁိုဝ်။ သႃႇၶႃႈ ဝႆႈသႃႇ ၸဝ်ႈသႃႇၶႃႈ ဢၼ်ၸဵပ်းမီးၸဵပ်း တၢင်းဢႅဝ်မႃး တၢင်းၶႃ။ ဢဝ်သႂ်ႇသူပ်း ဢမ်ႇယိၼ်းလီ။ မၼ်းၵေႃႈဢမ်ႇပေႃးၸဵပ်းၼမ်ၼင်ႇၵဝ်ႇၶႃႈ ၸဵပ်း။ ဝႃႈႁိုဝ်ၵေႃႈ။ ဢၼ်တၢင်းၸဵပ်းမီးၸဵပ်းယူႇၶႃႈ ၸဵပ်းတင်ႈတႄႇဢႅဝ်လႄႈ မႃးႁႃၶႃ တီႈၼႆႈၵူၺ်းၶႃႈ တႄႇမၼ်းၸဵပ်းၼၵ်းတႄႉ ဢမ်ႇပေႃးၸဵပ်းဢိတ်းၶႃႈ။ ယဝ်ႉၵေႃႈ ၶႃႈၵေႃႈဝႃႈ ဢၼ်ၼၼ်ႉ တူဝ်ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၵဝ်ၸဵပ်း ၶႃႈၵေႃႈဝႃႈ ဢၼ်ၼၼ်ႉတႃႉ ၶဝ်ဝႃႈၸိူင်ႉၼႆၶႃႈ။ ယႃႇပေပၢႆႈ ၵွပ်ႈႁူဝ်ၼႆႉ ယႃႇပေပၢႆႈ ၸဝ်ႈ။ ၸဵပ်းၶႃ ၸဵပ်းဢႅဝ် ၸိူင်ႉၼႆၼေႃႈ။ ဢႅဝ်ၸဵပ်း လုၵ်ႉမႃးႁႃၶႃ ၸိူင်ႉၼႆၵူၺ်းၶႃႈ။ ယဝ်ႉၶႃႈၵေႃႈဝႃႈ ဢမ်ႇၸႂ်ႈတူဝ်ၵဝ် ပဵၼ်ၶွင်ဢၼတ်ႉတ ၶႃႈၵေႃႈဝႃႈၸိူင်ႉၼႆ။ ၵႃႈၶႃႈၵေႃႈ တႄႇဝႃႈ မၼ်းၼႆႉ ၸဵပ်းၶိုၼ်ႈၼိူဝ်ၶိုၼ်ႈတူဝ်ၵေႃႈမီး တႄႇဝႃႈ တင်ႈတႄႇၶႃႈမႃးၼင်ႈ ၶႃႈၵေႃႈ ဢမ်ႇၽိုၼ်ႉ 4 ဝၼ်းၼင်ႇၵဝ်ႇၶႃႈ တင်းၽိုၼ်ႉၼႆႉ။ ယႃႇပေၽိုၼ်ႉၼႃႇ။ ဢၼ်ၽိုၼ်ႉၼႆႉ ၶႃႈၵေႃႈ ဢမ်ႇၽိုၼ်ႉၼႃႇ မီးၵႃႈၸဵပ်းတင်းတႂ်ႈတင်းၶႃၼၼ်ႉ ၵမ်းၼႆႉ ဝၼ်းၼႆႉၼိုင်ႈ လႄႈၵေႃႈ မၼ်းၵေႃႈ ၶႃႈတိုင်ႇပႆၵေႃႈ မၼ်းၵေႃႈ ႁၢႆၵႂႃႇဢေႃႈ။ ၼႆႉၵူၺ်းၶႃႈ။ ၸိုဝ်ႈၵေႃႈ ပဵၼ်ပႆလႄႈ ႁၢႆၸိုဝ်ႈၵေႃႈ။ ဢၼ်မၼ်းၼဵတ်းၶႃၼၼ်ႉၼႃႇ။ ဢေႃႈ။ တႃႇသႃႇမၼ်းၼဵတ်းၵႂႃႇ ၶႃႈၵေႃႈဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၶွင်ၵဝ် ပဵၼ်ဢၼၼ်ႇတ ၶႃႈၵေႃႈဝႃႈ တိုင်ႇပႆတီႈၼႆႈ မၼ်းၵေႃႈႁၢႆၵႂႃႇဢေႃႈ။ ၵွႆးၵွႆးႁၢႆပႆၼေႃႈ။ တႄႇဝႃႈ မၼ်းၸဵပ်းၶိုၼ်ႈတူဝ်ၶိုၼ်ႈၸႂ်ၵေႃႈ မီးၼင်ႇၵဝ်ႇၶႃႈ။ တႄႇၵေႃႈ မီးၵႃႈၼႆႉၵူၺ်း တင်ႈတႄႇ မၼ်းလူဝ်ႇၸဵပ်း မၼ်းလူဝ်ႇၸဵပ်းတၢင်းတႂ်ႈၼၼ်ႉၼႃႇလီ ၸဵပ်းတၢင်းၼိူဝ်ဢမ်ႇလီ။ ဢေႃႈၶႃႈ။ တူၺ်းယၢပ်ႇ ၸဵပ်းတၢင်းတႂ်ႈ တူၺ်းငၢႆႈ။ ဢေႃႈၶႃႈ ၵႃႈၼႆႉၵူၺ်းၶႃႈ။ လီဢႃႈ။ ဢေႃႈ။ ၶႃႈ ၶႃႈ။ ပဵၼ်ႁိုဝ်။ ဢေႃႈၶႃႈ ၸဵပ်းၸွမ်းၶႃၸိူဝ်းၼႆႉၵူၺ်းၶႃႈဢေႃႈ။ ဢေႃႈ။ ဢၢႆတင်းႁူဝ်ၶဝ်ႇၸိူဝ်းၼႆႉ တူဝ်တႄႉ ဢမ်ႇၸဵပ်းၵဝ်ၶႃႈ။ ဢေႃႈ။ လီယူႇၶႃႈ။ ပေႃးၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ။ ဢမ်ႇၽိုၼ်ႉၶႃႈ။ ဢမ်ႇၽိုၼ်ႉၼႆ ပွၵ်ႈဢၵျူဝ်းမၼ်း ၸဵပ်း ၸဵပ်းလီလီယူႇၼေႃႈ။ ဢေႃႈ ၸဵပ်းလီယူႇၶႃႈ။ မၢင်ပွၵ်ႈၵေႃႈ ဢမ်ႇၶႂ်ႈယဵၼ်လႆႈၶႃႈဢေႃႈ ယင်းဢမ်ႇၶႂ်ႈငဵင်ႇၵႂႃႇငဵင်ႇမႃးၼႆ။ ဢေႃႈ။ မၼ်းလူဝ်ႇယိူၼ်ႉလႆႈၼၼ်ႉၼေႃႈ။ ဢေႃႈၶႃႈ။ လူဝ်ႇဢူတ်းလႆႈၼၼ်ႉ။ ဢေႃႈ ဢေႃႈ။ မၼ်းၸႂ်ႈၶွင်ႁဝ်းလူး။ ဢေႃႈၶႃႈ ဢေႃႈၶႃႈ။ ပေႃးႁဝ်းယၢမ်ႈၽိုၼ်ႉ ၶႂ်ႈၽိုၼ်ႉတိၵ်းတိၵ်းဢႃႈ၊ တီႈတီႈႁဝ်းယၢမ်ႈၼိုင် မၼ်းယင်းၶႂ်ႈၼိုင်တိၵ်းတိၵ်းၼႃႇ၊ ပေႃးထိုင်ၶိင်ႇမၼ်းမႃး။ ဢေႃႈၶႃႈ။ ယၢမ်ႈပႆႇၽိုၼ်ႉတိူဝ်ႉၼႃႇ။ ဢေႃႈ ပႆႇၽိုၼ်ႉ။ ပေႃးထိုင်ၶိင်ႇမၼ်းမႃး မၼ်းၼႃလႅဝ်ၵေႃႈ မၼ်းၼိုင်ဢိတ်းၼိုင် သၵ်းသၢႆၼိုင်ၼၼ်ႉၼႃႇ။ ဢေႃႈ။ ပေႃးႁႂ်ႈလီ ယႃႇပေၼိုင်ဢႃႈၼႃႇ။ ဢေႃႈၶႃႈ။ ၼိုင်ၵေႃႈ ယႃႇပေၼိုင်ဢႃႈ၊ မၼ်းၸဵပ်းမႃးၵေႃႈ ပေႃးဝႃႈမၼ်းယင်းဝႃႈ မၼ်းမီးၸႂ်ၶႂ်ႈသၵ်းသၢႆၼႆ ၶတ်းမၼ်းၵမ်းလဵဝ်။ ဢေႃႈၶႃႈ ဢေႃႈၶႃႈ။ မၼ်းႁဵတ်းၵၢၼ် တိုၵ်ႉႁဵတ်းၵၢၼ်ယူႇ မၼ်းပႆႇႁဵတ်းၵၢၼ်လႆႈလီလီတႄႉလူး။ ၶိုဝ်းမၼ်းႁဵတ်းၵၢၼ်တဵမ်တီႈဢႃႈ။ ဢေႃႈၶႃႈ။ ပေႃးမၼ်းႁဵတ်းၵၢၼ်ဢိမ်ႇ မၼ်းႁၢႆ။ ဢေႃႈၶႃႈ။ ပေႃႈလူး ပဵၼ်ႁိုဝ်။ ၶႃႈ ဝႆႈသႃၶႃႈ။ ဢၼ်တပႄး ၸဵပ်းၶႃၶွင်ၶႂႃ ဢၼ်ၶွၼ်ႇဢၼ်ၵိင်ႇၼႆႉ မၼ်းၸဵပ်းႁူဝ်ၶဝ်ႇလႄႈ မႃးႁႃဢႅဝ်ၼႆႉ။ ပေႃးမၼ်းၸဵပ်းမႃး မၼ်းၶႂ်ႈယေႃႇတူဝ်လူင်းၸိူင်ႉၼႆၶႃႈ။ မၼ်းၶႂ်ႈယေႃႇလူင်းၸိူင်ႉၼႆ ပဵၼ်ဝႆႉသတိၶိုၼ်း။ ပေႃးမၼ်းယေႃႇလူင်းၵေႃႈ ႁဝ်းၵေႃႈၶဵင်ႈပၼ်မၼ်းၸိူင်ႉၼႆ။ ဢေႃႈၶႃႈ။ ယႃႇပေႁႂ်ႈၸဵပ်းမၼ်းသေႃႉဢႃႈ။ ဢေႃႈၶႃႈ။ ႁႂ်ႈၸဵပ်းမၼ်းမၢၼ် ႁႂ်ႈၸဵပ်းမၼ်းၶိုၼ်ႈဢႃႈ။ ဢေႃႈၶႃႈ။ ပေႃးဝႃႈမၼ်းယေႃႇၼႆႉ မၼ်းၸဵပ်း မၼ်းႁၢႆလူင်း ၸဵပ်းမၼ်းဝဝ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃး ႁဝ်းလူဝ်ႇတင်ႈတူဝ်သိုဝ်ႈသိုဝ်ႈၵေႃႈ ၸဵပ်းမၼ်းယူႇၶူင်တီႈ။ တွၼ်ႈၸဵပ်းႁႅင်းမႃးၶိုၼ်း ဝႃႈမၼ်းၸႂ်ႈၸဵပ်းၵဝ် ပဵၼ်ဢၼတ်ႉတၵေႃႈ ၸိူင်ႉၼႆ။ တွၼ်ႈၸဵပ်းႁႅင်းမႃး ၸိုင်မၼ်းၶႂ်ႈယေႃႇလူင်း ယေႃႇလူင်း ယေႃႇလူင်း ၸိူင်ႉၼႆ။ ထုင်းၸၢမ်မၼ်းၼႃႇ။ ပေႃးမၼ်းယေႃႇလူင်း ပေႃးမၼ်း ယေႃႇ ၼၼ်ႉမႃးၶိုၼ်း တင်ႈသတိၶိုၼ်ႈမႃးၶိုၼ်း ၵေႃႈယိုတ်ႈၶိုၼ်ႈမႃး ၸိူင်ႉၼႆ။ လူဝ်ႇႁဵတ်းၸိူင်ႉၼၼ်ၼႃႇ။ ယႃႇပေၽိုၼ်ႉၵႄႈ ယႃႇယႃႇၼႃႇ။ ဢၼ်ၽိုၼ်ႉတႄႉ ဢမ်ႇၽိုၼ်ႉၶႃႈ။ ဢမ်ႇၽိုၼ်ႉၵေႃႈလီဢႃႈ။ ပေႃႈၶမ်းၸိုၼ်ႈ။ ပဵၼ်ႁိုဝ် ထွင်ႇ။ ဢေႃႈၶႃႈ ၶႃႈ ဝႆႈသႃၶႃႈ ၸဝ်ႈၶႃႈ။ ဢေႃႈ ၸူဝ်ႈၼင်ႈမႃးၼႆႉၵေႃႈ ၸဵပ်းဢေႃႈၶႃႈ။ ၸဵပ်းၼႆႉတႄႉ ၸၢင်ႈလၢတ်ႈၼႄၵၼ်ၼေႃႈၶႃႈၼေႃႈ။ မၼ်းၼင်ႈမႃးၵေႃႈ ႁူႉၵၼ်ၼေႃႈၶႃႈ။ ၸဵပ်းၼႆႉတႄႉ ဢမ်ႇၸၢင်ႈလၢတ်ႈဢေႃႈၶႃႈ။ ဢေႃႈ ၸဵပ်းတီႈၶႃၶႃႈ။ မိူၼ်ဝႃႈၼၼ်ႉၶႃႈ ဢၼ်ၶႃႈၼႆႉၵေႃႈ ပေႃးဝႃႈမၼ်း ပေႃးသတိမၼ်းၵေႃႈၶႂ်ႈလူင်းဢႃႈ ဢိတ်းၼိုင်ႈ မၼ်းတေယေႃႈလူင်းၸိူင်ႉၼႆၶႃႈ။ ပေႃးဝႃႈၶိုၼ်းႁူႉၵေႃႈ ၶိုၼ်းတင်ႈၶိုၼ်ႈမႃးၸိူင်ႉၼႆၶႃႈ။ ဢေႃႈ။ ၽိုၼ်ႉတႄႉ ယင်းဢမ်ႇၽိုၼ်ႉၼႆႉ။ ဢမ်ႇၽိုၼ်ႉၶႃႈ။ တၢင်ႇသုင်ဝႃႈ။ ဢေႃႈ ပုင်ႇမၢၼ်ႇၼႆႉၶႃႈ။ ဢေႃႈ ဢေႃႈ ပိူဝ်ႈၶတ်းၽဵတ်းၵေႃႈ တၢမ်းတူၺ်းသၢမ်ပွၵ်ႈ မၼ်းလႆႈၵႃႈၵေႃႈ ဢမ်ႇႁဵတ်းဢဝ်ၶႃႈ။ ဢဝ်ၵေႃႈ မၼ်းတေလူႉၼႆႉ ၵေႃႈမၼ်းတေသွင် တၢင်ႇ တၢင်ႇႁႂ်ႈၵွၼ်ႇၼေႃႈ။ ဢေႃႈ တၢင်ႇႁႂ်ႈမၼ်းၽၢၼ်ႇၵွၼ်ႇၼေႃႈ။ ဢေႃႈ ဢၼ်ပိူၼ်ႈၶတ်းၽဵတ်းၼႆႉ မၼ်းၼင်ႈထမ်ႇမတႃႇ မၼ်းၸဵပ်းဢဝ်။ ဢေႃႈ ဢၼ်ၶဝ်ၼင်ႈၶတ်းၽဵတ်းၼႆႉ မၼ်းၼင်ႈဢဝ် မၼ်းၸဵပ်းဢဝ်။ ဢေႃႈ ၵႃႈႁိူၼ်းၵေႃႈ ၶႃႈၵျၢင်ႉတူၺ်း မၼ်းတေလႆႈၸူဝ်ႈမွင်းၼႆ ၶတ်းၽဵတ်းၼႆႉ။ ၶႃႈဝႃႈ ပေႃးမႃးၼင်ႈၸွမ်းမၼ်း တေလႆႈယူႇၼႆၵေႃႈ ၸၢမ်းတူၺ်းသွင်ပွၵ်ႈၶႃႈ မၼ်းလႆႈၵေႃႈ ၵမ်းတေလူႉဢဝ်ၶႃႈၼႆၶႃႈ ၵေႃႈဢမ်ႇႁဵတ်းဢဝ်ၶႃႈ။ ပေႃးဢမ်ႇလႆႈၵေႃႈ ၼင်ႈထမ်ႇမတႃႇၵွၼ်ႇၼႃႇ။ ဢေႃႈ ထွမ်ႇမေႃထွမ်ႇၵႂၢမ်းၼႃႇၶႃႈ ပေႃးသြႃႇၸဝ်ႈဝႃႈ 2 ၸူဝ်ႈမူင်း 2 ၸူဝ်ႈမူင်းတဵမ်တဵမ်ၼၼ်ႉၶႃႈ။ လိူဝ်ဢမ်ႇၸၢင်ႈလိူဝ်ၶႃႈ။ လီဢႃႈ ၶႅမ်ႉဢႃႈ။ ဢေႃႈၶႃႈ ဢေႃႈၶႃႈ။ ပီႈဢုၼ်။ ဢေႃႈၶႃႈ ၸဵပ်းၼႆႉၸဵပ်းယူႇ မၼ်းၸဵပ်းၽၢႆႇၼိုင်ႈၼႆႉ မၼ်းၶိုၼ်ႈၵွၼ်ႇၼႆႉ။ ဢေႃႈ။ ၸဵပ်းၼႆႉၸဵပ်းလီယူႇၶႃႈ။ တႄႇဝႃႈ ၽိုၼ်ႉၼႆႉ ၽိုၼ်ႉၵေႃႈ မၼ်းသၢၼ်တၢင်းၼႆႉၼႆႉ။ မၼ်းတိုၵ်ႉၶမ်မႃးယူႇၼၼ်ႉၼႃႇ။ တိုၵ်ႉၶမ်။ မၼ်းတေဢဝ်ႁိုဝ်ပူၼ်ႉၼၼ်ႉၼႃႇ။ ၶႃႈ ၶတ်းၸႂ်။ ပွၵ်ႈၸၢမ်ႇမႄႈ ပဵၼ်ႁိုဝ်။ ဢေႃႈ ဝႆႈသႃၶႃႈ ၸဵပ်းတႄႉၸဵပ်းယူႇၶႃႈ။ ဢမ်ႇၽိုၼ်ႉႁေၵမ်းၶႃႈ ၶတ်းၽဵတ်းပႆႇလႆႈၶႃႈ။ ပေႃးဝႃႈၸဵပ်းမႃးၼႆ လႆႈတင်ႈၸႂ် လႆႈၸဵပ်း လႆႈယဵၼ်လႆႈယူႇ။ ဢၼ်ၵွင်ႈၵေႃႈလႄႈ တင်းၵွင်ႈ တင်းႁူဝ်မၢၵ်ႇႁူဝ်ၶႅၼ်ၼၼ်ႉ ယဵၼ်လႆႈ ၶႂ်ႈႁဵတ်းၼႆတိၵ်းတိၵ်းၶႃႈ။ မၼ်းၶိုၼ်ႈတၢင်းၼိူဝ်ၼၼ်ႉၼႃႇ။ ဢေႃႈ တၢင်းတႂ်ႈတႄႉ ယဵၼ်လႆႈ တၢင်းၼိူဝ်ၼႆႉ တိုၼ်းဝႃႈ ဢလူဝ်း ပွၵ်ႈၸၢမ်ႇ ၸႂ်ႈ ပွၵ်ႈၸၢမ်ႇမႄႈ ၼင်ႈၸိူင်ႉမိူဝ်ႈလဵဝ်ၼႆႉ ဢဝ်ၶႂႃမႃးသၢႆႉ ဢဝ်သၢႆႉမႃးၶႂႃ။ ဢဝ်ႁဵတ်းၼႆၶႃႈ။ ဢဝ်ၶႂႃတၢင်ႇသၢႆႉၶႃႈ။ ၸၢမ်ႇဢဝ်သၢႆႉ သၢႆႉၵေႃႈတၢင်ႇၶႃႈ။ တၢင်ႇ ဢၼ်ၶတ်းၽဵတ်းပႆႇလႆႈၶႃႈ။ ဢေႃႈ သၢႆႉၼႆႉ တၢင်ႇၼမ်ဝႃႈ တၢင်ႇသေႇသေႇဝႃႈ။ ပၼ်ပုတ်ႈၵၼ်ၶႃႈ။ ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉ။ ပေႃးဝႃႈႁဝ်းယၢမ်ႈတၢင်ႇၶႂႃသေႇသေႇၼႆႉ လူဝ်ႇဢဝ်သၢႆႉသေႇသေႇ။ ဢေႃႈ။ မၼ်းၸိူင်ႉၼႆ ၶႂ်ႈမၼ်းလူင်းၶိုၼ်းၼႃႇ ပေႃးဝႃႈမၼ်း တၢင်းတႂ်ႈမၼ်းၸဵပ်း ပေႃးမၼ်းတေၶိုၼ်ႈၸဵပ်းတၢင်းၼိူဝ်။ ဢေႃႈၶႃႈ။ ယူႇလႆႈလႄႈ ႁဝ်းၼင်ႈၸိူင်ႉလႄႈ မၼ်းတေဢမ်ႇၸဵပ်းတၢင်းၼိူဝ်ၼႆ မၼ်းတေတိုတ်ႉလူင်းၶိုၼ်းၼႃႇ။ ဢေႃႈ။ ပေႃးပွၵ်ႈၼင်ႈၶတ်းၽဵတ်းၼႆႉ မၼ်းၶိုၼ်ႈၵႂႃႇတၢင်းၼိူဝ် ပေႃးဝႃႈမၼ်းဢမ်ႇၶၢမ်ႇမၼ်းၼႃႇ။ ဢေႃႈၶႃႈ။ တၢင်းၼိူဝ်ၼႆႉ မၼ်းၶိုၼ်ႈၼႃႇ ပေႃးဝႃႈမၼ်းလူင်းတၢင်းတႂ်ႈ။ ဢေႃႈၶႃႈ။ ဢေႃႈ ပေႃးပိူဝ်ႈႁႅင်းၸဵပ်းတၢင်းတႂ်ႈ မၼ်းပွင်ႇ ဢေႃႈ။ ပေႃးမၼ်းပွင်ႇၶိုၼ်ႈၼႃႇ တၢင်းၼိူဝ်။ ႁဝ်းတၢင်းၼိူဝ်ၼႆႉတႄႉ ႁိုဝ်ဝႃႈ ၶိုဝ်းၶႃႈ မၼ်းၸႂ်ႈ မၼ်းယဵၼ်လႆႈတၢင်းတႂ်ႈတႄႉ။ မၼ်းတေဢဝ်သၢႆႉ သၢႆႉတၢင်ႇၶႂႃ။ ဢေႃႈၶႃႈ။ လူဝ်ႇႁဵတ်းထတ်းထတ်းၵၼ်ၼႃႇ လူဝ်ႇဝဵၼ်ႉၼၼ်ႉၼႃႇ။ ဢေႃႈၶႃႈ။ ဢဝ်သၢႆႉတၢင်ႇၶႂႃၵေႃႈ ၼင်ႈႁိုင်လႆႈတင်း 4 ၶိင်ႇတူၺ်းဢႃႈ။ ဢေႃႈၶႃႈ။ ဝႆႈသႃ။ ပေႃးပဵၼ်ၼၼ်ၼႆ မၼ်းလူင်းၶိုၼ်ႈၼႃႇ။ ဢေႃႈ။ ပေႃးဢွၵ်ႇဝၢၼ်ႈလူမ်းပဵၼ်ႁိုဝ်။ ဝႆႈသႃၸဝ်ႈၶႃႈဢေႃႈ။ ႁႄႇလူဝ်ႇ ႁႄႇလူဝ်ႇၶႃႈ။ ဢေႃႈၶႃႈ ၶႃႈပႄႇ လႆႈၶဝ်ႈမႃးပတိပတ်ႉထမ်း ဢၼတ်ႉတမႁႃႇဝိပတ်ႉသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ ၶႃႈပႄႇ ၼင်ႈမႃးၼႆၵေႃႈ ၸဵပ်းတႄႉတႄႉဝႃႈဝႃႈၶႃႈဢေႃႈ။ ၵူၼ်းတႃႇ 3-4 ဝၼ်းၼၼ်ႉတႄႉ ဢလူဝ်း မၼ်းၸၢင်ႈလၢတ်ႈယဝ်ႉၶႃႈ ၸဵပ်းတႄႉတႄႉဝႃႈဝႃႈ။ ၵမ်းၼႆႉ တေႃႇထိုင်မႃး 4 မူင်းပၢႆၸဝ်ႉၼၼ်ႉ ၶႃႈပႄႇၵေႃႈ လုၵ်ႉမႃးသုၵ်ႈၼႃႈသူၺ်ႇတႃသေလႄႈ မႃးဝူၼ်ႉတူၺ်းတူဝ်ၸဝ်ႈၵဝ်ႇ ဢလူဝ်း မၼ်းၶၼ်ၸႂ်ၼႃႇၶႃႈ မၼ်းၸဵပ်း တွင်ႉၵေႃႈၸဵပ်း ႁူဝ်ၵေႃႈမဝ်း ၶႂ်ႈႁၢၵ်ႈၵေႃႈၶႂ်ႈႁၢၵ်ႈ ၸႂ်ၵေႃႈသၼ်ႇ ၸိူင်ႉၼႆလႄႈ မႃးဢဝ်သတိတြႃး တီႈဢၼ်ထမ်ႇမယုင်ႇလႄႈၼႆႉ မိူဝ်ႈၽွင်းယၢမ်း 8 မူင်းၼၼ်ႉ တေႃႇထိုင် 10 မူင်းၼၼ်ႉၵေႃႈ ၶႃႈပႄႇၵေႃႈ ဝေႇတၼႃႇၼႆႉ မၼ်းပေႃႇမႃးၼမ်တႄႉတႄႉဝႃႈၶႃႈ။ ၶႃႈပႄႉၵေႃႈ ဢဝ်သတိတြႃးႁေ တူၺ်းတီႈတူဝ်ၸႂ်လႄႈ ဢၼ်မၼ်းပဵၼ်လူႉမႃးၸိူဝ်းၼၼ်ႉ ၶႃႈပႄႉၵေႃႈ မၢတ်ႈသတိဢဝ်တြႃးဝႆႉ တီႈမၼ်းပဵၼ်မႃး လူႉမႃးၸိူဝ်းၼၼ်ႉၵေႃႈ ဢဝ်ဝၢင်းဝႆႉတီႈမၼ်းပဵၼ် မၼ်းၸဵပ်း မၼ်းပူတ်ႇ မၼ်းၵႅၼ်ႇၸိူဝ်းၼၼ်ႉၵေႃႈ ဢဝ်ဝၢင်းဝႆႉတီႈမၼ်းပဵၼ်မၼ်းၶႃႈဢေႃႈ။ ပေႃးႁဝ်းသမ်ႉဝူၼ်ႉၸိူင်ႉလႃႇ မိူဝ်ႈတူၺ်းတြႃးၼၼ်ႉ ဝူၼ်ႉၸိူင်ႉ မိူဝ်ႈမၼ်းပဵၼ်မႃးၼၼ်ႉ ပေႃးႁဝ်းဝူၼ်ႉၸိူင်ႉ ဢေႃႈ ပေႃးမၼ်းပဵၼ်မႃး ၶႃႈပႄႉၵေႃႈ ဝူၼ်ႉဢဝ်တီႈ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ် မၼ်းဢမ်ႇပဵၼ်ၶွင်ၵဝ်သေမဵဝ်းသေလႄႈ ၶႃႈပႄႉၵေႃႈ ဝူၼ်ႉဢဝ်တီႈဢၼတ်ႉတႃႇ မၼ်းပဵၼ်ၶွင်ၵဝ် တင်းသဵင်ႈတင်းမူတ်းၼႆႉ မၼ်းပဵၼ်ၶွင်ဢၼတ်ႉတႃႇသဵင်ႈသဵင်ႈ ၶႃႈပႄႉၵေႃႈ ဝူၼ်ႉဢဝ်တီႈ ဢၼ်လႄႈ မၢတ်ႈဢဝ်တွင်းဢဝ်ၸိူင်ႉၼႆၶႃႈဢေႃႈ။ ယႃႇပေလိုမ်းဢၼ်ၼၼ်ႉၼႃႇ။ ဢေႃႈၶႃႈ။ မိူဝ်ႈလဵဝ်လူးပဵၼ်ႁိုဝ်။ မိူဝ်ႈလဵဝ် ထိုင်မႃးမိူဝ်ႈလဵဝ်ၵေႃႈ တူဝ်ၸႂ်ၵေႃႈၵတ်းယဵၼ်ယူႇၶႃႈဢေႃႈ။ မိူဝ်ႈမႂ်ႇမႂ်ႇ 3-4 ဝၼ်းၼႆႉ လိူဝ်ၸႂ်ၼေႃႈ။ ဢေႃႈၶႃႈ။ မိူဝ်ႈလဵဝ်မၼ်းဝဝ်မႃးၼႃႇ။ ဢေႃႈၶႃႈ။ ဢေႃႈ တၢင်ႇမဵဝ်းလူး ၶႂ်ႈထၢမ်ယင်။ တၢင်ႇမဵဝ်းၵေႃႈ ဢမ်ႇၶႂ်ႈလၢတ်ႈသင် ဢမ်ႇမီးၵၼ်ၼႆ။ ဢေႃႈၶႃႈ။ ၶႅမ်ႉဢဝ် ၸၢမ်မႃးလူး လူဝ်ႇၶတ်းၸႂ် ႁဵတ်းထိုင် ႁဵတ်းၵႂႃႇထႅင်ႈဢႃႈ။ လႆႈၶႃႈ။ မီးယင်ထၢမ်ၼႃႇ။ ဢေႃႈ မီးဢၼ်လွင်ႈတၢင်းၶမ်ၸႂ် ၶွင်ႉၶမ်ယင်ၶႃႈ။ ၶႅမ်ႉဢေႃႈ ၶႅမ်ႉဢေႃႈ။ ဢေႃႈၶႃႈ ဢေႃႈၶႃႈ။ သႃႇထု သႃႇထု သႃႇထု။ ပွၵ်ႈသွင်ဝၼ်းၼႃႇ ဝၼ်းၼႆႉ။ မႂ်ႇသုင် မႂ်ႇသႃႇၶႃႈ မႂ်ႇသႃႇ။ ဢေႃႈ။ တင်ႈတႄႇဝၼ်းထီႉ 20 ထိုင်ဝၼ်းထီႉ 25 တႄႉ ၽၢၼ်ႇပူၼ်ႉလူၺ်ႈလီၼႃႇၶႃႈ။ ပေႃးထိုင်မႃးမိူဝ်ႈဝႃးၵၢင်ၼႂ် ဝၼ်းထီႉ 25 ၵၢင်ၼႂ်မိူဝ်ႈဝႃးၼႆႉၼေႃႈ ပွတ်း 3-4 ဝၼ်းၼၼ်ႉတႄႉ ၶႅမ်ႉလႅပ်ႈ ပေႃးတေၵိူတ်ႇၶိုၼ်ႈမႃး မၼ်းၸိူင်ႉပေႃးဝႃႈၼၼ်ႉ ပေႃးႁဝ်းၸႂ်ႉထႅင်ႈၼႆႉ ၵၢၼ်တေၶူပ်ႉၶုမ်မၼ်းၸဵပ်းမၼ်းၼၼ်ႉ ပေႃးၸဵပ်းၸဵပ်း ပေႃးႁၢႆယဵၼ်ၼႆ ႁႂ်ႈမႃးတူၺ်းပႃးတၢင်းၼိူဝ် လႄႈ ထူၺ်ႈၸႂ်လိုၵ်ႉလိုၵ်ႉႁေ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ ႁၢႆၸႂ်ၶဝ်ႈလိုၵ်ႉလိုၵ်ႉၼႆ ႁႂ်ႈမႃးတူၺ်းပႃး လိုမ်းတီႈၸဵပ်းၼၼ်ႉ ႁႂ်ႈမၼ်းလိုမ်းတီႈၸဵပ်းၼၼ်ႉလႄႈ ႁႂ်ႈမႃးတူၺ်းပႃးတီႈၼိူဝ်ၼႆႉ မၢင်ပွၵ်ႈၵေႃႈ ယိူၼ်ႉၵႂႃႇလႆႈဢေႃႈ ပုၼ်ႈတႃႇ ပွၵ်ႈႁဝ်း သမ်ႉပဵၼ်မိူဝ်ႈဝႃးၼႆႉ မၼ်း ၵၢင်ၼႂ်ပၢႆးၸဝ်ႉၼႆႉ မၼ်းႁႅင်းၸဵပ်းၼႃႇလႃႈၶႃႈ။ ပေႃးဝႃႈ မိူဝ်ႈႁဝ်းၶႃႈၶိုၼ်ႈ 8 မူင်းထိုင် 10 မူင်းၼႃႇ ၶႃႈဝႃႈၸဵပ်းၼႆႉ ႁိုဝ်ၵေႃႈပဵၼ်ၸဵပ်းမႃး ၼႆၵေႃႈ ၶႃႈလွင်းလႅၵ်ႈလၢႆႈတူၺ်းလူးၼႆႉ ဢဝ်ဢၼ်သၢႆႉ ၶႃႈဢမ်ႇတၢင်ႇဢဝ်ဢႃႈ ၶႃႈၼင်ႈယူဝ်းယူဝ်း ၼင်ႈပႅတ်ႈ ဢဝ်မႃးဝၢင်းႁဵတ်း ဝၢင်းႁေ ယူႇႁဵတ်းၼႆၵေႃႈ မၼ်းၵေႃႈၸဵပ်းဢေႃႈ ၵႃႈသြႃႇဝႃႈၼၼ်ႉ ဝိၼ်ႇတၢင်းလႂ်ၵေႃႈ မၼ်းၵေႃႈၸဵပ်းဢေႃႈၼၼ်ႉၼႃႇ ဢၼ်ၸဵပ်းၼႆႉ မၼ်းဢမ်ႇၸႂ်ႈလႆႈဝႃႈၼင်ႈလႆႈဝႃႈ မၼ်းၸဵပ်းၼႆႉ မၼ်းဢမ်ႇမီး။ ပေႃးပဵၼ်ပွၵ်ႈႁဝ်းၼႃႇ ထိုင်ဝၢႆးဝၼ်း 1 မူင်းမႃးၼႆႉ ပၼ်ႁႃၶိုၼ်ႈဢဝ်ၶႃႈၼႃႇ။ ပၼ်ႁႃၵိူတ်ႇၶိုၼ်ႈၼႆႉ ပဵၼ်မၢၵ်ႇႁေဢေႃႈ။ မိူဝ်ႈတႄႇၼၼ်ႉ မၢၵ်ႇႁိၼ်ၼေႃႈ မၼ်းတၢင်ႇပွၵ်ႈလင်ပွၵ်ႈႁဝ်းၼႆႉ ပဵၼ်သွင်မူႇဝႆႉ။ ဝၢင်းပွၵ်ႈဝၼ်းဢႃႇယၢင်ႇ ၵၢၼ်ၶိုၼ်ႈပွၵ်ႈလင်ၵဝ်မူႇမႂ်း ၸဝ်ႈၼႆႉ မၼ်းၸဝ်ႈၼႆႉ ၼႆၶႃႈဝႃႈ ပိူၼ်ႈၵႂႃႇၶႃႈမႃးၵေႃႈ မႆႈ 6 မူင်းတေႃႇထိုင် 8 မူင်းၼၼ်ႉ ပေႃးႁဝ်းၶႂ်ႈၶိုၼ်းမႃးၼင်ႈမိူၼ်ၵဝ်ႇၼႆၶႃႈ။ ၶိုၼ်းမႃးၼင်ႈမိူၼ်ၵဝ်ႇယဝ်ႉၼႆ ဢၼ်တႃႇလုၵ်ႉတႄႉ တႅၵ်ႇၵႂႃႇ တၢင်းလင်ၶႃႈၼႆႉၼႃႇ။ ၽိူၵ်ႇၼႂ်ၼႆႉမႃးၼႆ ပေႃးႁဝ်းၶိုၼ်းမႃးၼင်ႈမိူၼ်ၵဝ်ႇၼၼ်ႉလႄႈ ၼင်ႈၶိုၼ်း ဢၼ်ၵဝ်ႇၵဝ်ႇလိုမ်းလိုမ်းၼၼ်ႉလႄႈ မၼ်းလႆႈပွင်ႇၶိုၼ်ႈမႃးႁႃႉ ၸဝ်ႈ။ တိုၼ်ႇၶိုၼ်ႈမႃးလႄႈ မၼ်းဢဝ်တဵဝ်းပႅၵ်ႇတူၵ်းၵႂႃႇ ပဵၼ်ၸိူင်ႉၼႆၶႃႈ တၢင်းလင်။ ၶႃႈဝႃႈ ၵၢၼ်မဵဝ်းၼႆႉၵေႃႈ ႁဝ်းလႅၵ်ႈလၢႆႈမဵဝ်းမၼ်းၼမ်ၼႃႇၵေႃႈ ဢမ်ႇလီ။ လႄႈ ပေႃးႁဝ်းၶႂ်ႈၸၢမ်းတူၺ်းလႄႈဝႃႈ ပၢၵ်ႇႁဝ်းၸၢမ်းတူၺ်းလူးၼႆ မၼ်းမီးပၼ်ႁႃတူဝ်ၼၼ်ႉၶိုၼ်ႈမႃးၼႆ မၼ်းပဵၼ်ယွၼ်ႉသင်ၼႆ ပေႃးႁဝ်းၶႂ်ႈႁူႉ လႄႈ ပဵၼ်ပၢင်ၸဝ်ႈသြႃႇ ၸီႉပၼ်သဵၼ်ႈတၢင်းဢိတ်းၼႃႇ ဢၼ်ပဵၼ်မၢၵ်ႇႁိၼ်ဢၼ်မႃးၵွင်သႂ်ႇတီႈၵွင်းလင်ၼၼ်ႉ။ ဢေႃႈ ပေႃးဝႃႈၸိူင်ႉၼႆ ပေႃးဝႃႈတၢင်းၸဵပ်းတႂ်ႈမၼ်း ပေႃးမၼ်းၼင်ႈၶိုၼ်ႈတၢင်းၼိူဝ်ၼႆႉတိၵ်း ပေႃးၸဵပ်းတၢင်းတႂ်ႈမၼ်း ပေႃးၼႃႇ။ မၼ်းပဵၼ်ၸိူင်ႉၼႆၼႃႇ ဢၼ်ၸဵပ်းၼႆႉ ပွၵ်ႈႁဝ်းဝႃႈ မၼ်းၸဵပ်း ၸဵပ်းၽဵင်ႇပဵင်း။ ဢေႃႈ ဝႆႉၵေႃႈ မၼ်းမီးဝၼ်းပွၵ်ႈႁဝ်းဢိတ်းလႄႈဝႃႈ ၸၢမ်းတူၺ်းမၼ်းၼၼ်ႉၶႃႈၼႃႇ ၶႃႈဝႃႈ ၶႃႈဢမ်ႇတၢင်ႇဢဝ် ၶႃႈပွႆႇမၼ်းပဵၼ်ၸိူင်ႉၼႆ ၼင်ႈယူႇယူႇၼႆၼႃႇ။ လႄႈ မၼ်းဢဝ်ၵိူတ်ႇၵူၼ်းၼၼ်ႉ ၶိုၼ်ႈမႃး ၸႂ်ႈလႃႈၶႃႈ။ ပေႃးဝႃႈမၼ်းၼင်ႈယူႇယူႇၸိူင်ႉၼႆ မၼ်းတေၶိုၼ်ႈၸိူင်ႉၼၼ်ၼႃႇ။ ဢေႃႈ ပေႃးဝႃႈမၼ်းၼင်ႈသုင် မၼ်းၶိုၼ်ႈၼႃႇ။ ဢေႃႈၶႃႈ။ ပေႃးႁႅင်းဝေႇတၼႃႇတၢင်းတႂ်ႈၼႆႉ မၼ်းၸဵပ်းတႄႉၸဵပ်း ဢေႃႈ မၼ်းႁႅင်းပေႃးၼၼ်ႉၼႃႇ။ ပေႃးမၼ်းႁႅင်းပေႃးၼႆ ၶိုၼ်ႈတၢင်းၼိူဝ်။ မၼ်းယိူၼ်ႉလႆႈၼႃႇ မၼ်းၸဵပ်း။ ဢေႃႈ မၼ်းယိူၼ်ႉလႆႈၼၼ်ႉၼႃႇ။ ဢေႃႈ ပေႃးဝႃႈမၼ်းတၢင်ႇသုင်ၼႆႉ မၼ်းဢမ်ႇႁႂ်ႈယိူၼ်ႉလႆႈ။ ဢေႃႈ ပေႃးမၼ်းၶႂ်ႈယိူၼ်ႉလႆႈၵေႃႈ တိုၼ်းၸဵပ်းၵေႃႈ တိုၼ်းယိူၼ်ႉၵႂႃႇၸွမ်းတီႈၼၼ်ႈယူႇၼင်ႇၵဝ်ႇ။ ၵူၺ်းၵႃႈ မၼ်းၸဵပ်းၵေႃႈ မၼ်းၸဵပ်းယူႇတီႈၼၼ်ႈၵႃႈ ဢေႃႈဝႃႈ။ ဢေႃႈ ၵူၺ်းၵႃႈ ပေႃးႁဝ်းတၢင်ႇယဝ်ႉၼႆ မၼ်းၶိုၼ်ႈလႆႈတၢင်းၼိူဝ်။ ဢေႃႈ ပေႃးႁဝ်းၼင်ႈယူႇယူႇၼႆၵေႃႈ တီႈတႂ်ႈၵေႃႈ ၸဵပ်းယူႇၵူၺ်းၼင်ႇၵဝ်ႇ။ ဢေႃႈ ၵူၺ်းၵႃႈ ပေႃးဝႃႈပၼ်ႁႃမၼ်းၼႆႉ မၼ်းတေၵိူတ်ႇၶိုၼ်ႈတၢင်းၼိူဝ်။ ဢေႃႈၶႃႈ မၼ်းတေၸဵပ်းဝႃႈ မၢင်ပွၵ်ႈၵေႃႈ ၸဵပ်းႁူဝ်ၸိူင်ႉၼႆ။ ဢေႃႈၶႃႈ မၼ်းပဵၼ်လွင်ႈၼၼ်ႉၼႆ။ ဢေႃႈ လင်ၼၼ်ႉမႃးတႄႉၵေႃႈ ၶိုၼ်းမိူၼ်လိူဝ်မႃး မီးယူႇၶႃႈ ယဵၼ်လႆႈယူႇၶႃႈ။ ဢေႃႈ ၵူၺ်းၵႃႈ ယူႇယူႇၵႆႉမီးၸၢင်ႈ ၶႂ်ႈဢဝ်မိုဝ်းမႃးႁဵတ်းၼႆၼၼ်ႉၶႃႈၼႆႉ။ ဢေႃႈ တီႈတႄႉမၼ်းၼႆႉ မၼ်းပၼ်ၽွၼ်းလီၶႃႈၼႆႉ ၵႃႈလႆႈၵီႈမိုဝ်းမႃးတူၵ်းႁူဝ်ၶဝ်ႇၼႆႉၼႃႇ မၼ်းပဵၼ်ဢၵျၢင်ႉၼႃႇၶႃႈ။ တီႈၼႆႈ တိုၼ်းၶၢႆႉၶႃႈ ၸဝ်ႈ တူင်ႉၼိုင် ဢဝ်ၶႃႈယဵၼ်လႆႈယူႇ လွင်ႈၸဵပ်းၼၼ်ႉ ဝႆႉဢၵျၢင်ႉၼႆႉ ႁႂ်ႈယူႇယူႇ ဢဝ်မိုဝ်းမႃးတၢင်ႇႁူဝ်ၶဝ်ႇ တီႈတႄႉ မၼ်းပဵၼ်သင်။ မၼ်းပဵၼ်ဢၵျၢင်ႉမၼ်းၼႃႇ။ ၵျၢင်ႉယွၵ်ႇၶႃႈၼေႃႈ။ မၼ်းပဵၼ်ဢၵျၢင်ႉ တီႈသၢႆၼႆႉယဝ်ႉၼႆၼၼ်ႉ။ ပွၵ်ႈဝႃႈပဵၼ်ၼႆၼႃႇ။ သႃႇထုၶႃႈ။ ၶႃႈ။ ပဵၼ်ႁိုဝ်ၶႃႈ။ မၼ်းၸဵပ်းၵေႃႈ ႁဵတ်းႁႂ်ႈမၼ်းၸဵပ်းတိၵ်းတိၵ်းၶႃႈ။ လႄႈၵေႃႈ တူၺ်းၵႂႃႇတိၵ်းတိၵ်းၶႃႈ။ မွင်းၸဵပ်းႁၢႆၵေႃႈ ၽိူမ်ႇလူမ်းထႅင်ႈ ႁိုင်ၶႅင်ႈႁိုင်လႅင် ႁိုင်ၸဵပ်းႁိုင်လႅင် တိၵ်းတိၵ်းၼၼ်ႉၵူၺ်းၶႃႈ။ လူဝ်ႇသႂ်ႇၼမ်ႉမၼ်းတိၵ်းတိၵ်းၶႃႈ။ ဢေႃႈၶႃႈ။ မွင်းႁၢႆၵႂႃႇၼႆၵေႃႈ မႃးသႂ်ႇလူမ်းႁႅင်းႁႅင်းၵေႃႈ မၼ်းၵေႃႈၸဵပ်း ဢဝ်တူၺ်းၵႂႃႇမၼ်းမၼ်းၼႆၶႃႈ။ မၼ်းလူဝ်ႇပဵၼ်ၸိူင်ႉၼၼ်ၼႆ တီႈတႄႉ။ ဢေႃႈၶႃႈ။ ဢေႃႈၶႃႈ။ မၼ်းလူဝ်ႇပဵၼ်ၸိူင်ႉၼၼ်ၼႆ။ ၶႃႈ။ ဢေႃႈ သႃႇထုၶႃႈ။ လွၵ်ႇသၵိၼ်ၼိုင်ႈတီႈၵၼ်ၼေႃႈ။ တၢမ်ၵေႃႈလႆႈ။ လၢႆးပွင်ႇဝႃႈၼႆ ငၢႆႈလီ။ ဢဝ် မႄႈသိ ၸဝ်ႈလူဝ်ႇပဵၼ်ႁိုဝ်။ သႃႇထု ဝႆႈသႃ ၸဝ်ႈသြႃႇၶႃႈ။ ၸဵပ်းၵူၺ်း ၸဝ်ႈသြႃႇၶႃႈ။ ၼႃႈၼႆႉၼႆႉ ၸဵပ်းတႄႉၸဵပ်းၼႃႈ ၸဝ်ႈသြႃႇၶႃႈ။ တႄႇ 8 မူင်း ၽႅဝ်ၵႂႃႇ 10 မူင်းၼႃႈ ၶႃႈပႄႉ ပေႃးဢမ်ႇၶႂ်ႈဢူတ်းလႆႈ ၸဝ်ႈသြႃႇၶႃႈ။ ဝႃႈမိူဝ်ႈၵႆႈတႄႉ မၼ်းၶႅၼ်းယူႇ မၼ်းသၢၵ်ႈသႃႇမႃးယူႇ ၸဝ်ႈသြႃႇၶႃႈ။ ဢၼ်ၶႂ်ႈဢူတ်းၼၼ်ႉၼႃႇလီ ဢၼ်ၶႂ်ႈဢူတ်းသမ်ႉဢူတ်းၼၼ်ႉၼႃႇလီ။ ဢေႃႈၶႃႈ မၼ်းတုၵ်ႉၶၸႂ်။ ဢၼ်ၼၼ်ႉၼႃႇလီ။ ဢေႃႈၶႃႈ ဢေႃႈၶႃႈ။ ပေႃးဢမ်ႇၶႂ်ႈဢူတ်း သမ်ႉၽိုၼ်ႉတႄႉ ပဵၼ်မဵဝ်းၼိုင်ႈၼေႃႈ။ ဢေႃႈ ပေႃးဢမ်ႇၶႂ်ႈဢူတ်း သမ်ႉၽိုၼ်ႉၼႆ ဢူတ်း ဢမ်ႇၶႂ်ႈဢူတ်းယူႇ ၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉလႄႈ ၼင်ႈၵႂႃႇ ဢမ်ႇၽိုၼ်ႉဢၼ်ၼႆႉၵေႃႈ မၼ်းလီ။ ၶႃႈ ဢမ်ႇၽိုၼ်ႉသေပွၵ်ႈ ၸဝ်ႈသြႃႇၶႃႈ။ ၶႃႈၵူဝ်သုမ်း မိူၼ်ၸိုင်ၸဝ်ႈသြႃႇႁဝ်းဝႃႈၼႃႇ ၶႃႈၵေႃႈဢမ်ႇႁတ်းၽိုၼ်ႉၼေႃႈ။ ၼႂ်းၸႂ်တႄႉ မၼ်းဢမ်ႇၶႂ်ႈဢူတ်းၵေႃႈ ၵူၺ်းၵႃႈ ပေႃးႁဝ်းဢမ်ႇၽိုၼ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉၼၼ်။ ဢေႃႈၶႃႈ။ ထုင်းၸၢမ်မၼ်းၼႃႇ။ ဢေႃႈၶႃႈ။ ၸႂ်ဢၼ်ဝႃႈ ဢမ်ႇၶႂ်ႈဢူတ်း ဢမ်ႇၶႂ်ႈယိူၼ်ႉတႄႉ။ ဢေႃႈၶႃႈ။ မၢင်ပွၵ်ႈ ႁဝ်းဢမ်ႇတၼ်းဝႃႈ ယင်းဢမ်ႇတၼ်းဝႃႈ ဢမ်ႇၶႂ်ႈဢူတ်း ဢမ်ႇၶႂ်ႈယိူၼ်ႉ ႁဝ်းပေႃးၽိုၼ်ႉဢဝ်ၼၼ်ႉတႄႉ ဢမ်ႇလီ။ ဢေႃႈၶႃႈ။ ၼႆႉတႄႉၶႃႈ။ မၼ်းၸဵပ်း မၼ်းၶိုၼ်ႈမႃးၵေႃႈ ပေႃးၶႂ်ႈၽိုၼ်ႉ ပေႃးၶႂ်ႈၼိုင် ပေႃးၶႂ်ႈပေႃး ၵူၺ်းၵႃႈ သမ်ႉပေႃး သမ်ႉယိူၼ်ႉၵႂႃႇၼႆတႄႉ ဢမ်ႇလီ။ ဢေႃႈၶႃႈ။ ယိူၼ်ႉၵႂႃႇတိၵ်းတိၵ်း ယၢဝ်းၵႂႃႇ ၵူႈပွၵ်ႈ ၵူႈပွၵ်ႈ ၸဝ်ႈသြႃႇၶႃႈ။ လီဢႃႈ။ ဢေႃႈၶႃႈ။ ၶႅမ်ႉဢႃႈ။ ဢေႃႈၶႃႈ။ ဝႆႈသႃ ၸဝ်ႈသြႃႇၶႃႈ။ မႄႈဢွၵ်ႇလူး ပဵၼ်ႁိုဝ် မႄႈဢွၵ်ႇၶမ်းၼေႃႈ။ ၸဝ်ႈသြႃႇ ဝႆႈသႃၶႃႈ။ မိူဝ်ႈမႃး 1 ဝၼ်း 2 ဝၼ်း လႆႈၸဵပ်းၼႃႇၶႃႈ ၸဝ်ႈသြႃႇၶႃႈ။ လႄႈၵေႃႈ မၼ်းႁၼ်ဝေႇတၼႃႇလူႉဝႆႉလႄႈ မႃး 3 ဝၼ်း 4 ဝၼ်း 4 ဝၼ်း ၸိူင်ႉၼႆလႄႈ မၼ်းၸဵပ်းဢေႃႈၶႃႈ မၼ်းမဝ်ပႆသဵင်ႈမူတ်းလႄႈ မိူဝ်ႈဝႃးၵေႃႈ ဝေႇတၼႃႇၵေႃႈ ဢမ်ႇမႃးၶႃႈ။ လႄႈၵေႃႈ မိူဝ်ႈၼႆႉၵေႃႈ မႃးဢိတ်းဢိတ်း ဢေႃႈ ၸိူင်ႉၼႆၶႃႈ။ မၼ်းလူႉပႅတ်ႈလႄႈ မၼ်းၸဵပ်းၼႃႇလႄႈ မၼ်းလူႉလႄႈ မၼ်းမဝ်ပႆသဵင်ႈမူတ်းလႄႈ မၼ်းပႆႇမႃးၶိုၼ်းၶႃႈ။ ၶႃႈဝႆႉၵေႃႈ တေတၢင်ႇသုင်သုင်ၵေႃႈ မေႃၶဝ်သမ်ႉဝႃႈ ယႃႇပေၼင်ႈၼႆၵွၼ်ႇဢေႃႈ။ တေဢမ်ႇၸၢင်ႈတၢင်ႇသုင်ထိုင်တႄႉတႄႉ။ ၵူႈပီၵေႃႈ တၢင်ႇသုင်ယူႇၶႃႈ ၵေႃႈမိူၼ်ၸိူင်ႉၼၼ်ၼႃႇၶႃႈ။ မၼ်းလူဝ်ႇတၢင်ႇသုင် ၵႂႃႇထွမ်ႇၵႂၢမ်းမေႃယဝ်ႉၼႃႇ။ ဢေႃႈ ၼေႃႈ ပဵၼ်ၶႃႈလႄႈ ၸဝ်ႈသြႃႇ။ ပေႃးၵႂႃႇထွမ်ႇၵႂၢမ်းမေႃၼႆႉ ဢမ်ႇလႆႈၼႃႇ။ ႁႂ်ႈလႄႈ မၼ်းၵေႃႈဝႃႈၵေႃႈ ၼင်ႈ 3 ၸူဝ်ႈမူင်းၵေႃႈ မႃးဢိတ်းၶႃႈ။ မၼ်းထုရၼႃႇ ၼင်ႈၼႆႉ မၼ်း ပဵၼ်ၸိူင်ႉၼၼ်ၵေႃႈ မၼ်းၵေႃႈ မၼ်းမိူဝ်ႈဢွၼ်တၢင်းၼႆႉ 2-3 ဝၼ်းၼႆႉ ၸဵပ်းဢေႃႈ ၸဵပ်းလိူဝ်ၸႂ်ဢေႃႈ။ ဢေႃႈ မၼ်းလူဝ်ႇ ပေႃးဝႃႈမၼ်းၼင်ႈလႄႈ မၼ်း လူႉပႅတ်ႈလႄႈ မၼ်းၸဵပ်းၼၼ်ႉၶႃႈၼႃႇ မၼ်းပဵၼ်ၸိူင်ႉၼၼ်။ ပေႃးဝႃႈမၼ်းၼင်ႈလႄႈ မၼ်းၸဵပ်းလႄႈ မၼ်းလူဝ်ႇၼင်ႈၸဵပ်း ၼင်ႈသိုဝ်ႈလႄႈ တေၸဵပ်းၼၼ်ႉ။ ဢေႃႈ ႁူႉ။ ယႃႇပေၵႂႃႇဝူၼ်ႉလွင်ႈမေႃၼၼ်ႉ ဢဝ်လိုမ်းပႅတ်ႈၵွၼ်ႇ။ မေႃၼႆႉ ၶဝ်ဝႃႈ ၶဝ်ဝႃႈၸိူင်ႉၼႆ ယႃႇပေၵႂႃႇယုမ်ႇ လူဝ်ႇဢဝ်မေႃၽြႃး ၼေႃႈ။ မၢင်ပွၵ်ႈၵႂႃႇယုမ်ႇမေႃၼမ်ၵေႃႈ ယွင်ႇၼၼ်ႉလႄႈ လီဢႃႈ။ ၼႆႉၶႃႈ သႃႇထုၶႃႈ။ ၼၢင်းၶမ်းႁွင်လူး ပဵၼ်ႁိုဝ်။ ၼၢင်းႁွမ်ၶမ်းၶႃႈ။ ၼၢင်းႁွမ်ၶမ်းၼေႃႈ။ ဝႆႈသႃ ၶႃႈ။ ႁွမ်ၶမ်း။ ဢေႃႈၶႃႈ။ ႁွမ်ၶမ်းဢႃႈ ႁွမ်ၶမ်းဢႃႈ။ ႁွမ်။ ဢေႃႈ ႁွမ်ၶမ်း။ ဢေႃႈၶႃႈ ႁွမ်။ ပဵၼ်ႁိုဝ်။ ၸဵပ်းၶႃႈ ၸဵပ်း။ လႆႈႁဵတ်းဢီႈပွၵ်ႈယဝ်ႉ မႃးႁဵတ်းပွၵ်ႈၼႆႉၼေႃႈ။ ႁဵတ်းသီႇပွၵ်ႈၶႃႈ တေႁဵတ်းပွၵ်ႈၼႆႉပွၵ်ႈလဵဝ်။ ထႅင်ႈမႃးၼႆႉ။ မိူဝ်ႈလဵဝ်ၶႅၼ်းယဝ်ႉၼႃႇ ဢမ်ႇၽိုၼ်ႉယဝ်ႉၵႃႈ။ ဢမ်ႇၽိုၼ်ႉယဝ်ႉ ဝၼ်းတၢင်းၼႃႈ 3 ဝၼ်းၼႆႉ ၸဵပ်းၽိုၼ်ႉ။ ၸဵပ်းၽိုၼ်ႉၼေႃႈ။ ၽိုၼ်ႉၼေႃႈ။ မိူဝ်ႈလဵဝ်တေဢမ်ႇၽိုၼ်ႉယဝ်ႉၼေႃႈ။ ဢမ်ႇၽိုၼ်ႉယဝ်ႉ ဢမ်ႇၽိုၼ်ႉလႆႈ 2 ဝၼ်း 3 ဝၼ်း။ လီမႃး မိူၼ်ပွင်ၽိုၼ်ႉၼႆႉ။ မိူဝ်ႈဝႃးၶိုၼ်း ငဝ်လပ်း။ ငဝ်လပ်း မၼ်းၸဵပ်းဢဝ်လႄႈ ပေႃးလဵဝ်မႃးတၢင်ႇလႄႈ လႆႈ ၼႆႉ။ ပေႃးမၼ်းၸဵပ်းၵေႃႈ ႁဝ်းလူဝ်ႇတၢင်ႇဢႃႈ။ ဢေႃႈ တၢင်ႇၶွၵ်ႈၼႆႉၵူၺ်းၶႃႈ။ ပဵၼ်ၼၼ်လႆႈယူႇၶႃႈ။ ပူတ်းလႆႈယူႇၶႃႈ။ လီဢႃႈ။ ၶႃႈ ပေႃးမၼ်းၸဵပ်းမႃးၵေႃႈ ၸႂ်ႁဝ်းမၼ်းၵေႃႈၼိမ်မႃး။ ဢေႃႈ ဢေႃႈ။ ပေႃးမၼ်းၸဵပ်းၼႆ ၸႂ်မၼ်းပိဝ် ပေႃးဢမ်ႇပိဝ်ၵေႃႈ ၶႂ်ႈၼွၼ်းဢႃႈ။ သၢမ်ပွၵ်ႈသီႇပွၵ်ႈ ငဝ် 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 လႄႈ မၼ်းၸဵပ်းဢႃႈ။ မၼ်းၸဵပ်းလႆႈပဵၼ်ဢႃႈ။ မၼ်းၸဵပ်းမိူဝ်ႈဝၢႆးလင် ပရမၢၼ်း 15 ၼႃးထီးၼႆႉ မၼ်းၸဵပ်း ၼိုင်ႈၵမ်း မၼ်းၶမ်ႈလႆႈယူႇ။ လႄႈ မိူဝ်ႈၼႆႉ ၶွၵ်ႈၼႆႉ တိုၵ်ႉႁႃတၢင်ႇ ၶမ်ႈၸဵပ်းမၼ်းလႆႈယူႇ ၶမ်ႈ။ ထႅင်ႈဢႃႈ လႄႈၼၼ်ႉ မႄႈဢွၵ်ႇသုၵ်းလူး ပဵၼ်ၼႃႇ။ ဝႆႈသႃၶႃႈ။ ဢေႃႈ ၸဵပ်းယူႇၶႃႈ။ ၸဵပ်းယူႇၼေႃႈ။ ဢေႃႈ 2-3 ဝၼ်းၼႆႉ ၶဝ်ၼႆႉ ဢူႈၼႆႉ ၽိုၼ်ႉယူႇဢေႃႈ။ ဢေႃႈ မိူဝ်ႈလဵဝ်တႄႉ ၽိုၼ်ႉယူႇဢႃႈ မိူဝ်ႈလဵဝ်။ ဢေႃႈ တေႃႈလဵဝ်တႄႉ ဢမ်ႇၽိုၼ်ႉယဝ်ႉၶႃႈ။ ပေႃးဢူတ်းလႄႈ မၼ်းၸဵပ်းမႃးၼႆၵေႃႈ ဢူဝ်ႈ ဢူတ်း ဢူတ်းလႄႈ ၵေႃႈပဵၼ်ႁၢႆၵႂႃႇယဝ်ႉ။ ၼင်ႈထမ်ႇမတႃႇ ၼင်ႈၶႃၵႆႇၵူတ်ႇဢႃႈ။ ၼင်ႈတၢင်ႇဢေႃႈ။ တၢင်ႇလႄႈ တၢင်ႇပူင်မၼ်းၵူၺ်းၶႃႈ။ တၢင်ႇသုင်ၼႆႉ ဢမ်ႇလႆႈ။ ယၢမ်ႈႁဵတ်းမႃးလၢႆတီႈလၢႆပွၵ်ႈဢေႃႈဝႃႈ။ ဢေႃႈ ႁဵတ်းမႃးပွၵ်ႈၼိုင်ႈၶႃႈ။ ႁဵတ်းတီႈလႂ်မႃးၽွင်ႈ။ မႁႃႇပေႃးထိၶႃႈ ၸဵင်းတုင်။ ဢေႃႈ။ ထိုင်ယဝ်ႉၶႃႈ။ လဵဝ်ၼႆႉ ၶႅၼ်းမႃးယဝ်ႉၶႃႈ။ ယိူၼ်ႉလႆႈယူႇဢမ်ႇၸႂ်ႈ။ ယိူၼ်ႉလႆႈယူႇၶႃႈ။ ယႃႇလႆႈ ယႃႇပေၽိုၼ်ႉၼၼ်ႉၼႃႇ။ ပေႃးမၼ်းၸဵပ်း မၼ်းၶိုၼ်ႈမႃးၵေႃႈ ယႃႇပေၽိုၼ်ႉ။ ၶႃႈ။ ၸႂ်ၵဝ်ႇၼႆႉ တေၵၼ်။ ၶႃႈ။ တၢင်ႇမဵဝ်းလူး ၶႂ်ႈထၢမ်ၼႆႉ။ ဢေႃႈ မဵဝ်းၶႃႈ။ ပဵၼ်ႁိုဝ် မႄႈဢွၵ်ႇၼႆႉ။ သႃႇထု ဝႆႈသႃၶႃႈ။ လီယူႇ တၢင်ႇၵေႃႈလႆႈယူႇ။ ဢေႃႈ ၼင်ႈဢၼ်ၸဵပ်းၵေႃႈၸဵပ်းၼႆႉၵေႃႈ ၶိုၼ်းမတ်ႉမတ်ႉတွင်းတွင်းၵေႃႈ ၶိုၼ်းႁၢႆၵေႃႈ ၶိုၼ်းဢွၵ်ႇၸဵပ်းထႅင်ႈလႆႈယူႇၵႄႈ။ ၶႅၼ်းၵႂႃႇယူႇ ၶႅၼ်းလၢႆ။ ၸဵပ်းၵေႃႈ ဢမ်ႇပေႃးၸဵပ်းမၢင်ပွၵ်ႈ။ တၢင်ႇၵေႃႈ တၢင်ႇၶိုၼ်ႈ ၽႅဝ်ၶႃလူင်။ ပေႃးတၢင်ႇၶိုၼ်ႈမႃးၼႆႉ ၸဵပ်းမၼ်းပိူင်ႇဢၼ်တၢင်ႇယူဝ်းယူဝ်းၼႆႉ။ ဢေႃႈ မၼ်းၸဵပ်းထိုင်ၸႂ်ထိုင်ၶေႃးလီ။ မၼ်းၵေႃႈမၼ်းလီဢႃႈ လႆႈတီႈၼင်ႇႁဝ်းၼႆႉ ပေႃးႁဝ်းတၢင်ႇသုင်ၼႆႉ မၼ်းငေႃးဢမ်ႇသင်ဢႃႈ။ တၢင်ႇမဵဝ်းလူး ထၢမ်ၼႃႇ။ ပဵၼ်ႁၢင်ႈတီႈၵူႈမဵဝ်းဢႃႈ။ ပေႃးဢမ်ႇၽိုၼ်ႉၵေႃႈယဝ်ႉ။ ၼႆႉမႄႈလူး ပဵၼ်ႁိုဝ်။ ပဵၼ်ငုၵ်းငၢၵ်းငွၵ်းၼၼ်ႉၼႃႇ။ ႁႃး။ ဢေႃႈ ၼိုင်ႈငုၵ်းငၢၵ်းငွၵ်းၸိူင်ႉၼႆဢႃႈ။ တၢင်ႇဝႃႈ တၢင်ႇသုင်ၵူႈပွၵ်ႈဝႃႈ သီႇပွၵ်ႈၼႆႉ။ ဢေႃႈ တၢင်ႇသုင်မိူဝ်ႈၼႆႉၼႆႉ လႆႈသၢမ်ပွၵ်ႈၵူၺ်း။ ဝၢႆးလႃႈၼႆႉ မၼ်းၶႂ်ႈလႆႈ။ မၼ်းလႆႈသီဢႃႈ။ မၼ်းတူင်ႉၼႃႇၼႃႇ မၼ်းထိင်းမၼ်းလႆႈဢႃႈ။ ပေႃးမၼ်းတူင်ႉၵေႃႈ မၼ်းၸူမ်းၸိူင်ႉၼႆၵေႃႈ ၸဵပ်းမႃးမူတ်းၼႃႇ။ ၽိူဝ်ႇႁိုဝ်မၼ်းလႆႈဢႃႈ။ မိူဝ်ႈထၢတ်ႈမၼ်းတဵမ်တႄႉ လႆႈသီႇပွၵ်ႈ။ ႁိုဝ်မၼ်းလႆႈသီႇပွၵ်ႈ။ မႄႈႁဝ်းလူး ပဵၼ်ႁိုဝ် ၼႂ်းမိူင်းၽူင်း။ ဝႆႈသႃၶႃႈ ႁဝ်းၶႃႈ ဢမ်ႇပေႃးယၢမ်ႈမႃးၶႃႈ လႄႈ ဢေႃႈ ၽိုၼ်ႉဢေႃႈ။ ဢေႃႈ ၽိုၼ်ႉသွင်ပွၵ်ႈဢေႃႈ။ ယၢမ်ႈႁဵတ်းတီႈလႂ်ႁဵတ်းပွၵ်ႈဢႃႈ တြႃးၼႆႉ။ ယၢမ်ႈယူႇၶႃႈ ၵႂႃႇႁႃမႁႃႇပေႃးထိယူႇၶႃႈ။ မႁႃႇပေႃးထိ မႁႃႇပေႃးထိၼႆႉ ၵိုဝ် 1 ၸူဝ်ႈမူင်းဢႃႈ။ ဢမ်ႇထိုင်ၶႃႈ 40 ၼႃးထီးၵူၺ်းဢေႃႈ။ ဢေႃႈ။ ပေႃးၸဵပ်းမႃးၵေႃႈ ၽိုၼ်ႉယူႇ 2 ဝၼ်းဢေႃႈ။ ဢေႃႈ ၽိုၼ်ႉၵူႈဝၼ်းယူႇဢႃႈၼႆႉ။ ၽိုၼ်ႉၵူႈဝၼ်း ၽိုၼ်ႉ 2 ဝၼ်းၵူၺ်းၶႃႈ။ ဢေႃႈ တင်ႈတႄႇမႃးၼႆႉ ၽိုၼ်ႉ 2 ဝၼ်းၼႆႉၼေႃႈ။ ဢေႃႈၶႃႈ။ မိူဝ်ႈလဵဝ်ၼႆႉ ၽိုၼ်ႉယဝ်ႉ ၽိုၼ်ႉယူႇ မိူဝ်ႈလဵဝ်။ ၽိုၼ်ႉၶႃႈ။ ယႃႇပေၽိုၼ်ႉၼႃႇ။ ဢေႃႈၶႃႈ။ ပေႃးဢမ်ႇၽိုၼ်ႉၼႆ လီမိူဝ်ႈ။ ဢေႃႈၶႃႈ။ မၼ်းယၢပ်ႇမိူဝ်ႈႁဝ်းၼင်ႈၼႆႉ။ ဢေႃႈ ၼေႃႈ မိူဝ်ႈႁဝ်းၼင်ႈၼႆႉ လိူဝ်ၸႂ်။ ဢေႃႈၶႃႈ။ ပေႃးႁဝ်းပွႆႇ မၼ်းႁၢႆမူတ်းဢႃႈ။ ၸဵပ်းၼႃႇ လႆႈဢူတ်း လႆႈၽိုၼ်ႉဢဝ် မိူဝ်ႈဝႃးမိူဝ်ႈသိုၼ်း။ ပေႃးမိူဝ်ႈႁဝ်းၼင်ႈၼႆႉ မၼ်းၸဵပ်း၊ ပေႃးႁဝ်းပွႆႇၵေႃႈ မၼ်းဝဝ်မူတ်းဢႃႈ။ ဢေႃႈၶႃႈ။ မၼ်းပဵၼ်တြႃးၼေႃႈ။ ပဵၼ်ႁိုဝ် မႄႈဢွၵ်ႇလႆႈ။ ၶႃႈ ဢေႃႈ ၸဵပ်းၶႃႈ။ ၸဵပ်းပႆ မၢင်ၶိင်ႇၵေႃႈ ၸဵပ်းႁႅင်းလႄႈ မၢင်ၶိင်ႇၵေႃႈ ၶျေႃႉၵႂႃႇဢိတ်းၼႆ။ တူဝ်မႃးၼႆႉ မိူဝ်ႈသိုၼ်းၶိင်ႇ လႆႈၽိုၼ်ႉၶိင်ႇ တူၵ်းၸႂ် ယုၵ်ႉၶႃၽိုၼ်ႉပႅတ်ႈၼႃႇ။ ၽိုၼ်ႉယႃႇပေၽိုၼ်ႉၼႃႇ။ ဢေႃႈ။ ဢိူဝ်ႈ မၼ်းယိူၼ်ႉဢၼ်ၽိုၼ်ႉၼႆႉၼႆႉ။ ဢေႃႈ။ တၢင်ႇမဵဝ်းလူး။ တၢင်ႇမဵဝ်း မီးသင်ၶႃႈ။ ဢေႃႈ မႄႈဢွၵ်ႇလၢဝ်ပဵၼ်ႁိုဝ်။ ၶႃႈ ပီႈဝႆႈသႃၶႃႈ ၸဝ်ႈသြႃႇ။ ဢေႃႈ။ ၸဵပ်းၶႃႈ။ ဢိူဝ်ႈ ယိူၼ်ႉလႆႈယူႇဝႃႈ မႃး 4-5 ဝၼ်း 6 ဝၼ်းယဝ်ႉၼႆ။ ၵေႃႈ မိူဝ်ႈဝႃးမႃး မိူဝ်ႈၼႆႉတႄႉၵေႃႈ ယိူၼ်ႉလႆႈမႃးၼမ်ဢေႃႈ။ ဢေႃႈ။ တႄႉ ဢၢႆႈဝႃႈၶႃႈ ပီႈၼႆႉမၼ်း မၼ်းပဵၼ်ႁိုဝ်။ မိူၼ်မၼ်းၸၵ်းၶၢတ်ႇ။ ႁႃး။ မိူၼ်မၼ်းၸၵ်းၶၢတ်ႇၼႆႉ။ ဢိူဝ်ႈ မၼ်းပဵၼ် မၼ်းတိုတ်ႉၸိူင်ႉၼၼ်ၼၼ်ႉၼႃႇ မႄႈႁဝ်း။ မၼ်းတိုတ်ႉ တိုတ်ႉ တိုတ်ႉၸိူင်ႉၼၼ်ၼၼ်ႉၼႃႇ။ မၼ်းၸၼ်ၼႆ တိုတ်ႉၼၼ်ႉၼႃႇ။ ၶႃႈ။ မၼ်းပဵၼ် ဢၼ်မၼ်းၶဵင်ႈယူႇ မၼ်းၸၼ်ယူႇ မၼ်းပဵၼ်ထၢတ်ႈလူမ်းႁဵတ်းၵၢၼ်ၼႃႇ။ ၶႃႈ။ မႄႈဢွၵ်ႇလၢဝ် ယႃႇပေတူၺ်း ယႃႇပေၵၼ်ႈၸွမ်းမၼ်း ပေႃးမၼ်းပဵၼ်မႃး ဢမ်ႇၸႂ်ႈ။ ၶႃႈ။ ဢေႃႈ ဢၼ်ၼႆႉပဵၼ်ထၢတ်ႈလူမ်းၵူၺ်းလူး မၼ်းဢမ်ႇၸႂ်ႈၵဝ်ၼႆ ဢၼတ်ႉတ ပေႃးပဵၼ်ထၢတ်ႈလူမ်းဢႃႈ။ ၶႃႈ။ ပေႃးႁဝ်းၵႂႃႇၸွမ်းမၼ်း ၵၼ်ႈ ယိင်ႈၵၼ်ႈ ပေႃးၶယိုၵ်ႉ ၶယိုၵ်ႉၸိူင်ႉၼၼ်ၼႃႇ ပေႃးမၼ်းတိုတ်ႉမႃးၼႃႇ။ ၶႃႈ။ ပေႃးၶယိုၵ်ႉ ၶယိုၵ်ႉ ပေႃးၶႂ်ႈႁွင်ႉၶႂ်ႈႁႆႈ။ ဢိူဝ်ႈ ၶႂ်ႈႁႆႈတႄႉဢႃႈ။ ဢိူဝ်ႈ ၼမ်ႉတႃပေႃးၵူၼ်ႇတူၵ်း။ ဢိူဝ်ႈ ၼမ်ႉတႃ ပွႆႇမၼ်းတူၵ်းသဵင်ႈသဵင်ႈ ဢိူဝ်ႈ။ ဢေႃႈ။ ပွႆႇမၼ်းတူၵ်းသဵင်ႈသဵင်ႈ ဢိူဝ်ႈ။ မိူဝ်ႈၸဝ်ႈသြႃႇၺႃးၶႅၼ်းႁၢႆႉ တိုတ်ႉ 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 ယဝ်ႉၵေႃႈ မိူၼ်ပိူၼ်ႈလိမ်ႇ မိူၼ်ႁဝ်းသၵ်ႉၶူဝ်းၼၼ်ႉၼႃႇ လိမ်ႇ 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 ပေႃးလိမ်ႇသၢႆႉၵေႃႈ လိမ်ႇ လိမ်ႇ လိမ်ႇ။ ၶႃႈ။ တူဝ်ႁဝ်းၼင်ႈၸိူင်ႉၼႆၵေႃႈ ႁႂ်ႈပၼ်ႁဝ်းၼႆႉ ႁဵတ်းၸိူင်ႉၼႆဢေႃႈ။ ၶႃႈ။ မၢင်ပွၵ်ႈၵေႃႈပဵၼ်ၵႃႉ မၢင်ပွၵ်ႈၵေႃႈပဵၼ်ပႃႉ ႁႂ်ႈပၼ်ၼႆႉ။ မၼ်းပဵၼ်ထမ်ႇမတႃႇမၼ်းၼႃႇၼၼ်ႉ။ ၶႃႈ။ လႄႈႁဝ်းလူဝ်ႇ မၼ်းၸႂ်ၵဝ် မၼ်းၸႂ်ၵဝ်ၼႆၵေႃႈ ၶႃႈ။ ယႃႇပေၵႂႃႇသူၼ်ၸႂ်တၢင်ႇၸိူဝ်ႉတၢင်ႇလွင်ႈ။ ၶႃႈ။ ဢလူဝ်း မၼ်းတေႁၢႆဝႃႈ မၼ်းၸဵပ်းပႅတ်ႈဢၼ်ၼႆႉၼႆႉ ဢွၼ်ၵၼ်မႃးတုၵ်ႉၶ ဢွၼ်ၵၼ်မႃးၸဵပ်းၵၼ်ၼႆႉ ယႃႇပေၵႂႃႇဝူၼ်ႉလွင်ႈၼၼ်ႉ။ ဢိူဝ်ႈ ယႃႇပေၵႂႃႇဝူၼ်ႉလွင်ႈၼၼ်ႉ။ ဢေႃႈ ၼႆႉပဵၼ်ထၢတ်ႈလူမ်းမၼ်းၼႆႉ ဢမ်ႇၸႂ်ႈၵဝ်လူး ဢၼတ်ႉတ။ မၢင်ပွၵ်ႈ ပေႃးမၼ်းၸၼ်မႃးၼႆႉ မၼ်း ၸႂ်ႁဝ်းၼႆႉ ၵႂႃႇႁႃမၼ်းၵမ်းလဵဝ် မၼ်းတိုတ်ႉႁဝ်းၵႂႃႇႁႃၵမ်းလဵဝ်။ ၵၼ်ၵၼ်ဢူတ်းဢူတ်း ၵၼ်ၵၼ်ဢူတ်းဢူတ်းဢႃႈ ၼမ်ႉႁူၼမ်ႉတႃၼမ်ႉသင် ပေႃးမၼ်းႁႆႈၼႆႉ သဵင်ဢူၼ်ယဝ်ႉဢႃႈ။ ၶႃႈ ဢၼ်ၼၼ်ႉတႄႉဢႃႈ။ ဢိူဝ်ႈ ၵေႃႈဝူၼ်ႉဝႃႈပဵၼ်ထၢတ်ႈလူမ်း ယႃႇပေၵႂႃႇၸွမ်းမၼ်း ယႃႇပေ မၢင်ပွၵ်ႈ ဢၼတ်ႉတ ဢၼတ်ႉတၵေႃႈ ၶဵင်ႈၸၼ် ၶဵင်ႈၸၼ် ၶဵင်ႈ ဢမ်ႇၶႂ်ႈလၢတ်ႈဝႃႈ ဢၼတ်ႉတၼႆႉ။ ၶႃႈ ပဵၼ်ၵမ်းပဵၼ်ၵမ်းၵေႃႈ မိူၼ်ၸိူင်ႉၼႃႈႁၢင်ႈမၼ်းတေတၢၵ်ႇႁၢႆပိၼ်ႈလူမ်ႉၵႂႃႇၸိူင်ႉၼႆၶႃႈ။ ပေႃးမၼ်းပဵၼ်မႃးၵေႃႈ ႁဝ်းယႃႇပေၵၼ်ႈၼႃႇ ဝၢင်းၼႆၵေႃႈ ပွၵ်ႈမႃးၶိုၼ်းၼႆ ၶႃႈ ပွၵ်ႈမႃးယူႇတီႈဢၼ်ႁူႉၶိုၼ်းၼႆၵေႃႈ ဢေႃႈ ဢမ်ႇၸႂ်ႈၵဝ်လူးၼႆ ပဵၼ်ထၢတ်ႈလူမ်းၼႆလူး ဢၼ်မၼ်းၸၼ်ယူႇ ဢၼ်မၼ်းသႅပ်ႇယူႇ ဢၼ်မၼ်းတွတ်ႇယူႇၸိူင်ႉၼႆ ပဵၼ်ထၢတ်ႈလူမ်းၼႆ ဢမ်ႇၸႂ်ႈၵဝ် ဢၼတ်ႉတ။ ဢဝ်ၺၢၼ်ႇပိင်ႇၺႃႇတူဝ်ၼႆႉ ဝူၼ်ႉၸွမ်း ဝူၼ်ႉၸွမ်း ပေႃးၸိူင်ႉၼၼ် မၼ်းတေၵွႆႈၵွႆႈဢူၼ်ႈ ၵွႆႈၵွႆႈဢူၼ်ႈၵႂႃႇ။ ၵေႃႈၶတ်းၸႂ်ၵႂႃႇ ၶႃႈ မၼ်းတေႁၢႆၼႆ။ ၶႃႈ။ မိူဝ်ႈလဵဝ်ယင်းဢမ်ႇပဵၼ် ယင်းဢမ်ႇၺႃး။ ၶႃႈ ဢမ်ႇပဵၼ်ၼႃႇၶႃႈ။ ဢိူဝ်ႈ မၼ်းပဵၼ်တြႃးၼႃႇ။ ၶႃႈ ၶႃႈ။ ပေႃးမၼ်းပဵၼ်ႁွင်ႈ မၼ်းပဵၼ်တူဝ်ႁဝ်းတႄႉ မၼ်းပဵၼ်ၸဵပ်းႁဝ်းတႄႉၼႆႉ ႁဝ်းပေႃးၵေႃႈ မၼ်းလူဝ်ႇပဵၼ်ၼေႃႈ။ ၶႃႈ။ ႁဝ်းၼွၼ်းၵေႃႈ လူဝ်ႇပဵၼ်ၼေႃႈ၊ ႁဝ်းပႆၵေႃႈ လူဝ်ႇပဵၼ်ၼေႃႈ။ ၶႃႈ။ မိူဝ်ႈႁဝ်းၼင်ႈၼႆႉၼႃႇ မၼ်းပဵၼ် ၶႃႈ။ မၼ်းမႃးၸၢမ်းႁဝ်းၼၼ်ႉၼႃႇ၊ ၸႂ်ႁဝ်းတေၽၢၼ်ႇလႆႈ ဢမ်ႇၽၢၼ်ႇလႆႈဢႃႈ၊ ၸႂ်ႁဝ်းတေပဵၼ်ၸိုဝ်ႈ ႁဝ်းတေယိူၼ်ႉလႆႈ ဢမ်ႇယိူၼ်ႉလႆႈဢႃႈ၊ မၼ်းမႃးၵဝ်းႁဝ်းၼၼ်ႉၼႃႇ။ ၶႃႈ။ ပေႃးႁဝ်းယိူၼ်ႉလႆႈၼႆ ပေႃးႁဝ်းႁူႉလွင်ႈမၼ်းၵေႃႈ ႁၢႆဢႃႈ။ ၶႃႈ။ ဢၼ်မႂ်ႇၵေႃႈ ပေႃႇမႃးထႅင်ႈဢႃႈ တီႈၼႆႈ။ တီႈဝႃႈၸဵပ်းၼႆႉ ႁၢႆ မၼ်းဢမ်ႇႁၢႆ။ ပေႃးဝႃႈ ပေႃးမၼ်းပေႃႇမႃးယဝ်ႉၼႆ ႁဝ်းၵေႃႈ မၼ်းတေဝၢင်းငၢႆႈၼၼ်ႉ။ ၼႆႉ မႄႈႁဝ်းလူး ပဵၼ်ႁိုဝ်။ ဝႆႈသႃၶႃႈ။ ဢေႃႈ။ ဢိူဝ်ႈ ၸဵပ်းဢႃႈ ၸဵပ်းဢႃႈ။ ပေႃးၸဝ်ႈသြႃႇတေပူတ်းၼႆ ပေႃးဢမ်ႇၶႂ်ႈဢူတ်းလႆႈၼႆၶႃႈ။ မၼ်းငေႃး မၼ်းမိူၼ်ၼင်ႇမတ်ႉ ပိူၼ်ႈၵၼ်တေႃႇလႄႈ မိူၼ်မတ်ႉမူဢွၼ်ႇတိတ်းၵၼ်ၼႆႉ မၼ်းငေႃး ငေႃး ငေႃး ငေႃး။ ယၢမ်းၶိုၼ်း ပေႃးယူႇဢမ်ႇႁဵတ်း ပေႃးယူႇဢမ်ႇငေႃး ငေႃး။ ပေႃးဢမ်ႇၸၢင်ႈဝႃႈႁိုဝ် ပေႃးလႆႈၼပ်ႉ 1 ထိုင် 100 1 ထိုင် 100 ဢမ်ႇၸၢင်ႈဝႃႈႁိုဝ်။ ၽိုၼ်ႉတႄႉ ဢမ်ႇၽိုၼ်ႉၵႃႈ။ မိူဝ်ႈဝႃး မိူဝ်ႈသိုၼ်းတႄႉ ၵၼ်တေႃႇလႄႈ ဢဝ်တၢင်ႇတၢင်းၼိူဝ်လႄႈ ယွတ်ႇတူၵ်းသွင်ပွၵ်ႈ ယွတ်ႇတူၵ်းၶႅၼ်းၸႂ်ပိဝ်ၸဝ်ႈ မိူဝ်ႈဝၼ်းထီႉ 23 ၼႆႉ။ ဢူဝ်း ပေႃးၶႂ်ႈမိူဝ်းတင်းၸၼ်ႉၼႃႇ ဝၼ်းထီႉ 23 ၶၢဝ်းၼႆႉၼႃႇ။ တူၵ်းၵႂႃႇၼႆၵေႃႈ မၼ်းၸႂ်ၼႆႉ မၼ်းၽူင်ႉၽူင်ႉပိဝ်ပိဝ်။ မႃးလဵဝ်တႄႉ ၶႅၼ်းမႃး။ ၶႅၼ်းမႃးၼေႃႈ။ ဢေႃႈၶႃႈ။ ယူႇလၢႆဝၼ်းၼၼ်ႉၼႃႇ ၸဝ်ႈသြႃႇဝႃႈၼၼ်ႉၼႃႇ ပေႃးမၼ်းၸဵပ်း ၸႂ်မၼ်းပိဝ် ဝူၼ်ႉၵႂႃႇ ၵူႈၸိူဝ်ႉၵူႈလွင်ႈဢႃႈ ၸႂ်လႆႈႁိူၼ်း ၶုၵ်းၸႂ်လႆႈၼႆႉ မၼ်းမႃးၵူႈသမ်ႇသႅၼ်း ပိူဝ်ႈမၼ်းသေႃႇသူၼ်းႁဝ်းၼၼ်ႉ။ ဢလူဝ်း ႁဝ်းႁၢႆမႃးၸိူင်ႉၼႆၼႆႉ ပိူၼ်ႈတေဝႃႈ ႁဝ်းႁၢႆလၢႆၵႂႃႇတီႈလႂ်ၼႆႉ ႁဝ်းဝၼ်းသိၼ်ဝၼ်းထမ်း ဢလူဝ်း ပိူၼ်ႈၵႂႃႇၼွၼ်းဝတ်ႉၼွၼ်းၵျွင်း ႁဝ်းသမ်ႉမႃးယူႇတီႈၼႆႈၼႆႉ ဝူၼ်ႉၵႂႃႇၵူႈမဵဝ်း။ ဝူၼ်ႉၵူႈမဵဝ်း မိူဝ်ႈလဵဝ်တႄႉ ၶႅၼ်း။ မိူဝ်ႈလဵဝ် ပေႃးဝႃႈမၼ်းပွၵ်ႈၶိုၼ်းမႃးၸဵပ်း မၼ်းမႃးယိူၼ်ႉၶိုၼ်းလႆႈယဝ်ႉၼႆၵေႃႈ ၸႂ်ၼႆႉပွၵ်ႈၶိုၼ်းမႃး ၶိုၼ်းမႃးၼိမ်ၶိုၼ်း။ ၸင်ႇဝႃႈ လၢႆးႁဵတ်းႁႂ်ႈၸႂ်ၼိမ်ၼႆႉ ၼႆႉ ၼင်ႈႁႂ်ႈၸဵပ်းၵိူတ်ႇ တုၵ်ႉၶၵိူတ်ႇၼႆႉ ပေႃးၸဵပ်းၵိူတ်ႇဝႆႉ တုၵ်ႉၶဝႆႉၵေႃႈ ၸႂ်ၵေႃႈၼိမ်ဝႆႉဢႃႈ။ မၼ်းငေႃးလူင်းတိၵ်းတိၵ်းဢႃႈ ပေႃးယဝ်ႉၶႂ်ႈ ပေႃးမၼ်းငေႃးၵေႃႈ ႁဝ်းၵေႃႈသိုဝ်ႈပၼ်ၼႃႇ။ ၸႂ်ၵေႃႈသႄႉ ဢၼ်ငေႃးႁင်းၵွႆးတႄႉ တေဢမ်ႇၸႂ်ႈၵေႃႈ ၼၼ်ႉ ငေႃးၼႃႇ ဢၼ်သမ်ႉသႃႇဢိတ်းၼႆႉ။ ၼၼ်ႉၼႃႇ။ ၸႂ်တိၵ်းတိၵ်းၼၼ်ႉၼႃႇ။ မၼ်းၸႂ်ႁဵတ်းၼၼ်ႉ မၼ်းၸႂ်ယူႇယူႇ မၼ်းငေႃး မၼ်းပဵၼ် မၼ်းငေႃး သၵ်ႉသႃႇလူင်းၼႆႉဢိတ်းၼိုင်ႈ ပေႃးမၼ်းၸဵပ်းမႃးႁိုဝ် ၵႂႃႇထႅင်ႈ သၵ်ႉသႃႇဢိတ်းၼိုင်ႈၼႆၼႃႇ။ ပဵၼ်ဢၵျၢင်ႉ ၵေႃႈၼႆ ပေႃးငေႃးငေႃးၵႂႃႇ မၼ်းၸဵပ်းဢဝ်ၼၼ်ႉၼႆႉ ၵေႃႈ ပေႃးမၼ်းၸဵပ်းၵေႃႈ သမ်ႉလႆႈ မၼ်းၶိုၼ်းၸဵပ်းမႃးထႅင်ႈ မၼ်းတိုၼ်းတၢႆ ၸွမ်းလုပ်ႇၸွမ်းဢဵၼ် ဢၼ်တေႃႇလႃႈ ၸွမ်းသၼ်ၶႃ ၸွမ်းလၼ် ပဵၼ်ႇၵၼ် ပဵၼ်ပွၵ်ႈ ပဵၼ်ပွၵ်ႈ ပဵၼ်ႇယူႇၼၼ်ႉၼႃႇ မိူၼ်ပိူၼ်ႈႁဵတ်းသင်ၵေႃႈဢမ်ႇႁူႉ။ ပဵၼ်တြႃး။ ဢေႃႈ ဢေႃႈၶႃႈ။ မၼ်းၸႂ်ၶွင်ႁဝ်း။ ဢေႃႈၶႃႈ သႃႇထု။ မႄႈႁဝ်းလူး ပဵၼ်ႁိုဝ်။ ၶႃႈ ၸဵပ်းၶႃႈ။ ဢေႃႈ။ ၸဵပ်း ဢဝ်ပွၵ်ႈမႃး ယဵၼ်ဢမ်ႇၶႂ်ႈလႆႈၶႃႈ။ ဢေႃႈ ၽိုၼ်ႉယူႇဢႃႈ။ ၽိုၼ်ႉယူႇၶႃႈ။ မိူဝ်ႈလဵဝ်ၵေႃႈ ၽိုၼ်ႉယူႇၶႃႈ။ မိူဝ်ႈလဵဝ်တႄႉ ၽိုၼ်ႉၶႃႈ။ တွၼ်ႈၼႆႉၵေႃႈ ယႃႇပေၽိုၼ်ႉဢဝ်။ ၽိုၼ်ႉၵမ်းၼမ်ၶႃႈ။ တၢင်းလင်မၼ်းၽိုၼ်ႉယဝ်ႉၵေႃႈ ပွႆႇမၼ်းလႄႈ ယဝ်ႉလူးၼေႃႈ။ ၵေႃႈၼႆ မိူဝ်ႈၼႆႉ မိူဝ်ႈၽုၵ်ႈမႃးၵေႃႈ ယႃႇပေၽိုၼ်ႉၼၼ်ႉၼႃႇ မၼ်းတေမႅတ်ႈယဝ်ႉ။ ၸဵပ်းမိူၼ်တီႈမႃးႁၵ်းၵလူၵ်ႇတႅၵ်ႇၶႃႈ။ မၼ်းဢမ်ႇႁၵ်း မၼ်းလႅၼ်ငႆႈ မၼ်းဢမ်ႇႁၵ်းလူး။ မႄႈႁဝ်းၸဵၼ်းၸႃးတူၺ်းလူး ယူႇ မႄႈႁဝ်းယင်းၼင်ႈၼႆ ဢဝ်တီႈသိူဝ်ႇတီႈၼွၼ်းပၼ် ၶႅမ်ႉၶႅမ်ႉၼႆ မၼ်းငႄႈတၢင်းသၢႆႉတၢင်းသင် ႁဝ်းပေႃးႁၢင်ႈႁႅၼ်းဝႆႉဢဝ်ၼႃႇ ၼင်ႇႁိုဝ်မၼ်းတေၼင်ႈလႆႈလီၼႆ မၼ်းဢမ်ႇႁၵ်းလူး ၼေႃႈ။ ႁဝ်းယူႇၼႆႉ ၸဵပ်းၼႃႇ ဢဵၼ်ၵေႃႈတေၶၢတ်ႇ မၼ်းတေမႃးႁၵ်းၵလူၵ်ႇပႅတ်ႈဢေႃႈ။ မိူၼ်မႄႈႁဝ်းၸဵၼ်းၸႃးတူၺ်းလႄႈ ဢၼ်ႁဝ်းယူႇၼႂ်းတွင်ႉၼႆႉ ၼွၼ်းၶူတ်ႉဝႆႉၼႆႉ 9 လိူၼ် 10 လိူၼ်ၼႆႉ ပေႃးမၼ်းႁၵ်း မၼ်းႁၵ်းတင်ႈတႄႇၼႂ်းတွင်ႉဢဝ်ဝႃႈ လုၵ်ႈၼၼ်ႉ ဢဵၼ်ၼၼ်ႉ။ ၵမ်ႈၼမ်ၶႃႈ ပဵၼ်ၼင်ႈလႆႈၸိူင်ႉၼႆဢေႃႈ။ ပေႃးၼင်ႈၶၢႆႇၶူတ်ႇသမ်ႉ ၶႂ်ႈထူၼ်းႁိုင်လႆႈၶႃႈ။ ပေႃးၼင်ႈၸိူင်ႉၼႆ ႁၢမ်ႈၸႂ်မၼ်း ႁၢမ်ႈ ပေႃးမၼ်းၸဵပ်းၵေႃႈ မၢင်ပွၵ်ႈ ႁူဝ်ငဝ်လပ်းၼၼ်ႉၼႃႇ ႁူဝ်မၼ်းၸႂ်ပိဝ်ၼၼ်ႉ။ ဢေႃႈ ၸဵပ်းတႄႉ ၸဵပ်းဢႃႈ ၸဵပ်းဢႃႈၶႃႈ။ လႄႈ မၼ်းၼႆႉ မိူဝ်ႈၵႆႈၼႆႉ ၼင်ႈၶၢႆႇၶူတ်ႇတူၺ်းၵေႃႈ ၶူၼ်းၵႂႃႇလႆႈယူႇ။ ၼၼ်ႉၼႃႇ မၼ်းၼူၼ်ႉၼင်ႈၶၢႆႇၶူတ်ႇ ပေႃးဝႃႈၸိူင်ႉၼႆ ပေႃးၼင်ႈၶၢႆႇၶူတ်ႇၼႆႉ ဢၼ်ၸဵပ်းၼႆႉ မၼ်းတေႁပ်ႉလႆႈတဵမ်တဵမ်။ လိူတ်ႇ တေႃႇလိူတ်ႇ ၸဵပ်းၵေႃႈၸဵပ်း မႃးၶွၼ်ႈတီႈလဵဝ်ၶႃႈ။ မၼ်းတေၶွၼ်ႈတီႈလဵဝ်ၼၼ်ႉၼႃႇ။ ပေႃးႁဝ်းၼင်ႈၸိူင်ႉၼၼ် မၼ်းၵေႃႈၶွၼ်ႈၽၢႆႇလဵဝ်ဝႆႉ မၼ်းၶွၼ်ႈၵၼ်သဵင်ႈသဵင်ႈ ပဵၼ်လႆႈတႄႉ မၼ်းၼူၼ်ႉၼင်ႈၶၢႆႇၶူတ်ႇ။ ၵူႈပွၵ်ႈ ၵေႃႈ မိူၼ်ၼင်ႈလႆႈၶႃႈ။ မိူၼ်ၼႂ်းဝၼ်းထူၼ်ႈႁူၵ်းၵေႃႈ လူဝ်ႇၽၢၼ်ႇႁႂ်ႈလႆႈဢႃႈ 7 8 9 10 လီဢႃႈ။ မႄႈႁဝ်းလူး ပဵၼ်ႁိုဝ်။ ဝႆႈသႃၶႃႈ။ ဢေႃႈ ၸဵပ်းယူႇၶႃႈ။ ၸဵပ်းၵေႃႈ ၸဵပ်းယူႇၶႃႈ။ ဢေႃႈ။ တႄႉ ထူၼ်းလႆႈယူႇ။ ၽိုၼ်ႉယူႇ ဢမ်ႇၽိုၼ်ႉ။ ၽိုၼ်ႉတႄႉ ဢမ်ႇၽိုၼ်ႉၶႃႈလႄႈ ဢၼ်ဢဝ်ယွတ်ႇ ဢၼ်ၶႃတၢင်ႇၸိူဝ်းၼႆႉလႄႈ တူၵ်းၼႆႉ မီးယူႇသွင်ပွၵ်ႈၶႃႈ။ ဢေႃႈ။ ၸဵပ်းဢၼ်လႆႈလေႃးယိုတ်ႈၶိုၼ်ႈႁေ ၸိူင်ႉၼႆၼႆႉ ၵႆႉႁဵတ်းယူႇၶႃႈ။ ပေႃးၸဵပ်းမႃး မၼ်းၶိုၼ်း မိူၼ်ႁဝ်းၵူမ်ႈၼၼ်ႉၼႃႇ ပေႃးၵူမ်ႈမၼ်းယိုတ်ႈၶိုၼ်ႈ။ ပိူၼ်ႈႁွင်ႉဝႃႈ ပၢႆၸၢင်ႉၶဝ်ႈၸူးငႃးဝႃႈ ယႃႇပေၵူမ်ႈပၢႆ ၵူမ်ႈမႃး။ ၸႂ်ၶႃႈ ၸႂ်ဝႃႈ ႁႂ်ႈၵူမ်ႈဝႆႉ ၶိုၼ်းၶႂ်ႈငွၵ်ႈ။ ပေႃးၵူမ်ႈပၢႆတႄႉ ဢမ်ႇလႆႈၼႃႇ ပေႃးမၼ်းငေႃး ႁဵတ်းၸိူင်ႉၼႆ ဢဝ်မိုဝ်းတဵၵ်းဝႆႉ ႁႂ်ႈမႃးတၢင်းၼႃႈလီလီ ယႃႇပေႁႂ်ႈၵႂႃႇတၢင်းလင်ဢႃႈ။ လဵဝ်ၶႅၼ်းမႃးၶႃႈ ၼင်ႈမၼ်းမႃးၶႃႈ။ 2-3 ဝၼ်း မိူဝ်ႈၵမ်းၼႃႈၼၼ်ႉၼႆႉ ၶႂ်ႈလိူတ်ႇၸႂ်ယူႇၶႃႈ။ ၼိုင်ႈတူင်ႉၼိုင်ႈၶႅၼ်း ၸဵပ်း ႁဵတ်းတူင်ႉတူၺ်းဝၼ်းၵေႃႈ ၸဵပ်းတႄႉၸဵပ်းဝႃႈၶႃႈလႄႈ တူင်ႉမႃးလဵဝ်။ ၼၼ်ႉၼႃႇ မၼ်းထုလၢင်ႇဢႃႈ ၸိူင်ႉၼၼ် တူင်ႉလီၵေႃႈ ယႃႇပေတူင်ႉၼၼ်ႉၼႃႇၼေႃႈ။ ပေႃးမၼ်းႁဵတ်းတူၺ်းၵေႃႈ ဢမ်ႇႁူႉလူး။ ယူႇလႆႈ ပေႃးဢမ်ႇႁဵတ်းမွၵ်ႈ 9 ဝၼ်း 10 ဝၼ်းၼႆႉ မၼ်းဢမ်ႇႁူႉတီႈပႄႇမၼ်း။ ဝႆႉ 3-4 ဝၼ်းၼႆႉ မၼ်းဢမ်ႇပေႃးႁူႉတီႈပႄႇမၼ်း။ ဝႆႈသႃၶႃႈ ၸဝ်ႈသၢဝ်ၶႃႈ။ ပဵၼ်ႁိုဝ်။ ဢေႃႈ ဢၼ်ၸဵပ်းဢဝ်ၶႃႈဢေႃႈ။ ၸဵပ်းတႄႉၸဵပ်းဢဝ်မႃးၵေႃႈ ၸဵပ်းၵူႈဝၼ်း ႁၼ်တေႃႇမိူဝ်ႈဝၼ်းၼႆႉဢႃႈ လႆႈဢမ်ႇၽိုၼ်ႉၵဝ်ၶႃႈ။ ဢေႃႈ။ မၼ်းၸဵပ်းၼႆႉ ၸဵပ်းမွၵ်ႈၵႃႈႁိုဝ်ဢႃႈ။ ၸဵပ်းၼႆႉ ၸဵပ်းမွၵ်ႈဢၼ်ၸဝ်ႈသၢဝ်ႁေႃး ဢၼ်တြႃးယဝ်ႉၼႆႉၵေႃႈ ၸဵပ်းမႃးတႄႉတႄႉ။ ၸဵပ်းမႃး ႁူၼ်တေႃႇ တီႈဢၼ်ပေႃးတေၼႆႉယၢင်ႈၼၼ်ႉၼႃႇ။ ႁူၼ်တေႃႇပေႃးတေယၢင်ႈၼၼ်ႉၵေႃႈ ၶႂ်ႈႁၢႆမႃး ပေႃးဢၼ်မႃးတေႃႇတူၺ်း 2 ဝၼ်း မိူဝ်ႈဝႃးၼႆႉ ပေႃးမႃးတေႃႇ မွၵ်ႈၵိုင်ႇၸူဝ်ႈမူင်းၵေႃႈ ၶႂ်ႈၶိုၼ်းၸဵပ်းမႃးၼႆၶႃႈဢေႃႈ။ ဢေႃႈ ၸဵပ်းႁၢႆ ၸဵပ်းႁၢႆၼၼ်ႉဢေႃႈ။ ထိုင်ၸႂ်ယူႇဢႃႈ။ ဢေႃႈ ထိုင်ၸႂ်ၶႃႈဢေႃႈ။ ၸႂ်ၶႂ်ႈၶၢတ်ႇယူႇဢႃႈ။ ၶႂ်ႈၶၢတ်ႇ။ ၸဵပ်းၵူႈဝၼ်းၵေႃႈၼႆႉ ဢၼ်ၸဵပ်းတႄႉမၼ်း ပဵၼ်ၶႂ်ႈၶၢတ်ႇ ၶႂ်ႈၶၢတ်ႇ ၸႂ်။ ၼၼ်ႉၼႃႇ မၼ်းလူဝ်ႇပဵၼ်ၸိူင်ႉၼၼ်။ မၼ်းလူဝ်ႇသူၼ်းၽႆး လုၵ်ႉလုၵ်ႉတိၵ်းတိၵ်းဢႃႈ။ ယႃႇပေမၼ်းၽႆးဝႆးဢႃႈ။ မိူဝ်ႈၵႆႈ ဢၼ်တေယၢင်ႈၼႆႉ ၶႅၼ်းၸဵပ်းၼႃႇ။ ယႃႇပေၽိုၼ်ႉၵေႃႈယဝ်ႉဢႃႈၼႃႇ။ ဢေႃႈ ၽိုၼ်ႉတႄႉ ဢမ်ႇၽိုၼ်ႉၶႃႈ။ ယႃႇပေမီးတၢင်းယၢမ်ႈၽိုၼ်ႉၵေႃႈယဝ်ႉ။ ဢေႃႈ လႆႈမႃးၸိူင်ႉၸဝ်ႈသွၼ်မႂ်းၶႃႈ။ လီဢႃႈ လီဢႃႈ ၶႅမ်ႉဢႃႈ။ မႄႈဢွၵ်ႇသႅင်ၼေႃႈ ပဵၼ်ႁိုဝ်။ သႃၶႃႈ မၼ်း ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉၵေႃႈ ဢမ်ႇမိူၼ်ၵၼ်ၶႃႈ။ မၼ်း မၢင်ပွၵ်ႈၵေႃႈ မၼ်းၼႆႉၸဵပ်းၼႃႇ ဢလႃႈ မွင်းၼင်ႈၵေႃႈ မႃးၵမ်းလဵဝ်။ ၼင်ႈမႃးႁေယဝ်ႉၵေႃႈ တူၵ်းၶိုင်ႈတူၵ်းၵၢင်မႃး သမ်ႉႁၢႆၵႂႃႇ ႁၢႆၵႂႃႇၵေႃႈ ၸမ်တီႈသုတ်းမႃး သမ်ႉမႃးထႅင်ႈၵမ်းႁေၼႆၵေႃႈ သုတ်းၵႂႃႇႁေ ပူင်ၵႂႃႇႁေယဝ်ႉၵေႃႈ မၢင်ဝၼ်းၵေႃႈ တိုၼ်းမႃးယၢင်ႇ ၼင်ႈဝႆႉ ၼိမ် တင်းတူဝ်တင်းၸႂ်။ မၢင်ပွၵ်ႈၵေႃႈ တူၺ်းလူမ်းၶဝ်ႈလူမ်းဢွၵ်ႇၵေႃႈ ၶီႈၶၢၼ်ႉၼေႃႈ။ မၼ်းမႃးႁၢႆ မႃးႁၢႆၼႆႉ ႁဝ်းဝႃႈၼေႃႈ။ မၼ်းမႃးႁၢႆ ၵမ်းပႆႇယဝ်ႉ မႃးႁၢႆ မၢင်ပွၵ်ႈၵေႃႈ သမ်ႉမႃး။ မၢင်ပွၵ်ႈမႃးၶႃႈ။ မၼ်းၼႆႉမႃး ပေႃးဝႃႈယၵ်ႉတူၺ်းလီလီၼႆႉ မၼ်းၼႆႉ ၸိတ်းၸိတ်းၸွတ်ႇၸွတ်ႇယူႇ။ ယၵ်ႉတူၺ်း တင်းၵူဝ်းႁူဝ် တင်းတိၼ် တင်းၼႃႈတင်းလင်ၼႆႉ တူၺ်းသဵင်ႈသဵင်ႈၵေႃႈ မၼ်းၼႆႉမီးၸိတ်းၸိတ်းၸွတ်ႇၸွတ်ႇယူႇ။ မီးဢိတ်းတႄႉၵေႃႈ ဢမ်ႇၸႂ်ႈတႄႉ မၼ်းပေႃးတူၺ်း မၼ်းပေႃးတူၺ်းလႄႈၶႃႈ။ မႄႈႁဝ်းသမ်ႉၼင်ႈၸိူင်ႉလႃႇ မိူဝ်ႈလဵဝ်။ မၢင်ပွၵ်ႈၵေႃႈၼင်ႈၸိူင်ႉၼႆ မၢင်ပွၵ်ႈၵေႃႈၼင်ႈၵႆၵုတ်ႇ။ မၼ်းလူဝ်ႇၼင်ႈၶႃႈၵႆၵုတ်ႇသေသေ ၼင်ႈတၢင်ႇသုင်ၼိတ်ႉၼိုင်ႈဢေႃႈ။ ဢေႃႈ တၢင်ႇယူႇၶႃႈ သုင်တႄႉတႄႉၵေႃႈဢမ်ႇသုင်။ လူဝ်ႇသုင်ဢႃႈ။ ပေႃးၸိူင်ႉၼၼ်တႄႉ ၸဵပ်းမၼ်းဢမ်ႇပေႃးၼႃႇ၊ ၸဵပ်းမၼ်းယွမ်းမၼ်းဢမ်ႇပေႃး။ မၼ်းလူဝ်ႇႁဵတ်း ၼႆႉပဵၼ်ပွၵ်ႈ မၢင်ပွၵ်ႈၵေႃႈ ၸဵပ်း ၸဵပ်း ၸဵပ်းတႄႉၸဵပ်းဝႃႈ ပေႃးယိူၼ်ႉ ပေႃးဢမ်ႇၶႂ်ႈလႆႈၵေႃႈ ဢမ်ႇၸႂ်ႈ။ ႁဝ်းမႃးတႅၵ်ႈတူၺ်းၼၼ်ႉ ဢၼ်ႁဝ်းႁဵတ်းမႃး ၶၢဝ်းယၢမ်း ပွၵ်ႈၶႃႈၼႆႉၼႆႉ ဢၼ်မၼ်းၸဵပ်းတႄႉတႄႉၼႆႉ မၼ်းၸဵပ်းၵႄႇႁႃႉ၊ ဢၼ်မၼ်းၸဵပ်းၸဵပ်းႁၢႆႁၢႆၼႆႉ မၼ်းၼမ်ႁႃႉ။ ပေႃးဝႃႈ ဢၼ်ၸဵပ်းၸဵပ်းႁၢႆႁၢႆၼမ်ၼႆႉ ပွင်ႇဝႃႈ ဢၼ်ၸဵပ်းမၼ်းဢမ်ႇပေႃးတႄႉ၊ ဢၼ်ၸဵပ်းမၼ်းဢမ်ႇပေႃးတႄႉ။ ပေႃးမၼ်းဢမ်ႇပေႃးတႄႉၼႆၵေႃႈ ႁဝ်းလူဝ်ႇႁႃလၢႆးမၼ်း ၼင်ႈသိုဝ်ႈလႄႈ မၼ်းတေႁၼ်ၸဵပ်းဝႆႉၼၼ်ႉ။ ဢူဝ်ႈ လီတႄႉ မၼ်းလူဝ်ႇၼင်ႈတၢင်ႇ။ ပေႃးဝၼ်းဢၼ်ၸဵပ်းၼႆႉ မၼ်းၸဵပ်းၼမ်ဢေႃႈ။ ပေႃးဝၼ်းဢၼ်မႅၼ်ႈပွၵ်ႈဢၼ်မၼ်းၸဵပ်းၵေႃႈ မၼ်းတိုၼ်းၸဵပ်းယဝ်ႉ ၸဝ်ႈသြႃႇ။ တႄႉမၼ်းမီးတီႈလၢႆးၼင်ႈႁဝ်းဢႃႈ တီႈၸဝ်ႈသြႃႇလၢတ်ႈၼႆႉ မၼ်းလူဝ်ႇၼင်ႈၶႃၵႆၵူတ်ႇလႄႈ တၢင်ႇသုင်ၼိတ်ႉၼိုင်ႈ ၼၼ်ႉတေႁၼ်ၵမ်းလဵဝ်။ ယႃႇပေၵူဝ်ၸဵပ်းဢႃႈ။ ပေႃးႁဝ်းဢမ်ႇယၢမ်ႈတၢင်ႇၼႆ တၢင်ႇတူၺ်း တၢင်ႇဢဝ်မႃးတီႈငဝ်ႈၶႃၼႆႉၼႆႉ မႄႈႁဝ်းၸၢမ်းတူၺ်းၸိူင်ႉၼၼ်။ လၢႆးဢၼ်ႁဝ်းယၢမ်ႈၼင်ႈမႃးသေသေၼႆႉ ယႃႇပေၼင်ႈတူၺ်း။ ပေႃးႁဝ်းတၢင်ႇထမ်ႇမတႃႇၼႆၵေႃႈ ၶိုၼ်ႈမႃးတၢင်ႇငဝ်ႈၼႆႉ။ မီးဝၼ်းၼိုင်ႈၶႃႈ ဢဝ်ဢၼ်သၢႆႉမႃးတၢင်ႇၵႂႃႇ တၢင်ႇပုပ်ႉ ၸဵပ်းပပ်ႉၵမ်းလဵဝ်ၼၼ်ႉတႄႉ။ ၵေႃႈလူဝ်ႇၸိူင်ႉၼၼ်ၵူၺ်းၼႃႇ။ ဢလူဝ်း ၸဵပ်းၸႂ်ၶႃႈ။ မၼ်းဢမ်ႇၸႂ်ႈဝႃႈ ၼင်ႈတြႃးလႄႈ မၼ်းၼင်ႈႁႂ်ႈမၼ်းၽၢၼ်ႇၵႂႃႇလႆႈ 2 ၸူဝ်ႈမူင်း မၼ်းယိူၼ်ႉလႆႈလႄႈ မၼ်းဢမ်ႇၸဵပ်းလီ မၼ်းၺႃးတီႈပဵင်းၼႆႉ။ တီႈတႄႉ ပေႃးမၼ်းၼင်ႈပိုၵ်း ႁႂ်ႈမၼ်းပေႃးၸဵပ်းၵမ်းလဵဝ် ၼၼ်ႉၼႃႇလီ။ ၸဵပ်းဢႃႈ ၸဵပ်းတႄႉၵေႃႈ မၼ်းတေၶိုင်ႈၶိုင်ႈၵၢင်ၵၢင်မႃးၼႆ မၼ်းတေႁၢႆၵႂႃႇ ႁၢႆၵႂႃႇၵေႃႈ မၼ်းတေမိူၼ်ၶိုၼ်ႈတိုဝ်ႉၵႂႃႇသဵင်ႈမူတ်းဢႃႈ။ မိူၼ်ၶိုၼ်ႈတိုဝ်ႉၵႂႃႇၵေႃႈ ၶဝ်ႈၶွၼ်ႇၸိူဝ်းၵေႃႈ ၼိုင်လႆႈ မၼ်းၼၵ်းၵႂႃႇသဵင်ႈမူတ်း။ ပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ပေႃးတူၺ်း ဢမ်ႇၸၢင်ႈတူၺ်းတီႈလႂ်ၼႆၵေႃႈ မႃးတူၺ်းလူမ်းၶဝ်ႈလူမ်းဢွၵ်ႇလႄႈ တူၺ်းတီႈၸႂ် မၢင်ပွၵ်ႈၵေႃႈ သေႃးတူၺ်း မီးယူႇ။ ဢမ်ႇၸႂ်ႈ မၼ်းပဵၼ်ၵၢၼ်မၼ်းၼႃႇ မႄႈႁဝ်း။ ႁဝ်းယႃႇပေၵႂႃႇၸွမ်းတူၺ်းမၼ်းၸိူင်ႉၼၼ် ယႃႇပေဢဝ်သတိဢွၼ်ႁူဝ်။ ပေႃးႁဝ်းတၢင်ႇၵႂႃႇယဝ်ႉ ၼႂ်းၵႄႈၵၢင်ဢၼ်ႁဝ်းယၢင်ႈၶၢဝ်းတၢင်းၵၼ်ၼႆႉ မၼ်းၶႂ်ႈၵိုတ်းၵေႃႈယဝ်ႉ မၼ်းၶႂ်ႈပဵၼ်သင်ၵေႃႈယဝ်ႉ မၼ်းၶႂ်ႈမႃးလွၵ်းလၢႆးလၢႆးလႂ်ၵေႃႈ ယႃႇပေၵႂႃႇသူၼ်ၸႂ်မၼ်း။ မႄႈႁဝ်းယႃႇပေၵႂႃႇၸွမ်းႁႃမၼ်း။ ၶတ်းၸႂ်လႄႈ ၵႂႃႇတိၵ်းတိၵ်းၵူၺ်း။ မၼ်းၶႂ်ႈၸဵပ်းၵေႃႈယဝ်ႉ ဢမ်ႇၸဵပ်းၵေႃႈယဝ်ႉ ႁဝ်းယႃႇပေၶိုၼ်းဢဝ်သတိၵႂႃႇမၢတ်ႈမၢႆၸွမ်းမၼ်းပူၼ်ႉတီႈၼႃႇ။ ႁဝ်းလူဝ်ႇဢဝ်ၺၢၼ်ႇပိၺ်ႇၺႃႇဢွၼ်ႁူဝ်။ ဢၼ်ၼၼ်ႉမၼ်းသတိႁႅင်းလႄႈပဵၼ်ဢဝ်မႄႈ။ ပေႃးၸိူင်ႉၼႆ မၼ်းယၢမ်ႈမႃးၼႃႇ ပေႃးမၼ်းၸဵပ်းမႃး ပေႃးႁဝ်းၵႂႃႇတူၺ်း တူၺ်း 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 ယၵ်ႉမၼ်းႁၢႆၵႂႃႇ။ ပေႃးမၼ်းမႃးတၢင်းၼႆႉ ႁဝ်းၵႂႃႇတူၺ်း တူၺ်း ယၵ်ႉႁၢႆၵႂႃႇ။ ပေႃးမၼ်းၸဵပ်းမႃးတၢင်းၼႆႉ ပေႃးႁဝ်းၵႂႃႇတူၺ်း တူၺ်း ယၵ်ႉႁၢႆၵႂႃႇ။ မၼ်းယၢမ်ႈမႃးဝႃႈ မၼ်းပဵၼ်ၸိူင်ႉၼၼ် မၼ်းပဵၼ်သတိဢႃႈၼႃႇ။ သတိလႄႈ မၢင်ပွၵ်ႈၵေႃႈ ပိၺ်ႇၺႃႇမၼ်းဢွၼ်ႁူဝ်ပူၼ်ႉတီႈၼႃႇၵေႃႈပဵၼ်၊ သတိမၼ်းႁႅင်းၼႃႇၵေႃႈပဵၼ်ၼေႃႈ။ ၵေႃႈၼႆ ပေႃးမၼ်းပဵၼ်မႃးၸိူင်ႉၼႆၵေႃႈ ယႃႇပေၵႂႃႇသူၼ်ၸႂ်မၼ်း။ မၼ်းၸဵပ်းမႃးမိူဝ်ႈ ပေႃးမၼ်းၸဵပ်းမႃးၼႆ မႄႈႁဝ်းလူဝ်ႇတူၺ်းတၢင်းၵႂႃႇတိၵ်းတိၵ်းၵူၺ်း။ ပေႃးမၼ်းႁၢႆၵႂႃႇၼႆ လူဝ်ႇတူၺ်းၸွမ်းတိၵ်းတိၵ်းၶႃႈ။ ယႃႇပေၵႂႃႇတူၺ်းၸွမ်း ယႃႇပေၵႂႃႇသူၼ်ၸႂ် ယႃႇပေၵႂႃႇတူၺ်းၸွမ်းမၼ်း။ မၼ်းႁၢႆၵေႃႈ ပွႆႇမၼ်းႁၢႆဢႃႈ။ ႁိူဝ်ႈ ႁဵတ်းသင်မၼ်းသမ်ႉဢမ်ႇမီးလႃႇ တြႃး ႁိူဝ်ႈ တေတူၺ်းဢၼ်လႂ်ၼႆ ယႃႇပေၵႂႃႇဝူၼ်ႉၼၼ်ႉၼႃႇ။ ပေႃးမၼ်းၼၵ်း ပေႃးမၼ်းၶႅင်မႃးၼႆၵေႃႈ ဢေႃႈ ၼႆႉပဵၼ်ထၢတ်ႈလိၼ်ၵူၺ်းလူး ဝႃႈဢမ်ႇလႆႈ ဢၼတ်ႉတ။ ဢေႃႈ ဢၼတ်ႉတ။ ၼႆႉ ႁဝ်းလူဝ်ႇဝူၼ်ႉၸိူင်ႉၼၼ်။ ၵမ်းပေႃးထၢင်ႇၵမ်းမႃးၼႆတႄႉ မၼ်းပေႃႇမႃးၶိုၼ်းၼေႃႈ။ ပေႃႇမႃး ဢေႃႈ။ ပေႃးမၼ်းပေႃႇ မၼ်းၸဵပ်း မၼ်းသႅပ်ႇ ဢေႃႈ ပဵၼ်ထၢတ်ႈလူမ်းလႄႈ ဢၼတ်ႉတ။ ၵမ်းၼႆႉ ပေႃးမၼ်းမႃးၼႆၵေႃႈ ႁိုင်ႁိုင်ၵေႃႈ ဝူၼ်ႉဝႃႈ ဢေႃႈ ဢၼတ်ႉတ ဢမ်ႇၸႂ်ႈၵဝ် တီႈလႂ်တီႈလႂ်။ ဢေႃႈ ၸႂ်ႈဢေႃႈ ပေႃႇမႃးၶိုၼ်း ပေႃႇမႃးၶိုၼ်းၼႆ မၼ်းၼႆႉၸဵပ်းလိူဝ်ၵဝ်ႇ။ ၽယႃးယၢမ်း သဵပ်ႇၵႅၼ်ႇၵႅၼ်ႇ။ ၼႆႉ ႁဝ်းၽယႃးယၢမ်းထွၼ် ဢၼ်မိူၼ်ၼင်ႇ ပေႃးမၼ်းပေႃႇမႃးၼႆ ႁဝ်းလူဝ်ႇၼႅတ်ႈၵႂႃႇတူၺ်းမၼ်း လူဝ်ႇထွၼ်မၼ်းဢွၵ်ႇၶိုၼ်းၼႃႇ။ ယႃႇပေဢဝ်သတိတူဝ်ၼႆႉ ႁႅင်းပူၼ်ႉၼၼ်ႉၼႃႇ။ ထွၼ်ပွၵ်ႈမႃးၶိုၼ်း ထွႆပွၵ်ႈမႃးၶိုၼ်း။ လူဝ်ႇပဵၼ်ၵူၼ်းႁေႃႈမၼ်းၼႃႇ ယႃႇပေပဵၼ်ၵူၼ်းၸွမ်းမၼ်း။ ဢၼ်ၼႆႉ မၼ်းယင်းတိုၵ်ႉၶႂ်ႈပဵၼ်ၵူၼ်းၸွမ်းမၼ်းယူႇၼႃႇ။ ၸႂ်ႈဢေႃႈၶႃႈ ၼႆႉပၼ်ၽၢတ်ႇၵမ်းလဵဝ် သတိ။ မၼ်းလႆႈ မၼ်းလႆႈ ႁဝ်းယၢမ်ႈႁဵတ်းၸိူင်ႉၼၼ်မႃးလူး ယူႇလၢႆလႄႈ ႁႅင်းသတိမၼ်းၼမ်ဢႃႈ။ ၵူၺ်းၵႃႈ ႁဝ်းမႃးႁဵတ်းဝိပသ်သၼႃႇ ဢၼတ်ႉတၼႆႉ သမ်ႉဢမ်ႇၸႂ်ႈႁႅင်းသတိ။ ဢေႃႈ မၼ်းမိူၼ်ၵႃးလမ်းၼိုင်ႈ မၼ်းပဵၼ်ၵူၼ်းႁေႃႈမၼ်းၼႃႇ မၼ်းဢမ်ႇၸႂ်ႈတူၺ်းမၢၵ်ႇလေႃႉမၼ်း။ ပေႃးႁႅင်းသတိၼႆႉ မၼ်းမိူၼ်မၢၵ်ႇလေႃႉ မၼ်းၵိင်ႈၸွမ်းၵူၼ်ႈၼႃႇ မၼ်းၸၼ်ၵႂႃႇတီႈမၢၵ်ႇလေႃႉမၼ်းၼႆႉ ပေႃးမၼ်းၸဵပ်းမႃး ၸၼ်ၵႂႃႇၼႆႉ ဢၼ်ၼၼ်ႉမၼ်းဢမ်ႇလႆႈ မၼ်းလူဝ်ႇပဵၼ်ၽူႈၼမ်းမၼ်းၼၼ်ႉၼႃႇ။ မၼ်းမႃးၸိုဝ်ႈပဵၼ်ၸိုဝ်ႈ ႁဝ်းႁူႉလႆႈမူတ်းဢႃႈ။ ၵမ်းၼႆႉ ပေႃးဝႃႈမၼ်းၵႂႃႇၸွမ်းမၢၵ်ႇလေႃႉၼႆႉ ပေႃးၵႂႃႇတူၺ်း ပေႃးႁၢႆၵႂႃႇၵၢင်ဢႃႈ ၵမ်းၼႆႉ တေတူၺ်းတီႈလႂ် တေဢဝ်လႂ်လႃႇ လႃႈၼႆႉ ႁဵတ်းၸိူင်ႉၼႆ ပေႃးမၼ်းပေႃႇမႃး ၵႂႃႇတူၺ်း ႁၢႆၵႂႃႇယဝ်ႉဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ ပေႃးသတိ မၼ်းလႅၼ်ႁဝ်း မၼ်းယွၵ်ႇႁဝ်း။ ပေႃးပိင်ႇၺႃႇတႄႉ မၼ်းမိူၼ်ဢႃႈ ၵမ်းပေႃႇတီႈၼိုင်ႈ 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 ႁၼ်မူတ်း။ ဢေႃႈ မၼ်းပဵၼ်လွင်ႈမၼ်းၵူၺ်း ႁဝ်းၵေႃႈလူဝ်ႇမိူဝ်းလွင်ႈႁဝ်းၵႂႃႇ။ ပေႃးၸိူင်ႉၼၼ်ၵေႃႈ မၼ်းၵေႃႈၽဵင်ႇၵႂႃႇႁဝ်း။ ၽယႃးယၢမ်းဢဝ်ပိင်ႇၺႃႇၼၼ်ႉၼႃႇၼေႃႈ ဢဝ်ပိင်ႇၺႃႇဢွၼ်ႁူဝ်။ မၢင်ပွၵ်ႈၵေႃႈ မၼ်းၵေႃႈၽဵင်ႇၵႂႃႇသဵင်ႈမူတ်းၶႃႈ။ ၽဵင်ႇၵႂႃႇသဵင်ႈမူတ်းၵေႃႈ ၵေႃႈၸွမ်းတူၺ်းဝႃႈ မၼ်းၽဵင်ႇယဝ်ႉၼႆၵေႃႈ မၢင်ပွၵ်ႈၵေႃႈတူၺ်းၵေႃႈ ၶီႈၶၢၼ်ႉၵႂႃႇသမ်ႉတူၺ်း။ ၵွပ်ႈပိူဝ်ႈဢဝ်သတိႁႅင်းၼၼ်ႉၼႃႇ။ ဢေႃႈ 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 ယႃႇပေဢဝ်သတိႁႅင်းၼၼ်ႉ။ ဢေႃႈ ဢေႃႈ ထွႆပွၵ်ႈၶိုၼ်းၼႃႇ။ ၶဝ်ႈၸႂ်ၶႃႈ။ ၵေႃႈဢဝ်ပိင်ႇၺႃႇ ပိင်ႇၺႃႇၼႆႉယႂ်ႇယႂ်ႇ လူဝ်ႇပဵၼ်ၵူၼ်းႁေႃႈ ယႃႇပေပဵၼ်ၵူၼ်းၸွမ်းမၼ်း။ လီဢႃႈ။ မႄႈႁဝ်းလူးပဵၼ်ႁိုဝ်။ ဢေႃႈ ၸဵပ်းၶႃႈ မိူဝ်ႈဝႃးၼႆႉ ၸဵပ်းၼမ်ၼမ် မိူဝ်ႈၼႆႉၶႅၼ်းၵႂႃႇၶႃႈ။ ႁဵတ်းသင်လႄႈၶႅၼ်းၼႃႇ။ ၼင်ႈ မၼ်းၵေႃႈၼင်ႈမိူၼ်ၵဝ်ႇၶႃႈသေ ၶႅၼ်းၵႂႃႇ မိူဝ်ႈၼႆႉ ပေႃးၸဵပ်းယဝ်ႉၶႃႈ။ လီယဝ်ႉၶႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉၵႃႈ။ ဢေႃႈ ၽိုၼ်ႉတႄႉ ဢမ်ႇၽိုၼ်ႉႁိုဝ်ဝႃႈ။ ၼင်ႈၶႃၵႆႇၵူတ်ႇဝႃႈ။ ၶႃၵႆႇၵူတ်ႇၶႃႈ။ ဢေႃႈ ဢေႃႈ ၽိုၼ်ႉတႄႉ ဢမ်ႇၽိုၼ်ႉႁိုဝ်ဝႃႈ။ လီဢႃႈ။ ၶႃႈ။ ၼွႆႉၼေႃႈ မႄႈႁၢမ်းၼွႆႉၼေႃႈ ပဵၼ်ႁိုဝ်။ တႃႇတူႈမႂ်ႇသုင်ၶႃႈ။ ၸဵပ်းတႄႉၸဵပ်းယူႇၶႃႈ။ ၶႃႈၵေႃႈပဵၼ်ၵူၼ်းႁေႃႈ ႁေႃႈၶႃႈၵေႃႈ ဢမ်ႇၽိုၼ်ႉၼႆဝႃႈၶႃႈ။ ႁဵတ်းသင်လႃႇ ဢုပ်ႇလီလီၵႃႈ။ ႁဵတ်းသင်ၶႃႈ။ ဢူမ်ၸူမ်းသၢႆထမ်းဢၼတ်ႉတၶႃႈ။ ဢၼတ်ႉတ သုတ်းယွတ်ႈၶႃႈ သုတ်းယွတ်ႈတႄႉၶႃႈ။ ပဵၼ်ႁိုဝ်။ ၶႃႈၵေႃႈၼင်ႈ မၢင်ပွၵ်ႈၵေႃႈဢဝ်သၢႆႉမႃးၶႃႈ မၢင်ပွၵ်ႈၵေႃႈဢဝ်ၶႃမႃးသၢႆႉ ယဝ်ႉၵေႃႈ ၵေႃႈၼင်ႈၸႂ်ၼိမ်ၼိမ် ၸႂ်ယဵၼ်ယဵၼ် ဢဝ်ဢၼတ်ႉတတင်ႈဝႆႉၼႂ်းၸႂ် ႁႂ်ႈမႃးတၢင်းလႂ်ၵေႃႈမႃး မႃးတၢင်းလႂ်ၵေႃႈ ဢၼတ်ႉတတတ်း ၼိမ်ၼိမ် ပွႆႇတတ်း ၸႂ်ယဵၼ်ယဵၼ် ပွႆႇတတ်း ၸိူင်ႉၼၼ် ၼႆႉၵူၺ်းၶႃႈဢေႃႈ။ မၢင်ပွၵ်ႈၵေႃႈမႃးၼမ် မၢင်ပွၵ်ႈၵေႃႈမႃးဢေႇၶႃႈ။ မီးမၢင်ပွၵ်ႈၵေႃႈမိူၼ်ၵၼ်ၶႃႈ မၢင်ပွၵ်ႈၵေႃႈမႃးၼမ် မၢင်ပွၵ်ႈၵေႃႈမႃးဢေႇ ၼႆၵေႃႈ ဢဝ်ဢၼတ်ႉတဝႆႉၼႂ်းၸႂ်ၵေႃႈ ပွႆႇတတ်း မႃးတၢင်းလႂ်ၵေႃႈတတ်း မႃးတၢင်းၶႃၵေႃႈဢမ်ႇမီးၶႃ ဢၼတ်ႉတ မႃးတၢင်းၸႂ်ၵေႃႈ မၢင်ပွၵ်ႈၵေႃႈမႃးမတ်ႉတူဝ်မတ်ႉၸႂ် ပေႃးဢမ်ႇၸၢင်ႈတူင်ႉၸၢင်ႈၼိုင်ၵေႃႈ ဢဝ်ဢၼတ်ႉတတတ်း တတ်း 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 တႄႉၵေႃႈ ၶဝ်ၵေႃႈ ပီႈဢၼတ်ႉတၵေႃႈၶႃႈ ဢၼတ်ႉတသုတ်းယွတ်ႈတႄႉၶႃႈ။ ၼင်ႈသုင်ဝႃႈ။ ၼင်ႈပၢႆႉၽၢၵ်ႇလဵဝ်ၵူၺ်းၶႃႈ ၼႆႉၼႆၵူၺ်း ၼႆႉၼႆၵူၺ်း ၼႆႉၼႆၵူၺ်း။ ဢေႃႈ ၼင်ႈၶတ်းၽဵတ်ႉတူၺ်းၼႃႇ။ ဢေႃႈ ဝႃႈၵေႃႈၼင်ႈၶတ်းၽဵတ်ႉတႄႉၵေႃႈ ၵူဝ်မၼ်းၵႅမ်ႈၼႃႇ ပူၼ်ႉတီႈ။ ယႃႇပေၵူဝ်ၵႃႈ။ ၼင်ႈပၢႆႉၽၢၵ်ႇလဵဝ် ပွၵ်ႈၼိုင်ႈၵေႃႈ ၽၢၵ်ႇမႃးသၢႆႉ ပွၵ်ႈၼိုင်ႈၵေႃႈၶႃႈ ပိၼ်ႇၵၼ်ၸိူင်ႉၼႆတႄႉ။ ပိၼ်ႇတႄႉတႄႉ။ ႁိုင်လူဝ်ႇၽိုၵ်းတူၺ်းၽွင်ႈၼႃႇ။ ဢေႃႈ ႁတ်းၽဵတ်ႉ။ သူႈလႆႈၶႃႈ သူႈလႆႈ ဢမ်ႇၽိုၼ်ႉၼႆပွၵ်ႈၶႃႈ။ တူဝ်ၼိမ်ၸႂ်ၼိမ် ပေႉလႆႈၶႃႈ။ တီႈဢတ်ႉတလႆႈၶႃႈ ဢၼတ်ႉတ တတ်းတိၵ်းတိၵ်းၵေႃႈ။ ၽိုၵ်းတူၺ်းၽွင်ႈၼႃႇ ၼင်ႈၶတ်းၽဵတ်ႉ သၢမ်ပွၵ်ႈ ဢၢႆႈၸၢမ်းတူၺ်းပွင်ႇ။ ပေႃးမိူဝ်ႈယူႇႁိူၼ်းတႄႉ ပေႃးမီးဝေးလႃးၵေႃႈ 1 ၸူဝ်ႈမူင်း ၸိူင်ႉၼႆၵေႃႈ ၵႆႉႁဵတ်းယူႇၶႃႈ ယူႇ။ ၵေႃႈၼႆ ၸၢမ်းတူၺ်းသွင်ဢႃႈ တီႈၼႆႈ သၢမ်ပွၵ်ႈၵေႃႈ ၸၢမ်းတူၺ်းပွင်ႇၼႄႇ။ ႁိူၼ်းၵေႃႈ ပေႃးမီးဝေးလႃးၵေႃႈ ၶတ်းၽႅတ်ႈယူႇ။ ယၢမ်ႈလႆႈပွင်ႇၼႆ 2 ၸူဝ်ႈမူင်း။ ဢေႃႈၶႃႈ။ သုၶ။ ပဵၼ်ႁိုဝ်။ ဢေႃႈ ဝႆႈသႃၶႃႈ။ ဢေႃႈ ၸဵပ်းႁူဝ်ၶႃႈ။ ဢေႃႈ ၸဵပ်းႁူဝ်လႄႈ တႄႇၵေႃႈဢမ်ႇၽိုၼ်ႉၵေႃႈၶႃႈ။ ယိူၼ်ႉလႆႈယူႇၼေႃႈ။ ယိူၼ်ႉလႆႈၶႃႈ။ တေပႆၽိုၼ်ႉၼႆႉ။ တၢင်းၼိူဝ်တႄႉ ၵမ်းငေႃးၵမ်းယိုတ်းယူႇၶႃႈ။ ဢေႃႈ တၢင်းတႂ်ႈတႄႉ မၼ်းၸၢင်ႈတူင်ႉထူဝ်ႇ။ မၼ်းလူဝ်ႇၸဵပ်းတၢင်းတႂ်ႈၼၼ်ႉၵူၺ်းၼေႃႈ။ ဢေႃႈ ဢေႃႈ ၸဵပ်းၶႃႈ။ ယႃႇပေႁႂ်ႈမႄႈၸၢင်ႈၼႃႇ၊ ပေႃးမၼ်းၸဵပ်းမႃးၵေႃႈ ယႃႇပေပၢႆႈမၼ်းၼၼ်ႉ။ ဢေႃႈၶႃႈ။ ယႃႇပေငေႃးၼၼ်ႉၼေႃႈ။ လီဢႃႈ တၢင်းလင်။ ဢဝ်ၶႃႈ။ ပဵၼ်ႁိုဝ်။ ၸဵပ်းၶႃႈဢေႃႈ၊ ၸဵပ်းယဝ်ႉၵေႃႈ ပေႃးမၼ်းၸဵပ်းမႃးၵေႃႈ ဢမ်ႇၶႂ်ႈၼိမ်လႄႈ။ မႃးၼႆႉၵေႃႈ ၽိုၼ်ႉသွင်ပွၵ်ႈၶႃႈ။ ဢမ်ႇတၼ်းထိုင်သၢမ်ပွၵ်ႈမႃးၵွၼ်ႇၼေႃႈ။ ယင်းဢမ်ႇၽိုၼ်ႉ ယင်းဢမ်ႇမိူဝ်ႈလဵဝ် ၽိုၼ်ႉယူႇဢႃႈ။ ဢေႃႈ မိူဝ်ႈဝႃးၼႆႉ ၽိုၼ်ႉပွၵ်ႈၼေႃႈ၊ ဝၼ်းတီႈမႃး ဝၼ်းထီႉ 2 ၽိုၼ်ႉပွၵ်ႈၼိုင်ႈ။ မိူဝ်ႈလဵဝ် ၼႆႉ ၼေႃႈ တေပႆႇၽိုၼ်ႉၼႆပွၵ်ႈၶႃႈ။ ဢိူဝ်ႈ လီဢႃႈ၊ မိူဝ်ႈၽုၵ်ႈ မိူဝ်ႈႁိုဝ်း ယႃႇပေၽိုၼ်ႉၼႃႈ။ ဢေႃႈၶႃႈ။ ဢမ်ႇႁၢင်ႈလႆႈၼႃႈ။ ၶႂ်ႈထူၼ်ႈလႆႈၶႃႈ။ ၶႃႈ မႂ်ႇသုင်ၶႃႈ။ ဢိူဝ်ႈ ပဵၼ်ႁိုဝ်။ ၶႃႈ ၽိုၼ်ႉဢေႃႈ ၸဵပ်းၼႃႇၶႃႈ။ ၽိုၼ်ႉၵူႈဝၼ်းၼႃႇ။ ဢေႃႈ ၽိုၼ်ႉ ၽိုၼ်ႉပွၵ်ႈသွင်ပွၵ်ႈၼႆႉဢေႃႈ မၼ်းပွၵ်ႈ။ ႁဵတ်းသင်လႆႈၽိုၼ်ႉၼႃႇ မၼ်းယိူၼ်ႉလႆႈဢႃႈ။ ဢေႃႈ ၸဵပ်းၼႃႇၶႃႈ။ ၽိုၵ်းယႃႇပေၽိုၼ်ႉၼႃႇ။ ၽိုၵ်းၵၼ်လႆႈ။ ဢေႃႈ ႁိုဝ်မၼ်းလႆႈဢလၢင်းၼႃႇ မၼ်းလႆႈၼမ်ႉမျၢတ်ႈၼိတ်းၼိုင်ႈၵႃႈ။ ဢေႃႈၶႃႈ။ ပေႃးၽိုၼ်ႉၼႆ သုမ်းၼိတ်းၼိုင်ႈဢၼ်ၼၼ်ႉ ၼမ်ႉထူင်ၼီႈပိူၼ်ႈၼႃႇ။ ဢေႃႈ ၵမ်းလူဝ်ႇႁႃၸႂ်ႉၼီႈပိူၼ်ႈၼိတ်းၼိုင်ႈဢႃႈ မၼ်းပဵၼ်ၼီႈပွၵ်ႈဢႃႈ။ ဢေႃႈ ဢဝ် ဢဝ်တၢင်းလင်။ ဝႆႈသႃၶႃႈ ၸဝ်ႈသၢဝ်ၶႃႈ။ ပဵၼ်ႁိုဝ်။ ၸဵပ်းၶႃႈ။ မိူဝ်ႈၼႆႉတႄႉ သၢမ်ပွၵ်ႈၼႆႉ ၽိုၼ်ႉလူင်းၶႃႈ မႃးတႄႉ လွတ်ႈလွတ်ႈ။ ၸဵပ်းၼႃႇၶႃႈ။ ၽိုၼ်ႉၼႃႇၼေႃႈ။ ၽိုၼ်ႉၼေႃႈ။ ၽိုၼ်ႉသၢမ်ပွၵ်ႈ ၸဝ်ႈသၢဝ် မႃးသၢမ်ပွၵ်ႈ ၽိုၼ်ႉတီႈတီႈၶႃႈ ႁိုဝ်ၼႃႇ ၸဝ်ႈသၢဝ်။ ဢိူဝ်ႈ တေႁဵတ်းႁိုဝ်ၵေႃႈ လူဝ်ႇယိူၼ်ႉၼၼ်ႉၼႃႇ လူဝ်ႇဢူတ်းဢဝ်ၼၼ်ႉၼႃႇ။ မၢင်ပွၵ်ႈၵေႃႈ ႁူဝ်ၸႂ်လိူတ်ႇၼႆ မၢင်ပွၵ်ႈၵေႃႈ ႁဝ်းမဵတ်ႉတႃႇပၼ်ၼၼ်ႉ တေဢဝ်မႅင်းယၢင်ႈၶိုၼ်ႈထၢင်ႇတူဝ်ၸၢင်ႉၼႆ ၶၢမ်ႇၶႅၼ်းမႃးၼႆသေ။ ဢဝ် သူင်ႇမဵတ်ႉတႃႇပၼ်ပေႃႈပၼ်မႄႈၵေႃႈ ဢမ်ႇပေႃးၸဵပ်းၼႆၼၼ်ႉၼႃႇ။ မၼ်းလူဝ်ႇၸဵပ်းဢဝ်တီႈတႄႉ မၼ်းလူဝ်ႇၸဵပ်းပႆႇ လူဝ်ႇယိူၼ်ႉလႆႈၼၼ်ႉၼႃႇ။ လူဝ်ႇၽိုၵ်းႁႂ်ႈလႆႈၼႃႇ။ ဢေႃႈၶႃႈ ဢေႃႈၶႃႈ။ ပွၵ်ႈမိူဝ်ႈၼႆႉၼႆႉ သၢမ်ပွၵ်ႈၽိုၼ်ႉမိူဝ်ႈ။ ဢေႃႈၶႃႈ။ ဢိူဝ်ႈ ပေႃးၸိူင်ႉၼႆတႄႉ မိူဝ်ႈၽုၵ်ႈၼႆႉ သီႇပွၵ်ႈၵေႃႈ ဢမ်ႇလႆႈၽိုၼ်ႉယဝ်ႉ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ သႃႇထုၶႃႈ ၸဝ်ႈသၢဝ်ၶႃႈ။ ပဵၼ်ႁိုဝ် မႄႈႁဝ်း။ သႃႇထုၶႃႈ ဝႆႈသႃ ၸဝ်ႈသၢဝ်ၶႃႈ။ ၸဵပ်းၵေႃႈၸဵပ်းဢေႃႈ။ ၽိုၼ်ႉၵႆႉၶႃႈ ၽိုၼ်ႉၼႆႉပွၵ်ႈၶႃႈ။ လီဢႃႈ ဢမ်ႇၽိုၼ်ႉၵေႃႈ မၼ်းလူဝ်ႇၸဵပ်းငႆႈ။ ၼၢႆးႁဝ်းပဵၼ်ႁိုဝ်။ ဢေႃႈ သႃႇထု ဝႆႈသႃ ၸဝ်ႈသၢဝ်ၶဝ်။ ယိပ်းၵၼ်လႄႈၼႆႉ။ လၢတ်ႈလႆႈဢႃႈ။ လၢတ်ႈလႆႈၼႃႇ။ ဢေႃႈ ၸဵပ်းဢေႃႈၶႃႈ။ ၸဵပ်း ၵေႃႈၸဵပ်းၶႃႈယဝ်ႉ။ ၽိုၼ်ႉယူႇဢႃႈ။ ၽိုၼ်ႉၶႃႈ။ ၼင်ႈၸိူင်ႉလႂ် ၼင်ႈၶႃၵႆႇၶူတ်ႇဢႃႈ။ ဢေႃႈ ၼင်ႈၶႃၵႆႇၶူတ်ႇဢေႃႈၶႃႈ။ ဢိူဝ်ႈ တၢင်ႇသုင်ဢႃႈ တၢင်ႇတႅမ်ႇဢႃႈ။ ၵေႃႈတၢင်ႇသုင်ၶႃႈ တၢင်ႇလီတူၺ်းဢေႃႈ။ ဢိူဝ်ႈ ၸဵပ်းလီယူႇၼေႃႈ။ ဢေႃႈ။ ယိူၼ်ႉလႆႈယူႇမႃး။ ဢေႃႈ ယိူၼ်ႉလႆႈယူႇၶႃႈ။ လီဢႃႈ ၵေႃႈယိူၼ်ႉလႆႈဝႃႈ။ ဢဝ်တၢင်းလင်။ ပဵၼ်ႁိုဝ်မႄႈ။ ဢေႃႈ ယင်းဢႃႈ ၸဵပ်းၶႃႈဢေႃႈ။ ၵမ်းဝူၼ်ႉၸိူင်ႉလႂ်ၸဵပ်း။ ၸဵပ်းႁၢႆႁၢႆၼၼ်ႉၼႃႇ။ မႄႈႁဝ်းဝူၼ်ႉၸိူင်ႉလႂ် ပေႃးမၼ်းၸဵပ်းၼႃႇ။ ဝူၼ်ႉဝႃႈ ဢၼ်ၸဝ်ႈႁဝ်းသွၼ်ၼၼ်ႉၼႃႇ ဢိူဝ်ႈ။ တီႈႁၢင်ႈၸဵပ်းလႃႇ။ ႁူဝ်ၶဝ်ႇၵႆႉၸဵပ်း။ ႁူဝ်ၶဝ်ႇၸဵပ်း ႁူဝ်ၶဝ်ႇ ဢေႃႈ ႁူဝ်ၶဝ်ႇမီးယူႇဢႃႈ ႁူဝ်ၶဝ်ႇ ႁူဝ်ၶဝ်ႇမီးယူႇဢႃႈ။ ဢေႃႈ မီးယူႇ ပေႃးမီးမၼ်းလူဝ်ႇၸဵပ်းၼေႃႈ။ ႁူဝ်ၶဝ်ႇမီး ႁူဝ်ၶဝ်ႇၼႆႉပဵၼ် ဢၵျွင်းတုၵ်ႉၶၼၼ်ႉ ဢၼ်ၸဵပ်းၼႆႉ မၼ်းပဵၼ်ဢၵျူဝ်းမၼ်းၼႃႇ မီးႁူဝ်ၶဝ်ႇ။ ဢေႃႈ ဢၼတ်ႉတၼႆႉ ယႃႇပေၽိုၼ်ႉၵေႃႈယဝ်ႉၼႃႇ။ ဢေႃႈ ၶႃႈၽိုၼ်ႉၼေႃႈ ၶႃႈၽိုၼ်ႉပွၵ်ႈဝႃႈ မိူဝ်ႈဝႃး ၽိုၼ်ႉမိူဝ်ႈဝႃးၵူၺ်း မိူဝ်ႈၼႆႉၽိုၼ်ႉ မိူဝ်ႈလၢႆဝၼ်းၵေႃႈၽိုၼ်ႉ ၽိုၼ်ႉမိူဝ်ႈဝႃးၵူၺ်း ဢလူဝ်ႇၶႃႈ ယဵၼ်လႆႈၼႆႉ။ ဢူတ်းထိုင်ၵၢင်မၼ်းၼႆႉ ပႂ်ႉဝႅၼ်တူၵ်းၶိုၼ်းဢဝ်ၼေႃႈ။ ယႃႇပေၽိူၼ်ႉၼႃႇ ၵမ်းၼႆႉ။ ဢေႃႈ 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 ၶႃႈ။ သႃႇထု။ မႄႈႁဝ်းတၢင်းၼႆႉၵေႃႈ ပဵၼ်ႁိုဝ် မႄႈ။ ၸဵပ်းၸဵပ်းပူတ်းပူတ်းယူႇၶႃႈ။ မႄႈႁဝ်းသမ်ႉဝူၼ်ႉၸိူင်ႉႁိုဝ်လႃႇ။ ႁႃႉ။ မႄႈႁဝ်းသမ်ႉဝႃႈၸိူင်ႉႁိုဝ်လႃႇ ပေႃးမၼ်းၸဵပ်းမႃး။ ၼိတ်းၼိတ်းၼိုင်ႈ။ ၸဵပ်းမႃးၼႆႉ ဝႃႈၸိူင်ႉၸဝ်ႈသွၼ်ၼႆႉ။ ႁႃႉ။ ၶႃႈၵေႃႈမႃးယဵၼ် ၶႃႈၵေႃႈႁူႉမႃးလီ။ ဢေႃႈ။ ပေႃးယဵၼ်လီ။ ၸဵပ်းၼႆႉ မႄႈႁဝ်းဝႃႈၸိူင်ႉႁိုဝ်လႃႇ ပေႃးမၼ်းၸဵပ်းမႃး။ မႃးၵႅၼ်ႇ မႃးၼင်ႈၼႆႉၵေႃႈ ၸဵပ်းၸဵပ်းၵႅၼ်ႇၵႅၼ်ႇၼႃႇ မၼ်းလီ။ မႄႈႁဝ်းသမ်ႉတူၺ်းၸိူင်ႉႁိုဝ် ဝၢင်းတြႃးပဵၼ်ၸိူင်ႉႁိုဝ်လႃႇ။ ဝႃႈၸိူင်ႉႁိုဝ် ပႃႇတႃႇ။ ဢၼတ်ႉတၼႆႉ ပွင်ႇဝႃႈ ဢၼတ်ႉတ။ ဢၼတ်ႉတၵေႃႈ မႃးႁႃႉ ၼႆဝႃႈ ပေႃးၸဵပ်းမႃး ၼႆဝႃႈ။ ဢေႃႈ ဢၼတ်ႉတၼႃႇၶႃႈ ၵေႃႈမႃး ပေႃးႁူႉၶႅမ်ႉလႄႈ ႁၼ်မႄႈတူၼ်ၼၼ်ႉသွၼ်လႄႈၶႃႈ ၸင်ႇ ဢမ်ႇၸႂ်ႈၵဝ်ၼၼ်ႉၼႃႇၼေႃႈ။ ဢေႃႈ။ ဢမ်ႇၸႂ်ႈတူဝ်ၵဝ်ၼၼ်ႉၼႃႇ။ ဢေႃႈ။ ဢမ်ႇၸႂ်ႈၸႂ်ၵဝ်ၼၼ်ႉၼႃႇ။ ဢေႃႈ ဢေႃႈၶႃႈ။ ဝူၼ်ႉတီႈလႂ်ၵၼ်ၼႃႇ။ ဢေႃႈ။ လီဢႃႈ။ လီဢႃႈဝႃႈ။ သူင်ႇပၼ်ထႅင်ႈဢႃႈ။ မႄႈႁဝ်းလူး ပဵၼ်ႁိုဝ်။ ၸဵပ်း။ ၸဵပ်းဢႃႈၼေႃႈ။ ဢေႃႈ ၸဵပ်းမၢင်တိူဝ်ႉ ပေႃးဢူတ်းမၼ်းၶႂ်ႈလၢႆ သႄႇၽိုၼ်တႅမ်ႈၽိုၼ်ၵဝ်ၼိုင်ႈၼႆႉ ၼိုင်ႈတူဝ်ယူႇ ၼိုင်ႈတိၵ်းတိၵ်း ၸဵပ်းၼႃႇ ဢူတ်းလၢႆ။ ၼင်ႈၶႃၵႆႇၵူတ်ႇဝႃႈ။ မၢင်တိူဝ်ႉၵေႃႈၼင်ႈ မၼ်းဢီႈ မၢင်တိူဝ်ႉၵေႃႈၼင်ႈ ပၢႆၶႂ်ႈၵူတ်ႇ ၸဵပ်းယူႇ ႁဵတ်းႁိုဝ်။ ပေႃးၶူဝ်ယူႇၼႆႉ မၼ်းၸဵပ်းတႄႉၼၼ်ႉ။ ယင်းၶူဝ်လႆႈယူႇၼႆႉ မၼ်းၸဵပ်းၼၼ်ႉ။ မၼ်းတိူဝ်ႉၼမ်ႉတႃပေႃးဢွၵ်ႇၼႆႉ ဢၼ်ၸဵပ်းၵေႃႈ ၼမ်ႉႁိူဝ်ႈဢွၵ်ႇ ၸဵပ်း။ ဢၼ်လွႆ ၵမ်းၼႆႉ ၵမ်းၼႆႉ လွႆၼႆႉ မၼ်းၸဵပ်းမိူၼ်တႆး ၼေႃႈ။ ပေႃးပဵၼ်လွႆၼႆႉ မၼ်းယူႇၸွမ်းထိူၼ်ႇၸွမ်းလွႆလူး။ လွႆတႄႉ မၼ်းၸဵပ်း။ လီဢႃႈ ဢူတ်းဢဝ်ၼႃႇ။ ပဵၼ်ႁိုဝ် ၸဝ်ႈၼၢႆးႁဝ်း။ ဢေႃႈ ၸဵပ်း ၸဵပ်း ဢေႃႈ ၸဵပ်းၵေႃႈၸဵပ်း ႁၢင်ႈၶၢၼ်ႉၼႆ ၵႆႉၶၢၼ်ႉပဵၼ် ပဵၼ်ဢႆ ဢႆၵေႃႈ ဢႆၵေႃႈဢွၵ်ႇ ၸၢင်ႈထူၺ်ႈၸႂ်ၵၼ် ၵႂႃႇႁိုင်ႁိုင်ဢႃႈ သမ်ႉၶၢတ်ႇတႄႉၵေႃႈ ၶႃႈဝႃႈၼႃႇ ယင်းၶၢတ်ႇၵေႃႈ။ မိူဝ်ႈလဵဝ်လူး ပဵၼ်ႁိုဝ်ထႅင်ႈၼႃႇဝႃႈ။ ဢေႃႈ ပေႃးဢမ်ႇၸႂ်ႈၵၢင်ၼႂ်တႄႉ မၼ်းပဵၼ်ၶႃႈ ၵၢင်ၼႂ်ၼႆႉ မၼ်းၵႆႉပဵၼ်။ မၼ်းၵတ်းၼႆပဵၼ်ယဝ်ႉ။ ဢေႃႈ ၵတ်းဢေႃႈ။ လူဝ်ႇသွၼ်ႉသိူဝ်ႈဢိတ်းၼိုင်ႈဢႃႈ ပေႃးၵၢင်ၼႂ်ၵေႃႈ။ ဢေႃႈ ၶႃႈ။ မၼ်းပဵၼ်လူမ်းၵတ်းဢႃႈ။ ၶႃႈၵေႃႈ ပႆႇလႆႈၽိုၼ်ႉၼႆဝၼ်းၵေႃႈ ၶႃႈၸူဝ်ႈၶႃႈမႃးတေႃႇ မိူဝ်ႈၼႆႉၵေႃႈ။ လီဢႃႈ လီဢႃႈ။ ဢေႃႈ။ ၶတ်းၸႂ်ၵႂႃႇ။ ၶႃႈ ဢူတ်း ၶၼ်ၸႂ်တႄႉ ၶၼ်ၸႂ်ၶႃႈလႄႈၼေႃႈ ၸၢင်ႈႁိုဝ်။ ဢူတ်းဢဝ်တီႈၶႃႈ။ မႄႈဢွင်ႇမူးလူး ပဵၼ်ႁိုဝ်။ ဝႆႈသႃထိုင်ၸဝ်ႈသၢဝ်ၶႃႈ။ ၼေႃႈ။ ၸဵပ်းဢေႃႈၶႃႈ။ မႃးၵေႃႈၸဵပ်း မႃးၸဵပ်းၶႃႈ။ ၸဵပ်းၵေႃႈမႃးၶႃႈ။ ဢေႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတၼႆ မႃးတီႈၼႆႈၶႃႈ။ ဢေႃႈ ယင်းၽိုၼ်ႉမိူဝ်ႈ။ ၽိုၼ်ႉၶႃႈ။ ၶႅမ်ႉဢႃႈ။ မႄႈႁဝ်းလူး ပဵၼ်ႁိုဝ်။ မႂ်ႇသုင်ၶႃႈ ၸဝ်ႈသၢဝ်။ ၸဵပ်းဢႃႈ ၸဵပ်းဢႃႈ ၸဝ်ႈသၢဝ် 4 ဝၼ်း 5 ဝၼ်း မိူဝ်ႈၼႆႉတႄႉ ဢမ်ႇမီးတီႈသၵ်ႉသႃႇဢိတ်း။ ၸဵပ်းဢႃႈ ၸဵပ်းဢႃႈ ၸဵပ်းၵေႃႈ ပေႃးဝႃႈမၼ်းၸဵပ်းမႃးၵေႃႈ မီးၵဝ်မီးမႂ်း ဢၼတ်ႉတၼႆ ၼႆၸိူင်ႉၼႆၵူၺ်းၶႃႈဢေႃႈ။ တေၼင်ႈၶတ်းထဵပ်ႈတႄႉ ဢမ်ႇပႆႇပဵၼ် ၼင်ႈယူဝ်းယူဝ်းၵူၺ်းၶႃႈဢေႃႈ။ ဢေႃႈ တေၽိုၼ်ႉတႄႉ ဢမ်ႇၽိုၼ်ႉ တေမိူဝ်ႈမႃးၵေႃႈ ဢမ်ႇၽိုၼ်ႉၶႃႈ။ မႂ်ႇသုင် ပေႃးမၼ်းယိူၼ်ႉလႆႈၵေႃႈယဝ်ႉၼႃႇ ယင်းဢမ်ႇၽိုၼ်ႉၼႆႉ။ ဢမ်ႇၽိုၼ်ႉၶႃႈ။ ယိူၼ်ႉလႆႈယူႇ။ သူတီႈ ၸဝ်ႈသႃႇဝႃႈ သူတီႈတီႈ ၼႆလူး သူတီႈတီႈႁေ သူတီႈတီႈ ဢမ်ႇသူ ဢမ်ႇပေႉမၼ်းလူးၼေႃႈ။ ၼႆႉ မႂ်ႇသုင်ၶႃႈ။ ဢဝ် ပဵၼ်ႁိုဝ်မႄႈ။ သႃႇၶႃႈၸဝ်ႈ လီယူႇၶႃႈ။ ၵႃႈၸူဝ်ႈမႃးၼႆႉၵေႃႈ ၸဵပ်းယူႇၶႃႈ။ ၸဵပ်းတီႈဢႅဝ်ၶႃႈ။ ၼင်ႈတႄႉၼင်ႈၶႃတၢင်ႇၶႃႈ ဢမ်ႇၽိုၼ်ႉၶႃႈ။ မီးဝၼ်းလႄႈ ဢဝ်ၽၢႆႇၵႃမႃးတဵင်ၶွၼ်သၢႆႉလႄႈ ဢဝ်လူမ်းမၼ်းလႆႈ လႆႈပူတ်းၼႆႉ လႆႈၶိုၼ်းတၢင်ႇၽၢႆႇသၢႆႉၶိုၼ်းၶႃႈ။ ပေႃးမၼ်းၸဵပ်းလီၵေႃႈယဝ်ႉ။ ၸဵပ်းမၼ်းၶၢမ်ႇႁိုင်ၼႆႉ။ ဢေႃႈ။ ၶိုၼ်းပွၵ်ႈတၢင်ႇတၢင်းသၢႆႉ ၶိုၼ်းပႆၶႃႈ။ ပိုၼ်ႉတႄႉ ပိုၼ်ႉၼႆဝႃႈ။ ၵေႃႈ တၢင်ႇတၢင်းသၢႆႉၵေႃႈ မၼ်းၸဵပ်းလီယူႇမိူဝ်ႈ။ ဢေႃႈ ၸဵပ်းလီယူႇၶႃႈ။ ၵေႃႈ ပေႃးတၢင်ႇတၢင်းၶႂႃ မၼ်းၸဵပ်းၼႃႇ။ ဢေႃႈ။ ဢမ်ႇၶႂ်ႈယိူၼ်ႉလႆႈၼေႃႈ။ ဢေႃႈ ဢမ်ႇၶႂ်ႈယိူၼ်ႉလႆႈ။ ပေႃးမၼ်းၸဵပ်းလီယူႇၵေႃႈ လႆႈသၢင်ႇထုၵ်ႇၵေႃႈ ႁဵတ်းၼၼ်ၼႃႇ။ ၶိုၼ်းပေႃးဢူတ်းလႆႈ ယိူၼ်ႉလႆႈတႄႉၵေႃႈ ပေႃးမၼ်းတၢင်ႇႁႂ်ႈၸဵပ်းၵမ်းလဵဝ် ၶိုၼ်းလီဢႃႈ။ ပေႃးမၼ်းၶၢမ်ႇလႆႈၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႃႇ။ မၼ်းၶၢမ်ႇလႆႈ ၶိုၼ်းပေႃး တၢင်းသၢႆႉ ၶိုၼ်းလႆႈလီယူႇ။ ၵေႃႈလႆႈယူႇ။ ဢေႃႈ ၽိုၼ်ႉၶႃႈ။ မၼ်းလူဝ်ႇၸဵပ်းတိၵ်းတိၵ်းၵၼ်ၼႃႇ တီႈတႄႉမၼ်း ပေႃးၼင်ႈၼႆ မၼ်းၸဵပ်းၵေႃႈ ဢမ်ႇၽြႃးၼေႃႈ။ ၸဵပ်း မၼ်းမီးတီႈပဵင်းၼႆႉ။ ၶႃႈ ၸဵပ်းမႂ်ႇမႂ်ႇ ၶႃႈ။ လီဢႃႈ လီဢႃႈ။ ၶႃႈ မီးၽႂ်ထၢမ်သင်ၵႃႈ။ ဢေႃႈၶႃႈ။